ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းတေလႆႈတၢင်ႇၸိုဝ်ႈႁူဝ်ၶေႃႈထမ်ႇမတြႃးဝႃႈ ၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းၼႂ်းသမ်ႉၶႂ်ႈဢွၵ်ႇဝႃႈ ၵူၼ်းၼွၵ်ႈသမ်ႉၶႂ်ႈၶဝ်ႈၼႆၼေႃႈ။ ၵမ်းမၼ်းတေပဵၼ်ၸိူင်ႉႁိုဝ်ၼႆၵေႃႈ ၵမ်းႁဝ်းၶႂ်ႈထွမ်ႇမၼ်းၵႂႃႇၼေႃႈ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းယင်းပႆႇလႆႈထွမ်ႇထမ်ႇမတြႃးတူဝ်ၼၼ်ႉၼႆ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ သတိမၼ်းၸင်ႇဢွၼ်ႁူဝ်။ ပေႃးပဵၼ်ၼၼ်မႃးၼႆ မၼ်းၸၢင်ႈၵၼ်ႈၸၢင်ႈသၼ်ႇ သဵင်ၶႂ်ႈႁွင်ႉၶႂ်ႈႁႆႈၵေႃႈ မၼ်းတေမီးမႃး မိူၼ်ၼင်ႇ မၢၵ်ႇလေႃႉဝူဝ်းလႄႈ ၵဵင်ႈၸွမ်းၶူၼ်ဝူဝ်းၼႃႇ။ ၵမ်းၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းသမ်ႉၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ႁွင်ႉဝႃႈ ဢဝ်သမႃႇထိဢွၼ်ႁူဝ်ၼႆႉ ႁၼ်ယူႇၵူၺ်းၵႃႈဢမ်ႇဝူၼ်ႉ ႁွင်ႉဝႃႈ သမႃႇထိဢွၼ်ႁူဝ်၊ ဝူၼ်ႉယူႇၵူၺ်းၵႃႈသမ်ႉဢမ်ႇႁၼ်ၼႆ ဢဝ်သတိဢွၼ်ႁူဝ်ၼႃႇ။ သဵၼ်ႈတၢင်းသၢႆၵၢင် ႁွင်ႉဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇၼႆႉ ၵမ်ႈပေႃးယဝ်ႉ ႁဝ်းတေလႆႈဢဝ်သိူဝ်ႈၸႅၵ်ႇၵၼ်ၼႃႇၼေႃႈ။ ၼႂ်းၼၼ်ႉ လႆႈၶဵၼ်ဝႆႉဝႃႈ ၸဝ်ႈၶူးမႁႃႇယႃႇၸိၼ်ႇၼႁဝ်း ဢွၵ်ႇပႅပ်ႇ ယဝ်ႉၵေႃႈ ၸဝ်ႈပီႈ မႁႃႇဝိသၼုႁဝ်းၼႆႉၵေႃႈ ဢွၵ်ႇပႅပ်ႇ ႁၢင်ႈပေႃႈဝုၼ် ၶဵၼ်ဝႆႉ ၸဝ်ႈပူႇထိဝိၸိတထမ်ႇမ။ ၵမ်ႈပေႃးယဝ်ႉၼႆႉ ႁဝ်းတေလႆႈဢဝ်ၸႅၵ်ႇ ယေႃးၵီႇႁဝ်းၶဝ် ပဵၼ်တီႈဢၼ်မၢႆတွင်းႁဝ်းၼေႃႈ။ ၵွပ်ႈပိူဝ်ႈၼၼ် သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်ၼႆ ပဵၼ်သဵၼ်ႈတၢင်းၶွင်ပိင်ႇၺႃႇ။ ဢၼ်ၼႆႉၵေႃႈ ႁဝ်းႁဵၼ်းႁူႉ ၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃး သြႃႇၸဝ်ႈၶဝ် ၵူႈၸဝ်ႈၵူႈပႃးၼႆႉၵေႃႈ ႁဝ်းၵေႃႈပဵၼ် ပုတ်ႈၵၼ် သပ်းလႅင်း လၢႆးၸၢင်ႈတိုဝ်းၵမ်ၼႆႉၵေႃႈ ပိူဝ်ႈပဝ်ႉမၢႆၼႆႉ ပဵၼ်ဢၼ်လဵဝ်ၵၼ် ပဵၼ်လွင်ႈတၢင်းဢၼတ်ႉတသၽေႃး ပဵၼ်တီႈၵႂႃႇတီႈလဵဝ်ၵၼ် ယဝ်ႉၵေႃႈ သမ်ႉပဵၼ်လုၵ်ႈၼွင်ႉတပႄး ပေႃႈဝုၼ်ထိဝိၸိတထမ်ႇမ တီႈဢၼ်ၶဝ်ႈသူၼ်မႁႃႇၶမ်းၵႂႃႇ 4 ၶူပ်ႇ 1 လိူၼ် ၵပ်း 10 ဝၼ်း မိူဝ်ႈၼႆႉ။ ၼႆႉၵေႃႈ ဢဝ်လွင်ႈတၢင်းဢၼ်ႁဝ်းႁႃး လႆႈမႃးပိုတ်ႇၸၢင်ႈတိုဝ်းၵမ်တြႃးၼႆႉ ၼႆႉၵေႃႈ ပူႇၸေႃႇပူႇၸႃႇထိုင် ၵေႃႉဢၼ်ပဵၼ်သြႃႇသုမႃးႁဝ်း ဢၼ်ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ ထိုင်ယဝ်ႉ ၵိုတ်းႁဝ်းႁႃးၼႆႉ ယင်းတိုၵ်ႉၶၢင်ႉယူႇ။ ပေႃးႁဝ်းၶႂ်ႈမိူဝ်းၸွမ်း ၸဝ်ႈႁဝ်းၶဝ်ၼႆႉၵေႃႈ ႁဝ်းၵေႃႈလူဝ်ႇဢွၼ်ၵၼ်ၶတ်းၸႂ် ၼင်ႇႁိုဝ်လႄႈ ႁဝ်းပေႃးတေႁွတ်ႈၸွတ်ႇထိုင်ၵႂႃႇတီႈပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ တီႈဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆထႅင်ႈ။ ပေႃးဝႃႈႁဝ်းယင်းတိုၵ်ႉမီးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆယူႇၼႆၸိုင် တိုၼ်းတေတုၵ်ႉၶမၢၼ်ႇမၢၼ်ႇ ဢမ်ႇပူၼ်ႉလႆႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ႁဝ်းၵႂႃႇပဵၼ်သင်ၼႆၵေႃႈ ႁဝ်းတေလႆႈမႃးတုၵ်ႉၶ တေလႆႈမႃးၵိူတ်ႇတၢႆဢဝ်တိၵ်းတိၵ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းဢွၼ်ၵၼ်မႃး ၸၢင်ႈတိုဝ်းၵမ်တြႃးၼၼ်ႉၼႆၵေႃႈ ၵွပ်ႈပိူဝ်ႈ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉတီႈပွင်ႇ ႁဝ်းတေလႆႈၵႂႃႇၸွမ်းသဵၼ်ႈတၢင်း ပုတ်ႉထၽြႃးပဵၼ်ၸဝ်ႈ ၵူႈသူႇသူႇ ယင်းတိုၵ်ႉမီးယူႇၼႂ်း ဢၼုပတိသေႇသၼိပ်ႉပၢၼ်ႇ ယဝ်ႉၵေႃႈ ၸဝ်ႈပၸ်ႉၸေႇၵပုတ်ႉထၶဝ် ၸဝ်ႈရႁၢၼ်းတႃႇ မႁႃႇသႃႇဝၵ ဢသိတိ မႁႃႇသႃႇဝၵ ယဝ်ႉၵေႃႈ ဢၵရသႃႇဝၵၶဝ်ၸဝ်ႈ ပၵတိသႃႇဝၵၶဝ်ၸဝ်ႈၼၼ်ႉၼႆႉ ယင်းတိုၵ်ႉႁွင်ႉႁပ်ႉႁဝ်းယူႇၼႆႉ ပေႃးႁဝ်းယၢင်ႈၸွမ်းသဵၼ်ႈတၢင်း သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼႆၵေႃႈ ႁဝ်းၵေႃႈတေလႆႈႁွတ်ႈၸွတ်ႇထိုင် ဝၼ်းၼိုင်ႈ ဝၼ်းၼိုင်ႈၵေႃႈ တိုၼ်းတေလႆႈႁွတ်ႈၼႆႉ ၶတ်းၸႂ်ယူႇၼႆႉ ဝၼ်းၼႆႉၼႆႉၼႃႇ တေႃႇထိုင် 30 ဝၼ်းၼႆႉ ႁႂ်ႈမၼ်းလႆႈၼေႃႈ။ ဢမ်ႇလူဝ်ႇပႂ်ႉလိူၼ် ဢမ်ႇလူဝ်ႇပႂ်ႉပီ ဢမ်ႇလူဝ်ႇပႂ်ႉၸၢတ်ႈယဝ်ႉ။ ပေႃးၵႂႃႇႁေႃၵႂႃႇႁိူၼ်းၵေႃႈ ႁဝ်းလူဝ်ႇၶတ်းၸႂ်တိၵ်းဢႃႈ။ ပေႃးမၼ်းၶႂ်ႈပေႃႇၶႂ်ႈပဵၼ်မႃးၼၼ်ႉၼႆၵေႃႈ တီႈလႂ်ၵေႃႈပေႃႇၼင်ႇၵဝ်ႇ တြႃးၼႆႉ။ ၵူၺ်းၵႃႈ မိူဝ်ႈႁဝ်းလႆႈမႃးယူႇႁူမ်ႈၵၼ်ၼၼ်ႉ ၵွပ်ႈပိူဝ်ႈႁဝ်းမႃးၽိုၵ်းႁဵၼ်းႁူႉဢဝ် လွၵ်းလၢႆးတႃႇတေၸိုဝ်ႉၸၢင်ႈတိုဝ်းၵမ်ၵႂႃႇၼၼ်ႉၼႆ ၵွပ်ႈပိူဝ်ႈႁဝ်းၵေႃႈ ဢမ်ႇၼမ်ၵေႃႈၵႄႇ ႁဝ်းၵေႃႈပွင်ႇၵၼ်ပၢႆးၼမ်ဢေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းသၢင်တူၺ်း တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ၶွင်ႁဝ်းဢၼ်ဝႃႈၼၼ်ႉ တီႈဢၼ်ႁဝ်းယိမ်ႇဝႃႈ ႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ပဵၼ်ၶွင်ႁဝ်းဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်တႄႉႁိုဝ်ၼႆ ဢၼ်ၼႆႉၵေႃႈ ၶၢဝ်းယၢမ်းႁဝ်းႁဵတ်းမႃး ပေႃးတၢၼ်ႇၼႆႉတႄႉၵေႃႈ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေပွင်ႇယူႇ။ ဢၼ်ႁဝ်းထုၵ်ႇတေႁၼ် ႁိုင်ပေႃးသွၵ်ႈ ႁိုင်ပေႃးႁႃ ႁိုင်ပေႃးႁၼ်ႁိုဝ်လႆႈၼၼ်ႉၼႆၵေႃႈ ပေႃးၼင်ႈလပ်းတႃၵႂႃႇယဝ်ႉၼႆၵေႃႈ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇ ၼင်ႇႁိုဝ်လႄႈ ဢၼ်လႂ်ဢၼ်ၼိုင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၸွင်ႇဝႃႈ ဢၼ်လႂ်လႄႈ မၼ်းပဵၼ်တြႃးၼႆႉ မၼ်းမီး။ ႁဝ်းလူဝ်ႇႁႃၵၢၼ်ႁႂ်ႈမၼ်းႁဵတ်းတိၵ်းတိၵ်း။ ၵၢၼ်ဝိပသ်သၼႃႇၼႆႉ ၵတ်းယဵၼ်ၼိမ်သဝ်းဢမ်ႇလႆႈ။ မၼ်းတေလႆႈၸဵပ်းသႅပ်ႇမႆႈၵတ်းဢူၼ်ႈၶႅင် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်တႆႇ မႆႈၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယႃႇပဵၼ်လူႉ။ တီႈမၼ်းပဵၼ်ယူႇၼၼ်ႉ မၼ်းလူဝ်ႇႁၼ်ဢၼ်ၼၼ်ႉ။ သၽႃႇဝရုပ်ႈ တီႈဢၼ်မၼ်းႁဵတ်းၵၢၼ် သၽႃႇဝရုပ်ႈထၢတ်ႈ တီႈဢၼ်မၼ်းႁဵတ်း လွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းၼႆႉ မၼ်းဢမ်ႇၸႂ်ႈၵဝ်လူးၼႆႉ။ မၼ်းလႅၵ်ႈလၢႆႈၶၢႆႉယူႇလူး၊ ဢမ်ႇၶႂ်ႈၵတ်းၵေႃႈၵတ်း ဢမ်ႇၶႂ်ႈမႆႈၵေႃႈမႆႈ ဢမ်ႇၶႂ်ႈသႅပ်ႇၵေႃႈသႅပ်ႇလူးၼႆႉ ဢမ်ႇၸႂ်ႈၵဝ်လူးၼႆႉ ဢၼ်ဝႃႈၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ ဢၼ်ၼႆႉ ႁဝ်းယၵ်ႉတူၺ်းၼႂ်းၼႆႉၼႆၵေႃႈ ဝူၼ်ႉရုပ်ႈထၢတ်ႈၼၼ်ႉ ပဵၼ်ဢၼတ်ႉတ။ ၼၼ်ႉၵေႃႈ ၸႂ်တီႈဢၼ်မၼ်းၵႂႃႇႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵွပ်ႈပိူဝ်ႈႁဝ်းၵေႃႈ ႁဵတ်းမႃးလၢႆဝၼ်းယဝ်ႉဢႃႈ။ လွင်ႈၸႂ်ၼၼ်ႉ ႁဝ်းတေထိင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးႁဝ်းၵုမ်ႇၵႂႃႇဝူၼ်ႉၵႂႃႇၸွမ်းဢူၵ်းၸွမ်းၸႂ်ယူႇ ႁႃၸွမ်းၸွၵ်းၸွမ်းၸဵင်ႇယူႇ ႁႃဝၢၼ်ႈၼႆႉမိူင်းၼႃႈယူႇ ပိဝ်ၵႂႃႇမိူင်းပူၼ်ႉမိူင်းၼႃႈယူႇတႄႉၼႆႉ မၼ်းယဝ်ႉဢမ်ႇသုတ်း။ ၸႂ်ၼႆႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ၵမ်းၵေႃႈဝူၼ်ႉတၢင်းလင်ဢေႈ ၵမ်းၵေႃႈဝူၼ်ႉတၢင်းၼႃႈဢေႈ ၵမ်းပေႃးယဝ်ႉၵေႃႈဢမ်ႇဝူၼ်ႉဢေႈ ၵမ်းပေႃးယဝ်ႉၵေႃႈႁၼ်ယူႇဢမ်ႇဝူၼ်ႉ ၵမ်းပေႃးယဝ်ႉဝူၼ်ႉယူႇၵေႃႈသမ်ႉဢမ်ႇႁၼ်ဢေႈ။ ပေႃးဢဝ်ၸွမ်းၸႂ်ဝႃႈၼႆ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇ တၢင်းႁၼ်လႄႈတၢင်းဝူၼ်ႉ ႁဵတ်းၵၢၼ်ၸွမ်းၵၼ်ယဝ်ႉၼႆၸိုင် မၼ်းၵႂႃႇၵႃႈဝႃႈၵႃႈပဵၼ် တၢင်းလင်ၵေႃႈမၼ်းယဝ်ႉဢႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ႁဵတ်းလီႁဵတ်းၸႃႉၵေႃႈ ႁဵတ်းလီၵေႃႈယုမ်ႇဝႃႈ တိုၼ်းတေလႆႈၸၢမ်ႇ ႁဵတ်းၸႃႉၼႆၵေႃႈ တိုၼ်းဝႃႈတေလႆႈၶၢမ်ႇ။ ၵူၺ်းၵႃႈပဵၼ်ႁိုဝ်ၵေႃႈလႆႈ ပူၼ်ႉၵေႃႈပူၼ်ႉၵႂႃႇယဝ်ႉၼႆ ဢမ်ႇၸၢင်ႈဢဝ်ၶိုၼ်းလႆႈယဝ်ႉ။ ၼင်ႇႁိုဝ်လႄႈ ပေႃးတေပဵၼ်ၵူၼ်းမႂ်ႇ တူဝ်မႂ်ႇ ၸႂ်မႂ်ႇ ပေႃးတေပဵၼ်ၵူၼ်းလီၼၼ်ႉၼႆၵေႃႈ ႁဝ်းဝႃႈ ၵူႈၵေႃႉၵိူတ်ႇမႃးၼႆႉ ၽႂ်ဢမ်ႇႁဵတ်းၽိတ်း ဢမ်ႇမီးၵူႈ ဢမ်ႇမီးၵေႃႉ ဢမ်ႇၼမ်ၵေႃႈၵႄႇ ၵွပ်ႈပိူဝ်ႈႁဝ်းမိူၵ်ႈဢႃႈ။ ၵူၼ်းႁဝ်းၼႆႉ ယုမ်ႇဝႃႈမၼ်းမိူၵ်ႈၵူႈၵေႃႉ ႁဝ်းယၢမ်ႈမိူၵ်ႈမႃးၵူႈၵေႃႉ။ ၵူၺ်းၵႃႈ ၼင်ႇႁိုဝ်လႄႈ ႁဝ်းသမ်ႉတေဢမ်ႇမိူၵ်ႈထႅင်ႈ ပေႃးႁဝ်းပဵၼ်ၵူၼ်းလီ ဢၼ်ဝႃႈၼၼ်ႉၼႆၵေႃႈ ၵႂႃႇၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈႁဝ်းယင်းတိုၵ်ႉမိူၵ်ႈယူႇလႄႈ ႁဝ်းၶၢင်ႉၶမ်ဝႆႉ။ ပေႃးႁဝ်းပဵၼ်ၵူၼ်းလီ ၵူၼ်းထွတ်ႈၵူၼ်းမျၢတ်ႈၼႆၵေႃႈ ၵႂႃႇၵၼ်မူတ်းယဝ်ႉ ဢမ်ႇမႃးထူပ်းမႃးၺႃးၵၼ်ယဝ်ႉ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ၼမ်ႉမိူၵ်ႈၼမ်ႉလီႁဝ်းၼၼ်ႉ မၼ်းတေဢွၵ်ႇၼၼ်ႉၼႆ ႁဝ်းလူဝ်ႇၵွၵ်းဢွၵ်ႇတိၵ်းတိၵ်းၼႆ ၵူႈဝၼ်းဝၼ်းၼႆ ႁဝ်းမႃးဢဝ်ဢွၵ်ႇ။ ၼမ်ႉမိူၵ်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ၶႂ်ႈမီးၵူႈၸိူဝ်ႉၵူႈသမ်ႇသႅၼ်းပိူင် ၵွပ်ႈပိူဝ်ႈၼၼ် တၢင်းလင်ၵေႃႈ ႁႂ်ႈမၼ်းပူၼ်ႉၵႂႃႇယဝ်ႉ ဢမ်ႇၸၢင်ႈဢဝ်ၶိုၼ်းလႆႈ။ တၢင်းၼႃႈၵေႃႈ ယင်းဢမ်ႇပႆႇႁူႉ တေမီးသင်ၵိူတ်ႇၶိုၼ်ႈ။ ၾၼ်လူမ်ႉလူမ်ႉလႅင်ႉလႅင်ႉၼၼ်ႉၼႃႇ ၵႂၢမ်းထႆးပိူၼ်ႈႁွင်ႉ တၢင်းၼႃႈၼၼ်ႉ။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ ပေႃးဢမ်ႇၵုမ်းထိင်းလႆႈလႃႇၼႆၸိုင် ၵွပ်ႈပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ ႁဝ်းတေၵႂႃႇထိင်းလႆႈၸိူင်ႉႁိုဝ်။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၸႂ်ႈၶွင်ႁဝ်းၼႆ ၵွပ်ႈပိူဝ်ႈမၼ်းပဵၼ်ၼၢမ်ႇထၢတ်ႈ ပဵၼ်ၼႃႇမထမ်းၼႆႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼၼ်ႉၼႆ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ မီးသၽႃႇဝ ထၢတ်ႈလိၼ်ၼမ်ႉလူမ်းၾႆးဝႃႈ။ ၸႂ်ၼႆႉ ဢမ်ႇမီး ဢမ်ႇၸႂ်ႈၸႂ်ၵဝ်ၼႆ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်ၼႆႉ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ မိူၼ်ၼင်ႇၼမ်ႉလႄႈ လႆၵေႃႈလႆလွင်ႈၸွမ်းၼမ်ႉ ဢမ်ႇသၢၼ်ၶတ်း လႆလွင်ႈ မိူၼ်ၼင်ႇလေႃးၵၼၼ်ႉပဵၼ်ၼၼ်ၼႆႉ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈၸိူင်ႉႁိုဝ်ၼႆ ႁွင်ႉဝႃႈ လေႃးၵုတ်ႉတရႃႇၼႆႉ။ လေႃးၵုတ်ႉတရႃႇၼႆႉ ဢမ်ႇထမ်ႇမတႃႇ။ ၵွပ်ႈပိူဝ်ႈသင်ၼႆ တုၵ်ႉၶၼႆႉ ႁဝ်းၶႂ်ႈပၢႆႈၸိူဝ်ႉပၢႆႈ ဢမ်ႇပၢႆႈပူၼ်ႉ မိူၼ်ၼင်ႇၵေႃႉငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ပၢႆႈမၼ်းတိုၼ်းဢမ်ႇပူၼ်ႉဝႃႈ တိုၼ်းတေလႆႈထူပ်းတိၵ်းတိၵ်းဝႃႈ တုၵ်ႉၶၼႆႉ။ ပေႃးၶႂ်ႈပၢႆႈၸဵပ်း ႁဵတ်းတူၺ်းလေႃႈ ႁႃတူၺ်းလေႃႈ လွၵ်းလၢႆးပၢႆႈၸဵပ်းၼၼ်ႉ ပၢႆႈၸိူဝ်ႉၵေႃႈဢမ်ႇပူၼ်ႉဝႃႈ မၼ်းတိတ်းၵၼ်ၼေႃႈ။ ၵူၺ်းၵႃႈ ပၢႆႈဢမ်ႇပူၼ်ႉလႆႈသေတႃႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေယူႇၸွမ်းမၼ်းလႆႈၼႆႉ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ႁဝ်းတေလႆႈႁဵၼ်းႁူႉလႆႈယူႇၸွမ်းမၼ်းႁႂ်ႈလႆႈ။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈယဝ်ႉၼႆၸိုင် ယူႇၵပ်းတုၵ်ႉၶၵေႃႈ ဢမ်ႇတိတ်းတုၵ်ႉၶ၊ ယူႇၵပ်းသုၶၼႆၵေႃႈ ယူႇၵပ်းတုၵ်ႉၶၼႆၵေႃႈ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶၼႆၵေႃႈ ဢမ်ႇတိတ်းသုၶ။ လွင်ႈဢၼ်ဝႃႈမႃးတင်းသဵင်ႈၼၼ်ႉၼႆႉ ၶႂ်ႈႁႂ်ႈႁူႉဝႃႈ ၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈဝႃႈၼႆၵေႃႈ ပဵၼ်ဝေႇတၼႃႇၶွင်ထၢတ်ႈ။ ဢၼ်ႁဝ်းမေႃႁူႉပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼၼ်ႉၵေႃႈ ပိူဝ်ႈသင် ၵေႃႈပိူဝ်ႈထမ်ႇမထၢတ်ႈ ပဵၼ်ထၢတ်ႈတြႃး။ ဢၼ်ၼႆႉႁဝ်းမႃးသၢင်ႈထၢတ်ႈတြႃးၼႆႉ ဢၼ်မၼ်းဢမ်ႇတြႃးၼၼ်ႉ သမ်ႉဢဝ်ဢွၵ်ႇ။ မိူၼ်ႁဝ်းသတ်ႉၾႆးမၢၵ်ႇၶေးၼႆႉ သတ်ႉၾႆးထၢၼ်ႇၼႆႉ ပေႃးမၼ်းႁႅင်ႈၵႂႃႇယဝ်ႉ ႁဝ်းၵေႃႈသတ်ႉႁႂ်ႈမၼ်းတဵမ်မၼ်းၼႃႇ။ ဢၼ်လီၼၼ်ႉဢဝ်ဢွၵ်ႇ ဢၼ်လီၼၼ်ႉဢဝ်သၢင်ႈသႂ်ႇ မၼ်းၶႂ်ႈမိူၼ်ၸိူင်ႉၼၼ်ၼႃႇ။ ဢၼ်ၼႆႉႁဝ်းၵေႃႈဝူၼ်ႉၵႂႃႇ တိုၼ်းဝူၼ်ႉၵႂႃႇ ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းဢေႃႈ။ ဝူၼ်ႉထတ်းသၢင်တူၺ်းၼႆႉ ထွမ်ႇႁႂ်ႈၶဝ်ႈၸႂ်လီလီၼႆႉၼႃႇ။ ထွမ်ႇႁႂ်ႈၶဝ်ႈၸႂ်လီလီၼႆႉၼႃႇ။ ဢဝ်ဢိတ်းဢိတ်းၼႆႉ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်း ဢၼ်လႂ်မၼ်းမႅၼ်ႈဢူၵ်းမႅၼ်ႈၸႂ်ႁဝ်း တြႃးၼႆႉၵေႃႈ မၼ်းတေဝႃႈၵႂၢင်ႈ ၵူၺ်းၵႃႈ မၢင်ၵေႃႉၵေႃႈ တေပွင်ႇတီႈၼိုင်ႈလႄႈတီႈၼိုင်ႈ။ ပေႃးႁဝ်းဝႆႉၸႂ်လီလီငၢမ်းငၢမ်းလႄႈ ထွမ်ႇႁိုင်ပေႃးၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႆၵေႃႈ ဢမ်ႇသၢင်ႇထုၵ်ႇမႃးၼႆၵေႃႈ မၼ်းၵေႃႈၸၢင်ႈတတ်းပႅတ်ႈ ဝိၸိၵိတ်ႉသႃႇၼႆၵေႃႈ ပဵၼ်လႆႈယူႇၼင်ႇၵဝ်ႇ ႁဝ်းၵေႃႈဢမ်ႇၸၢင်ႈဝႃႈၼေႃႈ။ ထွမ်ႇထမ်ႇမတြႃးၼၼ်ႉၵေႃႈ မၼ်းမီးၵႃႈမီးၶၼ်တႄႉတႄႉၼႃႇၼႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းပွၵ်ႈၶိုၼ်းမႃးတီႈဢၼ်ႁူဝ်ၶေႃႈထမ်းတြႃးႁဝ်းၼၼ်ႉ ၵွၼ်ႇမၼ်းပႆႇထိုင် လွၼ်ႉထိုင်ၵႅၼ်ႇ ၵွပ်ႈပိူဝ်ႈဝုတ်ႉထုၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၼၼ်ႉၼႆႉ ႁဝ်းလႆႈတၢင်ႇၸိုဝ်ႈႁူဝ်ၶေႃႈဝႆႉဝႃႈ ၵူၼ်းၼွၵ်ႈသမ်ႉၶႂ်ႈၶဝ်ႈ ၵူၼ်းၼႂ်းသမ်ႉၶႂ်ႈဢွၵ်ႇ ပွင်ႇဝႃႈႁိုဝ်ၼႆ ဢၼ်ၼႆႉႁဝ်းဝႃႈႁူဝ် ၼႂ်းၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ တီႈၸၢတ်ႈ မတ်ႉသ 550 ၸၢတ်ႈ ၼႃႇလိၵ်ႈ 162 163 164 လႄႈ 165 တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉ ၼႂ်းဢတ်ႉထၵထႃႇ ႁဵတ်းဢွၵ်ႇမႃးၼႂ်း 550 ၸၢတ်ႈၼၼ်ႉ ၼမင်ႇ သိတင်ႇ ၼမင်ႇ ဢုၼ်ႇႁင်ႇ ၼမင်ႇ ၸႃႇရသႃႇမိ ပႃႇတၼင်ႇ ယၸ်ႉၸမင်ႇ မၼ်ႇယႃႇ တေႇမၸိ ဢၼ်ႇယင်ႇသေႃး ရတိယၵတေႃး ၼႆႉ ဢဝ်လွင်ႈတၢင်းဢၼ်ၼႆႉလႄႈ ႁေႃးဢွၵ်ႇမႃးၼႆႉ ဢဝ်လွင်ႈတၢင်းဢၼ်ၼႆႉ ႁေႃးဢွၵ်ႇမႃးၸိူင်ႉႁိုဝ်ၼႆ မိူဝ်ႈၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်း ၼႂ်းၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး ယူႇဝႆႉၼၼ်ႉ ၸင်ႇမီးဝုၼ်ၸဝ်ႈပႃးၼိုင်ႈဝႃႈ မိူဝ်ႈႁူဝ်လူင်ငဝ်ႈပိုင်ႈမၼ်းတႄႉၵေႃႈ မၼ်းလႆႈမႃးထွမ်ႇတြႃးလႄႈ ၶႂ်ႈမႃးၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၶႂ်ႈမႃးၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ပေႃးတေဢွၵ်ႇပူၼ်ႉမူၼ်ႉလွတ်ႈၵႂႃႇၼၼ်ႉ ထိုင်မၼ်းၸဝ်ႈယူႇႁိုင်ႁိုင်ၵႂႃႇယဝ်ႉၼႆၸိုင် မၼ်းပဵၼ်ၸႂ်ဢၼ်လီ ဢမ်ႇၶႂ်ႈယူႇ ဢမ်ႇၶႂ်ႈသဝ်း ဢမ်ႇၶႂ်ႈမူၼ်ႈၶႂ်ႈပျေႃႇ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ၵႃႈၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေႁွင်ႉမႃးထၢမ်ဝႃႈ ၸဝ်ႈႁဝ်းပဵၼ်ႁိုဝ်ၼႆ ဢမ်ႇပျေႃႇဢမ်ႇမူၼ်ႈၶႃႈ ပဵၼ်ႁိုဝ်လႃႇ ယူႇၼႂ်းသႃႇသၼႃႇ ပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉၼႆ ဢမ်ႇပျေႃႇၶႃႈၼႆ မီးၸႂ်ၶႂ်ႈယူႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်လႃႇၼႆဝႃႈ ၵွပ်ႈပိူဝ်ႈဝႃႈ မေးၵဝ်ႇၶႃႈၼႆႉၼႆဝႃႈ ၵွပ်ႈပိူဝ်ႈမၼ်းႁဵတ်းၶဝ်ႈႁဵတ်းၽၵ်းဝၢၼ်ၼႃႇၼႆၼႆလႄႈ ၶႃႈတိတ်းလွင်ႈဢၼ်မၼ်းႁဵတ်းၶဝ်ႈႁဵတ်းၽၵ်းၼၼ်ႉဝႃႈ။ တႄႉယူႇလႆႈ တီႈဝႃႈ ပေႃးတၢင်ႇၵေႃႉပိူၼ်ႈမႃးႁဵတ်း တေဢမ်ႇထုၵ်ႇၸႂ်ႁိုဝ်ၵေႃႈဢမ်ႇႁူႉ။ ဢၼ်ၼႆႉႁဝ်းဢမ်ႇဝႃႈ ဢၼ်မႄႈၶူဝ်းၶဝ်ႁဵတ်းၼင်ႇၵဝ်ႇၼေႃႈ ၶဝ်ထွမ်ႇဢဝ်ၼၼ်ႉ ၵမ်းၶဝ်သမ်ႉတေဝႃႈ ဝႃႈၵိူဝ်ႉႁဝ်းယူႇၼႆ။ မၼ်းၵေႃႈယင်းဢမ်ႇမီးဝုၼ်ၸဝ်ႈပႃးလႂ်ၶိုၼ်ႈတူၺ်းလူးၼေႃႈ။ မႄႈဢွၵ်ႇမႃးႁဵတ်းၶဝ်ႈၽၵ်းလဵင်ႉ ပေႃႈဢွၵ်ႇဝႆႉၼႆ ပေႃႈဢွၵ်ႇၵေႃႉလႂ်ၵေႃႈ ႁႂ်ႈမၼ်းပႆႇၶဝ်ႈတီႈၵေႃႉတူၺ်းလူးၼေႃႈ။ ၵမ်းသမ်ႉဝႃႈ ၸဝ်ႈသြႃႇႁဝ်းၼႆႉ ၶႂ်ႈဝႃႈၵိူဝ်ႉႁဝ်းဢေႃႈၼႆ မၼ်းၸႂ်ႈၼင်ႇၵဝ်ႇၼေႃႈ။ ၵမ်းၶဝ်သမ်ႉတေဝႃႈ ပေႃးၸိူင်ႉၼၼ်တႄႉ ႁဝ်းဢမ်ႇလူဝ်ႇႁဵတ်းလဵင်ႉၶဝ်ႁႄႉ သုၵ်ႉသၵ်ႉဢႃႈ ၸိူင်ႉၼၼ်တႄႉ ဢမ်ႇလႆႈၼင်ႇၵဝ်ႇ။ တၵႃႇ ပေႃႈဢွၵ်ႇၵေႃႉလႂ်ၵေႃႈ ယင်းဢမ်ႇပႆႇဝူတ်ႈပဵၼ်မုၼ်ၸဝ်ႈတႄႉၼေႃႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈသႂ်ႇႁူဝ်ၶေႃႈတြႃးႁဝ်းဝႃႈၸိူင်ႉၼၼ်ၼႃႇၼေႃႈ။ ဢမ်ႇပျေႃႇဢမ်ႇမူၼ်ႈၼႆဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ တိတ်းၸပ်း ၵပ်းလွင်ႈတၢင်းၵိၼ်ၼၼ်ႉၼႃႇၼေႃႈ။ မၢင်ၵေႃႉပိူၼ်ႈႁဵတ်း ႁဵတ်းၵေႃႈ မၼ်းမိူၼ်မေးၵဝ် ၶႂ်ႈဝႃႈၸိူင်ႉၼႆယဝ်ႉ။ မေးၵဝ်ႁဵတ်းၼႆႉ ၶႅမ်ႉၼႃႇ မၼ်းႁူႉၸႂ်ၵဝ်ၼႃႇ ၵဝ်ၸိူၵ်ႈမဵဝ်းႁိုဝ် ၵဝ်ၶႂ်ႈၵိၼ်မဵဝ်းႁိုဝ် မၼ်းမေႃႁဵတ်းၼႆၵႃႈ မၼ်းတေၶႂ်ႈဝႃႈၸိူင်ႉၼၼ်ၵႃႈ။ ၵေႃႈၼႆ ထိုင်ၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶၼ်ၽြႃးပဵၼ်ၸဝ်ႈၼႆႉၵေႃႈ သမ်ႉၶႂ်ႈၵိၼ်ဢၼ်မေးၵဝ်ႇမၼ်းႁဵတ်းလူး တိၵ်းတိၵ်းၵၼ်ၼႃႇ ၸႂ်တိတ်းဢႃႁၢၼ်ဝႃႈ ဢမ်ႇႁူႉၼႃႇ ၸႂ်တိတ်းသင်တႄႉၵေႃႈ ဢမ်ႇႁူႉၼႃႇ။ ပေႃးတေဢဝ်ၵႂၢမ်းႁၢင်ႈၸႃႉ သမ်ႉဢမ်ႇလီလၢတ်ႈၼင်ႇၵဝ်ႇၼႃႇၼေႃႈ။ ၸႂ်တိတ်း မႄႈမၼ်းၼႃႇၵေႃႈ သမ်ႉဢမ်ႇၸၢင်ႈလၢတ်ႈၼင်ႇၵဝ်ႇၼေႃႈ။ ၸႂ်တိတ်းဢႃႁၢၼ်ၼႆၼၼ်ႉၼႃႇ တေဝႃႈၸိူင်ႉၼၼ်ယဝ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇပႅတ်ႉလႅၼ်ၼင်ႇၵဝ်ႇၼေႃႈ။ တေဝႃႈတႄႉယဝ်ႉ ၵူၼ်းႁဝ်းၼႆႉၵေႃႈ သမ်ႉမေႃတိတ်းယူႇၼင်ႇၵဝ်ႇ။ လွင်ႈဢႃႇႁႃႇရတၢင်းၵိၼ်ၼႆႉ ၸၢင်ႈမေႃမီးၼင်ႇၵဝ်ႇ။ ၽႂ်ႁဵတ်းၵေႃႈ ဢမ်ႇမိူၼ်မေးၵဝ်ႁဵတ်း၊ ၽႂ်ႁဵတ်းၵေႃႈ ဢမ်ႇမိူၼ်မႄႈၶဝ်ႁဵတ်း၊ ၽႂ်ႁဵတ်းၵေႃႈ ဢမ်ႇမၢၼ်ႇမိူၼ် ၶႂ်ႈဝႃႈၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇတေဝႃႈ မၼ်းဢမ်ႇၸႂ်ႈၼႂ်းၽဝၸၢတ်ႈၼႆႉၵူၺ်း ၼႆဝႃႈ။ ၸၢတ်ႈတၢင်းလင်ပူၼ်ႉမႃးၼၼ်ႉၵေႃႈ ယွၼ်ႉပိူဝ်ႈဢၼ်ၼႆႉၼႆၵေႃႈ ယွၼ်ႉပိူဝ်ႈဢၼ်မိူဝ်းတိတ်းယူႇၼႂ်းဢႃႇယုင်ႇၵႃႇမၵုင်ႇ တိတ်းလွင်ႈၵိၼ် တိတ်းယူႇၼႂ်းၵႃႇမၵုင်ႇၼၼ်ႉလႄႈ ၼႆႉ မိူဝ်းၵေႃႈ ပေႃးတေတၢႆယွၼ်ႉမၼ်းဢေႃႈဝႃႈ။ ၵွပ်ႈပိူဝ်ႈသင်ၼႆ ၵတ်ႉၵႃႈလႄႈမီးၵဝ်ဢေႃႈဝႃႈ၊ ပေႃးဢမ်ႇမီးၵဝ်ၼႆ မိူဝ်းၼႆႉတၢႆယဝ်ႉဝႃႈ။ ၸၢတ်ႈၼႆႉၵေႃႈ သမ်ႉတေလႆႈမေႃတၢႆၶိုၼ်းၼင်ႇၵဝ်ႇဝႃႈ။ လႄႈ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းၼႆႉ မီးမဵတ်ႉတႃႇမႁႃႇၵရုၼႃႇ ဢၼ်ဢမ်ႇမီးတီႈတႅၵ်ႇ။ ၵွပ်ႈပိူဝ်ႈဢီးလူထိုင်ဝေႇၼေႇယသတ်ႉတဝႃႇလႄႈ ၸင်ႇတေႁတ်းႁတ်းႁၢၼ်ႁၢၼ်ၼႆလႄႈ ထႅင်ႈသႅမ်သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၵွပ်ႈပိူဝ်ႈဢီးလူထိုင်ႁဝ်းႁႃးၵူႈၵေႃႉမိူၼ်ၵၼ်ၼင်ႇၵဝ်ႇဢေႃႈ။ ၵတ်ႉၵႃႈလႄႈမီးၽြႃးပဵၼ်ၸဝ်ႈၵေႃးတမႁဝ်း။ ပေႃးဢမ်ႇပဵၼ်ၼၼ်ၼႆတႄႉၵေႃႈ တၢၼ်ႇႁဝ်းတေလႆႈမႃးၵျၢင်ႉတိုဝ်းၵမ် တၢၼ်ႇႁဝ်းတေလႆႈမႃးထွမ်ႇငိၼ်းႁူဝ်ၶေႃႈ ထမ်းတြႃးၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ငၢႆႈငၢႆႈၼႆႉ။ လႄႈ ၵွပ်ႈပိူဝ်ႈၼၼ်ၼႆ ၸဝ်ႈႁဝ်းၵေႃႈလႆႈဢဝ်ၼႂ်းပပ်ႉလိၵ်ႈ တီႈပဵၼ် 550 ၸၢတ်ႈ တီႈဢၼ်တင်း ပိတၵၢတ်ႈတင်းမူႇၸေႊၶဝ် လႆႈႁဵတ်းဝႆႉ မီးၸၢတ်ႈတေႃႇယူႇ ပဵၼ်ပပ်ႉလုၵ်ႈတီႈၼိုင်ႈၼၼ်ႉၼႃႇ ဢဝ်မႃးၶႆႈ ပၼ်ႁႅင်းဝႃႇႁဝ်း ၼင်ႇႁိုဝ်လႄႈ မၼ်းတေမီးလွင်ႈတၢင်းၶတ်းၸႂ်ၼေႃႈ။ ၵွပ်ႈပိူဝ်ႈၼၼ် ပဵၼ်ၸိူင်ႉႁိုဝ်ၶႃႈလႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ ၼႆဝႃႈ။ မိူဝ်ႈၵူႈပွၵ်ႈပူၼ်ႉမႃး မီးၶုၼ်ႁေႃၶမ်းပျႃႇမတၢတ်ႈ ဢုပ်ႉမိူင်ႇ ဢုပ်ႉပိူင်ႇၽွင်းငမ်း ၼႂ်းမိူင်းပႃႇရႃႇၼသီႇၼၼ်ႉ ၼႆဝႃႈ။ ၵဝ်ၼႆႉသမ်ႉပဵၼ်မေႃမိုဝ်းၶွင်ၶုၼ်ႁေႃၶမ်းပျႃႇမတၢတ်ႈဝႃႈ။ မီးဝၼ်းၼိုင်ႈမႃးၼႆႉ ၸင်ႇတေမီးပႃလူင်တူဝ်ၼိုင်ႈဝႃႈ လူၺ်းလႄႇၼမ်ႉယူႇၸွမ်းမေးဢွၼ်ႇမၼ်းၼၼ်ႉ လူၺ်းလႄႇပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇၼၼ်ႉလႄႈ လူၺ်းလႄႇၵႂႃႇ။ ၵမ်းၼႆႉ ၶဝ်သမ်ႉႁၢင်ႈဝႆႉၼၼ်ႉၼႃႇ တႃႇဢၼ်တေယၢပ်ႇပၢၼ်ၼၼ်ႉ ၶႄႉၼၼ်ႉ ဢဝ်ႁၢင်ႈဝႆႉၼႂ်းၼမ်ႉ။ ၵမ်းၼႆႉ ပႃမႄႈဢွၼ်ႇၼၼ်ႉၼႆႉ ပေႃးမၼ်းၵႂႃႇယိၼ်းသဵင်ၶႄႉၼၼ်ႉၼႆၵေႃႈ မၼ်းႁူႉဝႃႈ ပေႃးမၼ်းၵႂႃႇၼႆ ပိူၼ်ႈတေယၢပ်ႇလႄႈလူး မၼ်းၵေႃႈပၢႆႈၵႂႃႇ။ မၼ်းထဵမ်မွၵ်ႇၽူဝ်မၼ်းၼၼ်ႉၼႃႇၼေႃႈ။ ပၢႆႈၵႂႃႇ လဵဝ်ႈၵႂႃႇ လဵဝ်ႈသၢႆႉ ပၢႆႈပႅတ်ႈယဝ်ႉ။ ၽူဝ်မၼ်းၵေႃႈ သမ်ႉတေၶႂ်ႈငိူဝ်ႈဢိတ်းၼိုင်ႈယဝ်ႉ ပႃလူင်ၼၼ်ႉ ၵုမ်ႇၵႃႈ ပျေႃႇယူႇၸွမ်းမေး မေးပၢႆႈပေႃးဢမ်ႇႁူႉၼၼ်ႉၼႃႇၼေႃႈ၊ မေးလၵ်ႉပၢႆႈၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ ၵမ်းၼႆႉၵေႃႈ ၵႂႃႇၶမ်ဝႆႉတီႈ ဢၼ်ၶဝ်ႁၢင်ႈဝႆႉၼၼ်ႉ။ ပေႃးၶမ်ႁၢင်ႈဝႆႉၼၼ်ႉၼႆၸိုင် ၶဝ်ၵေႃႈယၢပ်ႇတီႉလႆႈယဝ်ႉ ၵမ်းၼႆႉ။ ပေႃးဝႃႈၶဝ်ယၢပ်ႇတီႉလႆႈယဝ်ႉၼႆၸိုင် ၶဝ်ဢွၵ်ႇမႃးၼိူဝ်သၢႆး ၶဝ်ၵေႃႈဢမ်ႇၵိုင်ႉၵၢင်ႉႁႅမ်မၼ်းၼင်ႇၵဝ်ႇ ဝိုတ်ႉပႅတ်ႈတီႈၼိူဝ်သၢႆးၵေႃႈ ဢၼ်ၵေႃႉသုမ်ၽႆးၵေႃႈသုမ် ဢၼ်ၵေႃႉၵႂႃႇႁႃမႆႉမႃးလဝ်ႇ တႃႇတေသဵပ်ႇၵေႃႈႁဵတ်း ႁၢင်ႈႁႅၼ်းဝႆႉဢႃႈ တႃႇတေႁႅမ်မၼ်း တႃႇတေပိင်ႈမၼ်းၵိၼ်ၼၼ်ႉ။ ၵမ်းၼႆႉ မၼ်းၸင်ႇၼႆႉမီးၶေႃႈၵႃႇထႃႇ တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၼမင်ႇသီႇတင်ႇ ၼမင်ႇၵုၼ်ႁင် ဝႃႈ လွင်ႈဢၼ်ၵတ်းဢၼ်ၵဝ် ဢွၵ်ႇတီႈၼႂ်းၼမ်ႉၼၼ်ႉမႃးၵေႃႈ ဢမ်ႇၸႂ်ႈဝႃႈ တဵၵ်းငႅၼ်းၸႂ်ၵဝ် ဝႃႈ။ ဢၼ်ၼႆႉၶေႃႈတီႈၼိုင်ႈ။ ၼမင်ႇၸရသႃႇမိ ပႃႇတၼင်ႇ လွင်ႈမႆႈ ဢၼ်တေဢဝ်ၵဝ်ပိင်ႈတၢင်ႇသႂ်ႇ တီႈၼိူဝ်ထၢၼ်ႇၾႆးၼၼ်ႉၵေႃႈ ဢမ်ႇမႃးတဵၵ်းငႅၼ်းတီႈၸႂ်ၵဝ် ဝႃႈ။ ယတ်ႉၸမင်ႇ မၼ်ႇယႃႇတေႇမသီႇ လွင်ႈဢၼ်ဢဝ်ၶႄႉယွပ်ႉဢဝ်ၵဝ်ၼၼ်ႉၵေႃႈ ဢမ်ႇမႃးတဵၵ်းငႅၼ်းတီႈၸႂ်ၵဝ် ဝႃႈ။ ဢၼ်ယင်ႇသေႃးရ တိယႃႇၵတေႃး လွင်ႈဢၼ်တေၶႃႈႁႅမ်ၵဝ်တၢႆၼၼ်ႉၵေႃႈ ဢမ်ႇမႃးတဵၵ်းငႅၼ်းတီႈၸႂ်ၵဝ်ဝႃႈ။ ဢၼ်မႃးတဵၵ်းငႅၼ်းတီႈၸႂ်မၼ်း သမ်ႉပဵၼ်သင်လႃႇ။ ဢၼ်ၼၢင်းပႃမႄႈဢွၼ်ႇ တေထၢင်ႇဝႃႈ ၵဝ်ၵႂႃႇမူၼ်ႈသိူဝ်းၸွမ်းၼၢင်းပႃမႄႈၶဝ်တၢင်ႇတူဝ်ယဝ်ႉၼႆၼၼ်ႉၵူၺ်းယဝ်ႉဝႃႈ မႃးတဵၵ်းငႅၼ်းတီႈၸႂ်ၵဝ် ႁႂ်ႈၸဵပ်းသႅပ်ႇ ၶိုၼ်ႈလူင်ဝႆႉၸိုၼ်ႈၸိုၼ်ႈဝႃႈ။ ၵူဝ်ဝႃႈၼႆ တၢင်းတၢႆၼႆႉ တၼ်ႇၼၼ်ႉၼူၼ်ႉၼႆႉ တၼ်ႇႁႃႇၵိလေႇသႃႇၼႆႉ ဢၼ်မၼ်းလီၵူဝ်ၼႃႇၼၼ်ႉၼႆႉ မၼ်းတေထၢင်ႇမေးမၼ်း ၶဝ်ႈၸႂ်ၽိတ်းဝႃႈ ပေႃးမၼ်းဢမ်ႇႁၼ်ၵဝ်ယဝ်ႉၼႆ ၼႆၸိုင် မၼ်းတေၵႂႃႇလႄႇၸွမ်းပႃမႄႈတၢင်ႇတူဝ်ၵေႃႈ ဢမ်ႇႁူႉၼႆဝႃႈ။ ယူႇတီႈၼိူဝ်ႁၢတ်ႇသၢႆးလႄႈ ႁွင်ႉႁႆႈဝႆႉဝႃႈၼႆ။ ဢၼ်မၼ်းတေတၢႆၼႆႉ ဢမ်ႇၵူဝ်သေတူဝ်။ ဢၼ်ပိူၼ်ႈတေပိင်ႈယၢင်ၾႆးမၼ်းၼၼ်ႉၵေႃႈ ဢမ်ႇၵူဝ်သေဢိတ်းဝႃႈ။ ဢၼ်ပိူၼ်ႈယၢပ်ႇလႆႈမၼ်းၵေႃႈ တိုၼ်းဢမ်ႇၵူဝ်သေဢိတ်းဝႃႈ။ ဢၼ်မၼ်းမႆႈဢူၵ်းမႆႈၸႂ်ၼႃႇၼၼ်ႉၵေႃႈ ပိူဝ်ႈမၼ်းပျေႃႇယူႇၼႂ်းတၼ်ႇႁႃႇၵိလေႇသႃႇ ပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇ ၵေႃႈပိူဝ်ႈၸႂ်တိတ်းမေးဢွၼ်ႇမၼ်း ၵူဝ်မေးဢွၼ်ႇမၼ်း ထၢင်ႇၽိတ်းထၢင်ႇထိူင်မၼ်းၼႆလႄႈ ၵူဝ်မၼ်းၵႂႃႇလဵၼ်ႈလႄႇၸွမ်းပႃတၢင်ႇတူဝ်ၼႆၼႆႉ ယွၼ်ႉပိူဝ်ႈၼၼ်ၼႆႉ မၼ်းတုမ်ႉတိူဝ်ႉၸႂ်မၼ်းၼႃႇၼႆတဵၼ်းၼႆလႄႈ ပဵၼ်ၼၼ်သဵင်ႁွင်ႉသဵင်ႁႆႈ။ ၵမ်းၼႆႉ ၸင်ႇလႆႈမီးမေႃမိုဝ်းၼၼ်ႉ မၼ်းမႃးယူႇတီႈၸမ်ၽင်ႇ ပႆမႃး မၼ်းသမ်ႉႁူႉၵႂၢမ်းပႃဝႃႈ ပႃမၼ်းပဵၼ်ႁိုဝ် ၼႂ်းၸႂ်မၼ်းပဵၼ်ၸိူင်ႉႁိုဝ်ၼႆ မၼ်းသမ်ႉလႆႈယိၼ်းဝႃႈ ဢေႃႈ ပႃတူဝ်ၼႆႉၼႆႉ ၶိုၵ်ႉယဝ်ႉ ၶိုၵ်ႉယဝ်ႉ။ သင်ဝႃႈၵဝ်ဢမ်ႇၵႂႃႇၸွႆႈမၼ်းၼႆၼႆႉ မၼ်းတေတၢႆလူၺ်ႈလွင်ႈတၢင်း ၸႂ်တၼ်ႇႁႃႇၵိလေႇသႃႇ ၸႂ်ဢႃႇယုင်ႇၵႃႇမၵုင်ႇ တၢႆယွၼ်ႉၼႂ်းၵႃႇမၼႆႉၼႆႉ မၼ်းတေတူၵ်းၼႃႇရၢႆးယဝ်ႉ။ ယွၼ်ႉပိူဝ်ႈၼၼ်ၼႆႉ ၵဝ်တေၵႂႃႇၸွႆႈမၼ်းၵွၼ်ႇၼႆဝႃႈ။ မေႃမိုဝ်းၼၼ်ႉ ၸင်ႇလႆႈမႃးတီႈႁိမ်းၽင်ႇယဝ်ႉၵေႃႈ မႃးတူင်ႉတၵ်ႉ ဢၼ်ၵူၼ်းႁႃပႃၶဝ်ၼၼ်ႉ ၵူၼ်းမေႃႁႃပႃၶဝ်ၼၼ်ႉ သွင်သၢမ်ၵေႃႉ မၼ်းပဵၼ်ပႃတူဝ်ယႂ်ႇၼေႃႈ။ သူ မေႃပႃၶဝ် ပဵၼ်ႁိုဝ်ႁဵတ်းႁိုဝ်လႃႇ ၼႆဝႃႈ။ ၼႅတ်ႈသုမ်ၾႆးသုမ်သင်ၶဝ် လူဝ်ႇဢဝ်မၼ်းပိင်ႈဢဝ်ၼႃႇ။ မၼ်းတေတဵၼ်ႈယူႇႁၢတ်ႇသၢႆးၼၼ်ႉၼေႃႈ။ ၽႂ်ဢမ်ႇႁူႉဢမ်ႇလႆႈယိၼ်းၼႃႇ လိူဝ်သေၼေႃႇလွင်းၸဝ်ႈႁဝ်းၵူၺ်းၼႃႇ လႆႈယိၼ်းၼႆႉ။ ပေႃးပဵၼ်ၼၼ်မႃး မၼ်းၸင်ႇလႆႈတူင်ႉတၵ်ႉၵမ်းၼိုင်ႈယဝ်ႉၼႆလႄႈ ၵဝ်ၶႂ်ႈလႆႈပႃ ၼႆဝႃႈ။ ၵဝ်ၶႂ်ႈလႆႈပႃ ၼႆဝႃႈ။ ၸွင်ႇပၼ်ၵဝ်လႆႈ ၼႆဝႃႈ။ တႃႇဢၼ်ၵေႃႉၼိုင်ႈဢိမ်ႇ ၼႆဝႃႈ။ ၸဝ်ႈၶမ်း မေႃမိူင်းႁဝ်းသမ်ႉ ၶႂ်ႈလႆႈပႃမဵဝ်းႁိုဝ်လႃႇ ၼႆဝႃႈ။ ပႃတူဝ်ယႂ်ႇယႂ်ႇၼၼ်ႉၼႃႇ ပၼ်ႁဝ်းၸင်ႇလႆႈ ၼႆဝႃႈ။ တူၵ်းၵိုဝ်းႁဝ်းတေသိုဝ်ႉဢဝ်ၵူၺ်း ၼႆ။ ဢေႃႈ ဢဝ်ၵေႃႈဢဝ်ၵႂႃႇတႃႉဝႃႈ မၼ်းပဵၼ်သင်ဝႃႈ ၶွင်ဝႃႈမၼ်းမီးၸိုဝ်ႈသဵင်ၼႃႇၼေႃႈ ပဵၼ်မေႃမိုဝ်းၶုၼ်ႁေႃၶမ်းဢဝ်ၼႃႇ ပိူၼ်ႈၵေႃႈတေဢႃးၼႃႇမၼ်းဢိတ်းၼိုင်ႈၶႃႈ။ ပၼ်ၵေႃႈတေဢမ်ႇပၼ်လၢႆဢိူဝ်ႈ ၵေႃႈတေၶၢႆဢႃႈ တေလႆႈငိုၼ်းႁဝ်းၵေႃႈဢမ်ႇႁူႉၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈသိုဝ်ႉဢဝ်မႃးယဝ်ႉၵေႃႈ ဢဝ်ၵႂႃႇပွႆႇၼၼ်ႉ။ ၵမ်းၼႆႉတႄႉ မိူဝ်းယႃႇပေႁဵတ်းမိူၼ်ၸိူင်ႉၼႆထႅင်ႈၼႃႇ ၼႆဝႃႈ။ ဢၼ်ၼႆႉၵေႃႈ ပိူဝ်ႈမိူဝ်းမႃးၺႃးၵဝ်ဢၼ်ၼႆႉ ပေႃးဢမ်ႇပဵၼ်ၼၼ် မိူဝ်းတေတၢႆ ပႃဢိူၺ်း ၼႆဝႃႈ။ ယွၼ်ႉပိူဝ်ႈမိူဝ်းမႃးၺႃးၵဝ်လႄႈလႄႈ မိူဝ်းလွတ်ႈတၢႆဢၼ်ၼႆႉ တၢႆၼႆႉ မိူဝ်းသမ်ႉတေၵႂႃႇၶိုၼ်း ၵိူတ်ႇယူႇႁိမ်းႁွမ်းမေး မိူဝ်းတႄႉဢမ်ႇပဵၼ်လႆႈ မိူဝ်းတေတူၵ်းၼႃးလၢႆးလူင် ၵွပ်ႈပိူဝ်ႈၵဝ်ဢီးလူမိူဝ်းၼႆႉ မၼ်းၵေႃႈၸင်ႇတေသုၵ်းဢီႈလႄႈ ဢဝ်သၢႆးဢဝ်သင်မၼ်းဢွၵ်ႇ ဢဝ်ၵေႃႈဢဝ်ပွႆႇလူင်းၼမ်ႉၵႂႃႇ။ မၼ်းလီၵူဝ်ပေႃးတၢၼ်ႇၼၼ်ႉၼၼ်ႉၼႃႇၼႃႇ။ ပေႃးပဵၼ်ၼၼ်မႃးၼႆ ၽြႃးပဵၼ်ၸဝ်ႈႁဝ်း ႁေႃးတြႃးၼႄမၼ်းၼႆလႄႈ ၵွပ်ႈပိူဝ်ႈမီးၵဝ်ၼၼ်ႉ မိူဝ်းၸင်ႇလီလွတ်ႈ။ မိူဝ်ႈၸၢတ်ႈလင်ပူၼ်ႉမႃးၵေႃႈ မိူဝ်းတၢႆ မိူဝ်းတေတၢႆယွၼ်ႉမေးမိူဝ်းၼႆႉ ၵွပ်ႈပိူဝ်ႈၸိူင်ႉၼႆၼႆႉ။ ႁဝ်းဝႃႈ ပေႃးၵႂၢမ်းတႆးႁဝ်းၼႆႉ ဝႃႈၸိူင်ႉလႃႇ ၸွမ်းၸႂ်ၽူႈယိင်း ၽေးထိုင်ၶိင်း ယႃႉၵိၼ်တၢႆၼမ်ၼႃႇဝႃႈ ၼႃႇ။ ႁဝ်းဢမ်ႇဝႃႈမႄႈဢွၵ်ႇၶဝ်ၼင်ႇၵဝ်ႇၼေႃႈ။ မၢင်ၵေႃႉမၼ်းယူႇၼႂ်းၽႃႈလိူင်သင်ႇၵၢၼ်း မၼ်းၶႂ်ႈထၢၵ်ႈၵေႃႈမီးတင်းၼမ်ဢႃႈၼႆႉ ပုၼ်ႈၸဝ်ႈၼႂ်းဝတ်ႉႁဝ်းၼႆႉၵေႃႈ မၼ်းယင်းထၢင်ႇ ပိူၼ်ႈႁွင်ႉဝႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်းဢႃႈၼႆႉ ၶဝ်ထၢင်ႇတီႈၼႆႈဢႃႈၼႆႉ။ ၵမ်းႁဝ်းၶႂ်ႈၶႆႈၵၼ်ၼေႃႈ ၶဝ်ၶႂ်ႈထၢၵ်ႈၼႆႉ မၢင်ၵေႃႉဝႃႈ ပေႃးတြႃးယဝ်ႉ လူဝ်ႇထၢၵ်ႈၶဝ်ဝႃႈ ၸႂ်တိတ်းၼႃႇဝႃႈၼႆ။ ၼၼ်ႉပွင်ႇဝႃႈ ၵႂၢမ်းႁူဝ်ၶေႃႈတြႃးႁဝ်းဝႃႈ ၶွင်လီမီးတီႈဝၢၼ်ႈ ယၢင်ႇၵူၼ်းၼႂ်းသမ်ႉၶႂ်ႈဢွၵ်ႇ ၵူၼ်းၼွၵ်ႈသမ်ႉၶႂ်ႈၶဝ်ႈ။ ထၢင်ႇဝႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်းဝႃႈ။ ထၢင်ႇဝႃႈ ပိူၼ်ႈႁၵ်ႉႁဝ်းတိၵ်းတိၵ်းၼၼ်ႉၼႃႇ ႁဝ်းထၢင်ႇယႂ်ႇတူဝ်ႁဝ်းၼၼ်ႉၼႃႇ။ ႁဝ်းမီးတႄႉၵေႃႈ ပေႃးႁဝ်းမၢၵ်ႈမီးလီပဵၼ် ပေႃးႁဝ်းႁဵတ်းလႆႈႁႃလႆႈတႄႉၵေႃႈ ဢမ်ႇပဵၼ်သင်ၼႃႇ။ ပေႃးႁဝ်းဢမ်ႇႁဵတ်းဢမ်ႇႁႃလႆႈမႃးတႄႉၵေႃႈ ပိူၼ်ႈတေၵႂႃႇဝႆႉၼင်ႇၵဝ်ႇ မိူၼ်ၼၢင်းပႃဢွၼ်ႇၼႃႇ မၼ်းဢဝ်တူဝ်လွတ်ႈႁင်းမၼ်းၼူၼ်ႉၼၼ်ႉ မၼ်းႁူႉၼႃႇ ပေႃးမၼ်းႁၵ်ႉၽူဝ်မၼ်းၼႆၸိုင် ပီႈတၢင်းၼႃႈၼႆႉ မၼ်းမီးၶႄႉ ပေႃးႁဝ်းမိူဝ်းၼႆႉတေတၢႆ မၼ်းလူဝ်ႇဢွၼ်ႁူဝ်မၼ်း ၽူဝ်မၼ်းပၢႆႈ မၼ်းလူဝ်ႇမွၵ်ႇၽူဝ်မၼ်းၼႃႇ မၼ်းႁူႉဢႃႈ မၼ်းယင်းဢမ်ႇမွၵ်ႇ မၼ်းဢဝ်တူဝ်လွတ်ႈဢဝ်ၼၼ်ႉ ၽူဝ်မၼ်းလႆႈတၢႆယွၼ်ႉမၼ်းၼေႃႈ ပေႃးတေဝႃႈတႄႉတႄႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းႁေႃးတြႃးၼႆႉ မၼ်းယင်း မၼ်းၵိူတ်ႇသင်ႇဝေႇၵတြႃးႁႅင်းယႂ်ႇၼႃႇဝႃႈ။ ယူႇလၢႆလႄႈ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၼႆႉ ပေႃးဢမ်ႇမီးသင်ႇဝေႇၵၼႆႉ မၼ်းဢမ်ႇၶႂ်ႈပူၼ်ႉ။ မၼ်းယင်းတိုၵ်ႉမူၼ်ႈမူၼ်ႈၸူမ်းၸူမ်း ၸူမ်းယူႇၸွမ်းလုၵ်ႈ ၸူမ်းယူႇၸွမ်းလၢၼ် ၸူမ်းယူႇၸွမ်းႁိူၼ်း ၸူမ်းယူႇၸွမ်းမေး မၼ်းၸူမ်းယူႇ။ ၵွပ်ႈပိူဝ်ႈ ဝၼ်းၼိုင်ႈ ၸဝ်ႉၸဝ်ႈႁဝ်းတေတၢႆ ဢမ်ႇၸၢင်ႈဝႃႈ ဝူၼ်ႉၸဵၼ်းၸႃးတူၺ်းလီလီ ႁဝ်းမီးႁိူၼ်းၵေႃႈယဝ်ႉ မီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၵေႃႈယဝ်ႉ ဝၼ်းၼိုင်ႈမႃး ပေႃးႁဝ်းတၢႆ ပိူၼ်ႈဢဝ်ၵေႃႉမႂ်ႇၵူၺ်းၼင်ႇၵဝ်ႇ ႁႃပၼ်ပိူၼ်ႈၵူၺ်းၼင်ႇၵဝ်ႇ။ ၵူၼ်းႁဝ်းမၼ်းလွတ်ႈလူးၼႆႉ ပၢႆႈၽူဝ် ဢဝ်ၽူဝ်ပၢႆႈမေး ဢဝ်မေးၼႃႇ မၼ်းဝႃႈလႆႈလူး မိူဝ်ႈလဵဝ်ၼႆႉ 50-60 ၵေႃႈတိုၵ်ႉဢဝ်ၼႃႇ မီးၵေႃႉမီးၵူႈၼႆႉၼႃႇ မေႃပဵၼ်ၸိူင်ႉၼၼ်ၼႃႇ ၵေႃႈသမ်ႉၸၢင်ႈဝႃႈၼေႃႈ။ ဢၼ်ၼႆႉႁဝ်းၵေႃႈဢမ်ႇဝႃႈၽႂ်ၼင်ႇၵဝ်ႇ ႁဝ်းဝႃႈလွင်ႈထမ်း ႁဝ်းဢမ်ႇၵိူဝ်ႉၽႂ်ၼင်ႇၵဝ်ႇ။ ၵွပ်ႈပိူဝ်ႈတၵႃႇႁဝ်းၶဝ်ၵေႃႈ ယင်းပႆႇၶဝ်ႈမႃးတိူဝ်ႉၼေႃႈ။ ၵူၺ်းၵႃႈ ဝုၼ်ၸဝ်ႈဝုၼ်ၸၢင်းႁဝ်း ဢၼ်တိုၵ်ႉၼုမ်ႇတႄႉ ဢမ်ႇၸၢင်ႈဝႃႈၼႆတႄႉၵေႃႈ ၶႂ်ႈႁႂ်ႈၶဝ်ႁူႉဝႆႉၼၼ်ႉၼႃႇၼေႃႈ။ ၵူႈပွၵ်ႈ ႁဝ်းၵေႃႈယၢမ်ႈပဵၼ်ၼႃႇ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ၸဝ်ႈၸၢင်းတႄႉ ႁဝ်းဢမ်ႇမီးမေးပွၵ်ႈၼၼ်ႉၼေႃႈ။ ဢရသႃႇမေးပဵၼ်ႁိုဝ် ႁဝ်းဢမ်ႇႁူႉၼႃႇ ႁဝ်းဢမ်ႇမီးလုၵ်ႈဢီႈပွၵ်ႈလူး။ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ဝူတ်ႈလႆႈယူႇ ၵဝ်ဝႃႇ ႁဝ်းပဵၼ်ၸဝ်ႈၸၢင်းယူႇ ၼိုင်ႈဝႃႇ ဢလူဝ်ႇ ၶႂ်ႈထၢၵ်ႈၼႃႇ။ ၵူၺ်းၵႃႈ မၼ်းလီၸိူင်ႉႁိုဝ်ၼႆ ပေႃႈၼႆႉ ႁဝ်းသွၼ်ဝႆႉ လုၵ်ႈၼႆဝႃႈ ပေႃးဝႃႈမၼ်းပဵၼ်မဵဝ်းၶွင်ၵိၼ်ၼႆ လုၵ်ႈၵွႆႈၵိၼ်ၼႃႇ။ ပေႃးမၼ်းဢမ်ႇၸႂ်ႈမဵဝ်းၶွင်ၵိၼ်ၼႆ ယႃႇပေၵိၼ်ၼႆဝႃႈ။ ၵိၼ်ယဝ်ႉၸဵပ်းတွင်ႉ ၵိၼ်ယဝ်ႉလီတုၵ်ႉၶယွၼ်ႉမၼ်း။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ၵိၼ်ႁိုဝ်မၼ်းပေႃးႁၢၵ်ႈဢႃႈ။ ပွင်ႇဝႃႈ မဵဝ်းမိူဝ်ႈဢၼ်ႁဝ်းယူႇၼႂ်းသင်ႇၶႃႇ ယူႇၼႂ်းၽႃႈလိူင်သင်ႇၵၢၼ်းၼၼ်ႉ မၼ်းထုၵ်ႇႁဵတ်းၵေႃႈ ယႃႇပေႁဵတ်း ယႃႇပေႁဝ်းတူၵ်းပရႃႇၸိၵ်ႈၼၼ်ႉၼႃႇ။ ပေႃႈတႄႉၶႂ်ႈဝႃႈၸိူင်ႉၼၼ်။ ၶွင်မိူဝ်ႈၵူႈပွၵ်ႈတႄႉ ႁဝ်းၵေႃႈဢမ်ႇႁူႉ ႁဝ်းဢမ်ႇထူပ်းၺႃးသြႃႇသုမႃးၼေႃႈ။ ၵမ်ႈၼမ်တႄႉၵေႃႈ မၼ်းသမ်ႉပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇႁူႉလိၵ်ႈႁူႉလၢႆး ဢမ်ႇႁူႉပိင်ႇၺႃႇတၢင်းမေႃ ဢမ်ႇႁႃၽူႈမီးပိင်ႇၺႃႇ ဢမ်ႇႁႃၶူးဝႃးဢႃႇၸၢၼ်ႇလီလီၼႆၵေႃႈ ႁဝ်းၵေႃႈမိူၼ်ပိူၼ်ႈ ပိူၼ်ႈၵေႃႈမိူၼ်ႁဝ်းၵူၺ်းၼင်ႇၵဝ်ႇ။ ၶႂ်ႈထၢၵ်ႈၼႃႇ ၶွင်ပဵၼ်ၽႃႉပီႈဝၢဝ်ႇၼႃႇၼေႃႈ။ ပေႃးႁၼ်ပိူၼ်ႈမီးလုၵ်ႈ ဢၼ်ပဵၼ်ၵေႃႉပဵၼ်သဵဝ်ႇႁဝ်းတႄႉ ပိူၼ်ႈထၢၵ်ႈဢဝ်မေးၵၼ်မူတ်းယဝ်ႉ။ ဢၼ်ႁဝ်းၼႆႉ ပေႃးႁၼ်ၼႆႉ ဢလူဝ်း ပေႉၶွႆၶဝ်ဢေႈ။ ၵႂႃႇလႂ်ၵေႃႈ ၵႂႃႇၸွမ်းၵၼ်သွင်ၵေႃႉၼႆႉ ပိူၼ်ႈႁွင်ႉ ၶဵမ်ၶႂႃၵေႃႈမႆၸွမ်းၼႆႉၼႃႇ တူၺ်းၶွႆပိူၼ်ႈယူႇၼင်ႇၵဝ်ႇ။ ပိူၼ်ႈမီးလုၵ်ႈၵေႃႈ ဢလူဝ်း ပေႃးတၼ်းမီးလုၵ်ႈၵေႃႈဝႃႈ ဢလူဝ်း ပေႃးႁဝ်းမီးမႃးၼႆႉ တေလီႁၵ်ႉၵႃႈႁိုဝ်ၼႆႉ မၼ်းပႆႇႁူႉၼမ်ႉၽိၵ်ႉမၼ်းတိူဝ်ႉၼၼ်ႉၼႃႇၼေႃႈ၊ မၼ်းပႆႇႁူႉတီႈပွင်ႇ လႄႈၵေႃႈ ၶွႆလွမ်ၶွႆပိူၼ်ႈၼေႃႈ၊ ၶႂ်ႈထၢၵ်ႈၵေႃႈ တေတၢႆဢႃႈ။ ၵူၺ်းၵႃႈ ၵမ်းမိူဝ်ႈၵွၼ်ႇၵေႃႈ သမ်ႉလီဝႆႉပိူင်ၼိုင်ႈၼင်ႇၵဝ်ႇ၊ မၢင်ပွၵ်ႈ ၽိင်ႈထုင်းၼႆႉၵေႃႈ သမ်ႉလီဢဝ်ၼင်ႇၵဝ်ႇ၊ မၢင်မဵဝ်းၵေႃႈ သမ်ႉလီဢဝ်ၼင်ႇၵဝ်ႇ။ ၽိင်ႈထုင်းၼႆႉၵေႃႈ မၢင်မဵဝ်းၵေႃႈလီ မၢင်မဵဝ်းၵေႃႈဢမ်ႇလီ။ ၵမ်းယုမ်ႇၶွင်ၵူၼ်းမိူဝ်ႈၵူႈပွၵ်ႈပွၵ်ႈၼႆႉၼႆႉ ပီႈၼွင်ႉတႆးႁဝ်းၼၼ်ႉ ၵူၺ်းၵႃႈ ၵမ်းတၢင်းၼင်ႇၼႆႉ တၢင်းပွတ်းဢွၵ်ႇၶူင်းၼႆႉ မၼ်းယုမ်ႇဝႃႈၸိူင်ႉၼႆ။ ပေႃးဝႃႈပဵၼ်ၸဝ်ႈသၢင်ႇၼႆၼႆႉ ၸၢင်ႈဢဝ်မႄႈပူၼ်ႉၼႆႉ။ ပေႃးႁဵတ်းၸဝ်ႈသၢင်ႇၼၼ်ႉ မႄႈႁဝ်းၸၢင်ႈပူၼ်ႉ။ ၵႃႈၼႆႉ ပေႃးပဵၼ်ၸဝ်ႈၸၢင်းၼၼ်ႉၼႆႉ ၸၢင်ႈဢဝ်ပေႃႈပူၼ်ႉၼႆႉ။ ပေႃႈသမ်ႉဝႃႈၸိူင်ႉလႃႇ ၸဝ်ႈသၢင်ႇၼႆႉၵေႃႈ လႆႈႁဵတ်းယဝ်ႉ တွပ်ႇၵုမ်ႇၵျေးၸူးမႄႈ တီႈလႆႈလဵင်ႉလူလုမ်းလႃးမႃး ၼႂ်းၶၢဝ်းတၢင်း ဝႅၵ်ႇမႃး ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်း တေႃႇထိုင်လဵင်ႉလူလဵင်ႉၼူမ်းမႃးၼႆႉ ဢၼ်ၼႆႉ ပွင်ႇဝႃႈ လႆႈတွပ်ႇၵုမ်ႇၵျေးၸူးမႄႈ ၶဝ်ဝႃႈၸိူင်ႉၼၼ်ဝႃႈ။ ၵႃႈၼႆႉ ပေႃးပဵၼ်ၸၢင်းၼၼ်ႉၼႆႉ သမ်ႉတေလႆႈတွပ်ႇၵုမ်ႇၵျေးၸူးပေႃႈၼႆဝႃႈ။ မိူဝ်ႈလဵဝ်ၼႆႉ မၼ်းပႆႇလႆႈတွပ်ႇၵဝ်တိူဝ်ႉလူးၼႆ ၵုမ်ႇၵျေးၸူးပေႃႈၼႆႉ မိူဝ်ႈတေလႆႈပဵၼ်ၸၢင်းၼႆဝႃႈ။ ဢလူဝ်း ဢမ်ႇၶႂ်ႈပဵၼ်ၼၢၼ်ၼႃႇၼေႃႈ။ ၶဝ်ဝႃႈၼႆႉ ဝုၼ်ၸဝ်ႈၼႆႉ ပေႃးယူႇႁိုင်ယဝ်ႉၼႆႉ ပေႃးထၢၵ်ႈၼႆႉ ဢမ်ႇပေႃးလႅတ်းဝႆႉ။ ပေႃးယူႇႁိုင်ၼႆႉ ပိူၼ်ႈႁွင်ႉဝႃႈ ဢၢႆႈၼွႆႉၵိုင်ႇသၢဝ် ဢၢႆႈၼၢၼ်ႁမ်ႉၵိုင်ႇမႄႈႁၢင်ႉဝႃႈ။ ပေႃးပဵၼ်ၼၢၼ်ႁိုင် သမ်ႉၵူဝ်လႆႈမႄႈႁၢင်ႉဢႃႈၼႆႉ။ ပေႃးတေပဵၼ်ၼႆႉ ဢမ်ႇပဵၼ်ႁိုင် ပဵၼ်ၼႆဝၢင်းၵေႃႈယဝ်ႉဝႃႈ။ တူၵ်းလူင်းၵၼ်လီလီ တင်းပေႃႈၼႆႉ ပဵၼ်ၵေႃႈပဵၼ် ဢမ်ႇၸၢင်ႈႁဵတ်းႁိုဝ်လူး မၼ်းၸမ်မႃးလွႆးလွႆးဢဝ်ၼႃႇ။ ဢူတ်းယဝ်ႉၵေႃႈ ဢူတ်းထႅင်ႈဢႃႈၼေႃႈ ပီၼိုင်ႈယဝ်ႉၵေႃႈ 2 ပီ သမ်ႉပဵၼ်ၽြႃးပီႈဝၢဝ်ႇမႃးလွႆးလွႆးဢဝ်ၼႃႇ မိူဝ်ႈၵူႈပွၵ်ႈၼႆႉ။ ႁၼ်ပိူၼ်ႈၼႂ်းဝၢၼ်ႈၼႂ်းၶူင် ၶွႆဝႆႉၼူၼ်ႉၼႆ ၸင်ႇဝႃႈ မိူဝ်ႈၵူႈပွၵ်ႈဢၼ်ႁဝ်းဢမ်ႇႁူႉၼၼ်ႉၼႆႉ ႁဝ်းယုမ်ႇဝႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်းၼႆလႄႈ ဝူၼ်ႉၸိူင်ႉၼႆတိၵ်းတိၵ်း။ ပေႃးပဵၼ်ၼၼ်မႃးၼႆၵေႃႈ ၶိုၼ်ႈမိူဝ်ႈလိူၼ်ႁူၵ်းၼၼ်ႉၼႃႇ ပေႃးထိုင်ဢွၵ်ႇဝႃႇမႃး ဝၼ်းထၢၵ်ႈၵမ်းလဵဝ် လႆႈဝႃႇၼိုင်ႈ ဢမ်ႇပႆႇလႆႈပီၼိုင်ႈ။ မၼ်းၵေႃႈပဵၼ်ၼၢၼ်း ၵေႃႈပဵၼ်ဝၢင်းလႆႈမႃး ၵေႃႈပဵၼ်သွင်သၢမ်ဝႃႇ။ သမ်ႉၶႂ်ႈပဵၼ်ၸိူင်ႉၼၼ်တႄႉၼႆႉ ပေႃးဝႃႈဝူတ်ႇမႃးႁိုင်ၼႆႉ မၼ်းလႅတ်းဢႃႈၼေႃႈ မၼ်းတၼ်းၵူၼ်းဢႃႈ။ မၢင်ၵေႃႉဝူတ်ႇမႃးႁိုင် 5 ပီ 10 ပီ ႁဝ်းလႆႈယိၼ်းၶၢဝ်ႇၼမ်ၼႃႇလူး။ မၢင်ၵေႃႉပေႃးဝူတ်ႇပဵၼ် ၶဝ်ႈမႃးၼႂ်းသႃႇသၼႃႇၼႆႉ မၢင်ပွၵ်ႈၼႆႉ ပေႃးမီး 70 80 ၼႃႇ။ မိူင်းထႆးၼႆႉ ယင်းထၢၵ်ႈၵၼ်တင်းၼမ်ၼႆႉ မိူဝ်ႈပူၼ်ႉမႃးၼႆႉ ၵွပ်ႈပိူဝ်ႈမၼ်းဢမ်ႇႁူႉလွင်ႈၵူၼ်းၼႃႇၼေႃႈ။ ပေႃးမၼ်းတုမ်ႉတိူဝ်ႉသႂ်ႇၵေႃႈ ၵွႆဢဝ်ဢႃႈ။ ၾႆးမၼ်းႁႅင်းၼႃႇလူး သၼႅၵ်ႉလႄႈလဵၵ်းဝႃႈ ပေႃးမၼ်းယၢၵ်ႈၵၼ်ၽၵ်းၼႆၵေႃႈ မၼ်းဝႃႈ ၵွႆၵေႃႈလႆႈၵေႃႈၼၼ်ႉ။ ႁဝ်းၵေႃႈပဵၼ်ၼၼ်ၼင်ႇၵဝ်ႇ မိူဝ်ႈၵူႈပွၵ်ႈတႄႉ ၵူၺ်းၵႃႈ ႁဝ်းၵေႃႈဢမ်ႇႁဵတ်းၽိတ်းသိၼ်ၼင်ႇၵဝ်ႇ ပေႃႈသွၼ်ဝႆႉဢၼ်ၼႃႇ။ ပေႃးပဵၼ်မဵဝ်းၵိၼ်ၵွႆႈၵိၼ်ဝႃႈ၊ မၼ်းဢမ်ႇၸႂ်ႈမဵဝ်းၵိၼ် ယႃႇပေၵိၼ်ဝႃႈ။ ပေႃးမဵဝ်းၵိၼ်ၼႆ ၵိၼ်ႁိုင်ပေႃးႁၵ်းၼႆဝႃႈ။ ႁဵတ်းၸိူင်ႉၼၼ် ၸဝ်ႈႁဝ်းၵေႃႈ တူဝ်ထူပ်းပႆလႆႈႁဵတ်းမႃးၼၼ်ႉၼႃႇ။ ၵေႃႈၼႆ ပေႃးထၢၵ်ႈမႃး မွၵ်ႈၵႃႈသွင်သၢမ်လိူၼ် ပေႃးထၢၵ်ႈမႃးသွင်သၢမ်လိူၼ်ယဝ်ႉၼႆတႄႉၵေႃႈ ပိူၼ်ႈသမ်ႉမီး ထၢၵ်ႈမႃးတင်းၶိုၵ်ႉၵၼ်ၼႆႉ ယင်းဢမ်ႇထိုင်လိူၼ်ယဝ်ႉ လိူၼ် 11 ပိူၼ်ႈပွႆးၵထိၼ်ႇ လိူၼ် 12 ၼေႃႈ ထၢၵ်ႈမႃးလိူၼ်ၼႆႉ။ ၵေႃႈၼႆ ပေႃးထၢၵ်ႈမႃးလိူၼ်ယဝ်ႉၼႆၸိုင် သမ်ႉမိူဝ်းလႄႇပွႆးၵထိၼ်ႇ မိူဝ်းၸွမ်းၼွင်ႉၸၢႆး။ ပေႃးမိူဝ်းလႄႇပွႆးၵထိၼ်ႇယဝ်ႉၼႆ ၵေႃႈၼႆ သမ်ႉၵႂႃႇႁၼ်မႄႈလုၵ်ႈဢွၼ်ႇၶဝ်ၼၼ်ႉၼႃႇၼေႃႈ။ ၶဝ်ၵေႃႈဢမ်ႇပႆႇယၢမ်ႈႁူႉၸၵ်းၵၼ်။ ၵူၺ်းၵႃႈ မိူဝ်းလႄႇ ႁဝ်းသမ်ႉပဵၼ်ၵူၼ်းမဵဝ်းၼိုင်ႈ။ ပေႃးႁဝ်းဢုပ်ႇၼႆၵေႃႈ ႁဝ်းဢုပ်ႇထိုင်ပေႃႈမႄႈပိူၼ်ႈၵမ်းလဵဝ်ဢႃႈ၊ ႁဝ်းဢမ်ႇၶႂ်ႈလၵ်ႉဢုပ်ႇလၵ်ႉသင်။ ပေႃးပဵၼ်ၼၼ်မႃးၼႆၵေႃႈ လႆႈႁူႉၸၵ်းၵၼ်မႃး ပဵၼ်တႆးၵေႃႉ ၶဝ်ယူႇတၢၼ်းလဵဝ်ၵၼ်ၼၼ်ႉၼႃႇ တီႈဢလၵတူင်း တီႈပႃႇမၢၼ်ႈၼၼ်ႉ မိုတ်ႈၵူၺ်းၵၼ်မႃးၼႆၵေႃႈ မိူဝ်ႈၶၢဝ်းယၢမ်းၼၼ်ႉၼႆႉ ပိူၼ်ႈသမ်ႉမီးပွႆးပႃႇလႅင် ႁဝ်းသမ်ႉၸိူၵ်ႈႁွင်ႉၵႂၢမ်းဢႃႈ ႁဝ်းၸိူၵ်ႈႁွင်ႉၵႂၢမ်းႁွင်ႉၽဵင်းၼႃႇ။ မိူဝ်ႈၶိင်ႇၼၼ်ႉၼႆႉ ႁွင်ႉၵႂၢမ်းႁွင်ႉၽဵင်းသင် ပေႃးဢမ်ႇၸႂ်ႈတၵႃႇႁဝ်းၶဝ်တီႈ ၶႂ်ႈလပ်းဢႃႈၼေႃႈ ႁဝ်းၵေႃႈဢဝ်ဢၼ်လွင်ႈတႄႉမႃးလၢတ်ႈၽွင်ႈၼေႃႈ ဢၼ်ႁဝ်းလႆႈႁဵတ်းၵႂႃႇ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉၼႃႇ တြႃးၼႆႉ ႁဝ်းသိူင်ႇသိမ်းဢမ်ႇလႆႈ။ ႁဝ်းပႅတ်ႉပိူၼ်ႈလႆႈ ႁဝ်းပႅတ်ႉတူဝ်ၸဝ်ႈၵဝ်ႇဢမ်ႇလႆႈ။ ပဵၼ်ၸိူင်ႉၼၼ်တႄႉ ပဵၼ်မုၼ်ၸဝ်ႈၼႆႉ ႁၼ်ပိူၼ်ႈၼမ်ၼႃႇလူး မၢင်ၵေႃႉၼႆႉ ထၢၵ်ႈဢႃႇယု 30 40 ပေႃးယဝ်ႉ ႁဵတ်းၵၢၼ်သင်ဢမ်ႇပဵၼ် ပိူၼ်ႈဢုပ်ႇၵၼ်ဝႃႈ ပေႃးတေဢဝ်ၼႆ ယႃႇပေဢဝ်ၼၢၼ်းဝႃႈ ၶဝ်မေႃႁဵတ်းသင်ၼႆဝႃႈ ၶဝ်လူဝ်ႇႁဵတ်းလဵၼ်ႈၶဝ်ၵၼ်ၼႆ။ ၶႂ်ႈၸႂ်ယူႇယဝ်ႉၼေႃႈ ပေႃးႁဝ်းထဝ်ႈမႃး ၵွႆႈထၢၵ်ႈၼႆ ယႃႇပေႁဵတ်းဝႃႈၼႃႇ ပေႃးဢမ်ႇႁူႉလွင်ႈၵူၼ်းၼႆ။ ပေႃးပဵၼ်ၼၼ်မႃးၼႆ ႁဝ်းပဵၼ်သူင်ဝႃႇသၼႃႇႁွင်ႉၵႂၢမ်း သူင်ဝႃႇသၼႃႇႁွင်ႉၵႂၢမ်းၼႃႇ။ ၵႂၢမ်းၼၼ်ႉပဵၼ်ၵႂၢမ်းသင်ၼႆ ဢဝ်ႁွင်ႉသွင်ပုၵ်ႈဢႃႈ ၵႂႃႇႁွင်ႉတီႈပႃႇလႅင် ႁဝ်းၵေႃႈၵႂႃႇသႂ်ႇၸိုဝ်ႈဝႆႉ ၵူၺ်းၵႃႈႁဝ်းဢမ်ႇၵႂႃႇၽိုၵ်း။ ၵူၺ်းၵႃႈၸိုဝ်ႈၼႂ်းဝၢၼ်ႈဝေႃႇႁိူဝ်းၼႆႉ သမ်ႉမီးသွင်ၵေႃႉ ပဵၼ်ၸၢႆးလူင်ၼင်ႇၵဝ်ႇ။ ၸၢႆးလူင်တင်းၵေႃႉ မၼ်းတေႁွင်ႉၼႆႉ မၼ်းႁၢင်ႈႁႅၼ်းတူဝ်ဝႆႉလီလီဢႃႈ။ ဢေႃႈ မိူဝ်ႈလဵဝ်ၼႆႉ တူၵ်းၶၢဝ်းယၢမ်း ၸၢႆးလူင် ဝၢၼ်ႈဝေႃႇႁိူဝ်း တေမႃးပၼ် တေမႃးႁွင်ႉပၼ်ၽဵင်းၵႂၢမ်း ပီႈၼွင်ႉႁဝ်းၶဝ် ၵွပ်ႈပိူဝ်ႈဝတ်ႉပႃႇလႅင်ၼႆႉ မၼ်းပဵၼ်ပွႆးၶိုၼ်ႈထၢတ်ႈၶဝ်ၼၼ်ႉၼႃႇ မီးၵူႈပီ ပီၼိုင်ႈပွၵ်ႈ ယူႇၸမ်ႁဝ်း သမ်ႉပဵၼ်ၵူၼ်းဝေႃႇႁိူဝ်း။ ပေႃးပဵၼ်ၼၼ် ႁဝ်းၼႅတ်ႈလႅၼ်ႈၶိုၼ်ႈၵႂႃႇတၢင်း ပိူၼ်ႈဢမ်ႇၸၢင်ႈႁဵတ်းၸိူင်ႉၼႃႇ တေလိုပ်ႈလူင်းၵေႃႈ သမ်ႉဢၢႆပိူၼ်ႈၼူၼ်ႉၼေႃႈ။ ၵူၼ်းပေႃးတိသတ်းမၼ်းၼမ်ၼႃႇလူး တီႈတႄႉၸွၼ်ပိူၼ်ႈႁွင်ႉဝႆႉၼင်ႇၵဝ်ႇ ၸိုဝ်ႈမၼ်းမိူၼ်ၵၼ်ၼၼ်ႉၼႃႇ ႁဝ်းၵေႃႈထၢင်ႇဝႃႈပဵၼ်ၸိုဝ်ႈႁဝ်းလႅၼ်ႈၶိုၼ်ႈ။ ၵူၼ်းဢၼ်ၸိုဝ်ႈတႄႉၼႆႉ ဢမ်ႇလႆႈႁွင်ႉဢႃႈ ၵမ်းၼႆႉ။ ႁဝ်းသမ်ႉႁွင်ႉၽဵင်းသင်ၼႆ ႁွင်ႉၽဵင်းထႆး။ မိူဝ်ႈၶၢဝ်းယၢမ်းၼၼ်ႉ သမ်ႉပဵၼ်လူဝ်းသူဝ်းၼေႃႈ။ လူဝ်းသူဝ်းၼႆႉ ၸိုဝ်ႈသဵင်လိုဝ်းလင်ၼႃႇလူး ၼႂ်းမိူင်းထႆးၵေႃႈ ၵူၼ်းတႆးႁဝ်းၵေႃႈထွမ်ႇၼမ်ၼႃႇ။ ၽဵင်းဢၼ်မၼ်းဢွၵ်ႇမႃးၼႆႉ ပဵၼ်သင် ၸႂ်သင်ႇမႃး ႁွင်ႉၽဵင်းထႆးၽုၵ်ႈၼိုင်ႈ။ ယဝ်ႉၵေႃႈ သွင်မႃးၼႆႉ ၽဵင်းၵႂၢမ်းတႆး တီႈႁၵ်ႉၼႃႇ ယင်းၵေႃႈ မီးဝႆႉသွင်ပုၵ်ႈ ႁဝ်းလိုမ်းယဝ်ႉဝႃႈ ၽဵင်းတႆးၼၼ်ႉ ဢေႃႈ ၸႂ်ႁၵ်ႉတီႈၵႆၼႆႉ။ ပေႃးႁွင်ႉၽဵင်းမႃး ၽူင်းမႃးလႆႈတဵမ်ၶေႃးၼင်ႇၵဝ်ႇ ၵမ်းၼႆႉ မၼ်းလႆႈပိူဝ်ႇသဵၼ်ႇဢဝ်ၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈသမ်ႉၵႂႃႇပွႆးၸွမ်းၵၼ်ၼၼ်ႉၼႃႇၼေႃႈ။ ပိူၼ်ႈႁွင်ႉဝႃႈ ပိူဝ်ႇသဵၼ်ႇမၼ်းၶိုၼ်ႈၼႃႇ ၵမ်းၼႆႉ တၢင်းႁၵ်ႉၵေႃႈတဵမ်တႃ ပိူၼ်ႈဝႃႈၼၼ်ႉၼႃႇၼေႃႈ။ တိုၼ်းသဵင်ၽဵင်းသဵင်ၵႂၢမ်းၼႆႉၵေႃႈ လေႃးလႄးၵၼ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆတႄႉၵေႃႈ ၵူၼ်းႁူဝ်ၵေႃႈ ယင်းပႆႇတၼ်း ဢမ်ႇၸႂ်ႈဝႃႈ ဢုပ်ႇၵၼ်ဝႆႉ တင်ႈတႄႇမုၼ်ၸဝ်ႈၼၼ်ႉ ဢမ်ႇႁူႉၸၵ်းၵၼ်။ မိူဝ်ႈပဵၼ်မုၼ်ၸဝ်ႈၼႆႉ ပိူၼ်ႈသမ်ႉတေဝႃႈ ဢုပ်ႇၵၼ် မိူဝ်ႈပဵၼ်မုၼ်ၸဝ်ႈ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈပဵၼ်ၵူၼ်းၵၼ်ၼင်ႇၵဝ်ႇ တေႃႈတႄႉ ထၢၵ်ႈမႃးလၢႆလၢႆဝၼ်းၵႄႈ ဝႃႈႁူႉၸၵ်းၵၼ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ဢုပ်ႇၵၼ်ၵႂႃႇၼႆၵေႃႈ ဝႃႈၸိုဝ်ႈ ႁဝ်းတေႁွင်ႉပေႃႈႁဝ်းမႃးထၢမ်ၼႃႇ။ မႃးၵေႃႈမႃးလႄႈၼႆ ၶဝ်ဝႃႈလဵၼ်ႈၵၼ်ၼင်ႇၵဝ်ႇ။ ႁၢင်ႈႁႅၼ်းပေႃႈႁဝ်းမိူဝ်းတႄႉလႄႈၵမ်းၼႆႉ ၶဝ်တူၵ်းၸႂ်ၵမ်းၼႆႉ မိူဝ်းတႄႉ ဢၼ်ၽိုင်ႈမႃးတႄႉၵမ်းၼႆႉၼႆႉ ဝၢင်းၵႂႃႇဝၢင်းမႃး ဢဝ်ပဵၼ်တႄႉ ၵမ်းၼႆႉ ၶူၼ်ႁူဝ်ယင်းဢမ်ႇတၼ်းယၢဝ်းၼႃႇၼႆႉ ဝၢင်းၵႂႃႇဝၢင်းမႃး ႁဵတ်းၵႂႃႇႁဵတ်းမႃး မၼ်းဢမ်ႇတၼ်းႁူႉ မၼ်းပျေႃႇမႃးႁိုင်ယဝ်ႉၼႃႇၼေႃႈ။ ပဵၼ်မုၼ်ၸဝ်ႈ ပဵၼ်ၸဝ်ႈသၢင်ႇမႃးၵဝ်ႈဝႃႇၼႆႉ ပဵၼ်ၸဝ်ႈၸၢင်းၼိုင်ႈဝႃႇၼႆႉ ဝၢင်းၵႂႃႇဝၢင်းမႃး လႆႈလုမ်းလႃးမူတ်းယဝ်ႉၵမ်းၼႆႉ။ ၵွပ်ႈပိူဝ်ႈပေႃႈမႄႈၶဝ်သမ်ႉ ပေႃႈမႄႈၼႆႉသမ်ႉ မီးလုၵ်ႈၼမ်။ ပေႃးပဵၼ်ၼၼ် သူမီးတိၵ်းတိၵ်း လုၵ်ႈၼႆႉ မီးၼမ်ၵိုဝ်းလီၶႃႈၼၼ်ႉ။ ၵိုတ်းမိူဝ်ႈႁဝ်းမီးဢႃႈ ၵႂႃႇပေႃးၸွတ်ႇပေႃးၸေး ဝၢင်းဢဝ်ၵမ်းၼႆႉ 3 ပီသွင်လုၵ်ႈၼၼ်ႉၼႃႇ ဝၢင်းပၼ်ၼၼ်ႉ ၽူႈဢဝ်ၵမ်းၼႆႉ ၶဝ်ဝႃႈ သူၶႂ်ႈမီးၼႃႇလူး၊ ႁဝ်းတႄႉမီးၼႃႈတီႈလူဝ်ႇၵိူတ်ႇၵႄႈ၊ ဢုမ်ႈၵေႃႈႁဝ်းဢုမ်ႈဢဝ် ဢၼ်ၼႃႈတီႈလူဝ်ႇတူၺ်းၼႆႉ တူၵ်းသူဢႃႈ ၼႆ တူၺ်းယူႇ ၸဝ်ႈ ၵၢင်ၶိုၼ်းမႃးၼႆႉ ၼႆႉယၢပ်ႇဢိူဝ်ႈၼႃႇ တူၺ်းလုၵ်ႈဢွၼ်ႇၼၼ်ႉ ၵမ်း ပေႃးဝႃႈတွင်ႉၶဝ်ဢမ်ႇလီမႃးၼႆ ၶီႈႁေဝႃႈ ၵမ်းယဵဝ်ႈပၼ်ဝႃႈ တေလႆႈၸဵတ်ႉပၼ် တိုၼ်းၶိုၼ်း တိုၼ်းၶိုၼ်းၼႃႇ ပူၵ်းပၼ်ၼႃႇ ၸဵတ်ႉလႄႈ ပူၵ်းၽႃႈဢွမ်ႈပၼ်ၼႃႇ။ ၸဝ်ႈႁဝ်းမေႃပူၵ်းၼႃႇ ၽႃႈဢွမ်ႈလုၵ်ႈဢွၼ်ႇၼႆႉ ႁဝ်းယၢမ်ႈႁဵတ်းမႃးၼႃႇၼေႃႈ။ တိုၼ်ႇၸဝ်ႉမႃးၼႆႉၵေႃႈ ႁဝ်းဝႃႈပဵၼ်လုၵ်ႈၶိူၺ်ၵေႃႈ ပေႃးမိူၼ်လုၵ်ႈပႂ်ႉ ႁဝ်းၼႆႉ ၶွင်ပေႃႈႁဝ်း ပေႃႈၼၢႆးႁဝ်း မၼ်းပဵၼ်မေႃပေႇတၢင်ႇ ႁဝ်းၵေႃႈပဵၼ်မေႃပေႇတၢင်ႇၼင်ႇၵဝ်ႇ။ ႁဝ်းၵေႃႈႁဵတ်းလႆႈလုမ်းလႃး ပတ်းပူဝ်ႇလုမ်းလႃးတူၺ်း ပေႃးမိူၼ်မႄႈယိင်း ႁဝ်းၵေႃႈပတ်းပတ်းၽဵဝ်ႈၽဵဝ်ႈ ၵေႃႈၸွႆႈၵၼ်ၼၼ်ႉၼႃႇ။ ႁဝ်းတႄႉဢမ်ႇဝူၼ်ႉဝႃႈ ၶဝ်ၵေႃႈလမ်းဝၢၵ်ႇ ၶဝ်ၵေႃႈလဵင်ႉလူလုမ်းလႃး ဢုမ်ႈမႃးၵေႃႈတင်းႁိုင်ဢႃႈ မၼ်းၵေႃႈပဵၼ်ပုၼ်ႈၽွၼ်းႁဝ်းၼင်ႇၵဝ်ႇ။ ႁဝ်းတေၵႂႃႇဝႃႈ ဢၼ်ၼႆႉမၼ်းပဵၼ်ၵၢၼ်ၵူၼ်းယိင်း ဢၼ်ၼႆႉမၼ်းပဵၼ်ၵၢၼ်ၵူၼ်းၸၢႆး ဢမ်ႇလႆႈ။ ႁဝ်းၵေႃႈမီးပၢႆးဝူၼ်ႉၸိူင်ႉၼႆ ႁဝ်းၵေႃႈၸွႆႈၵၼ်မႃးၶၢဝ်းတၢင်း။ ၵမ်းၼႆႉ ၸင်ႇတေႁူႉဝႃႈ ႁူႉၸိူင်ႉႁိုဝ်ၼႆ ဢေႃႈ တီႈတႄႉ ဢၼ်ၵဝ်ယၢမ်ႈပဵၼ်မုၼ်ၸဝ်ႈၼႆႉ ၵဝ်ယုမ်ႇဝႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်း ၵမ်းၼႆႉ ဢမ်ႇၸႂ်ႈယဝ်ႉ။ ၶွင်လီမီးတီႈဝတ်ႉ ၶွင်ၸၢၼ်ႈမီးတီႈႁိူၼ်းၼူၼ်ႉၼႆႉ ၼႆႉ မီးတီႈဝၢၼ်ႈၼူၼ်ႉၼႆႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢလူဝ်း ၵွႆၼမ်မၼ်း ၵဝ်ၼႆႉ တုၵ်ႉၶလူင်ၼႆႉ ၵဝ်လႆႈလုမ်းလႃးလုၵ်ႈ လႆႈလုမ်းလႃးၵူႈၸိူဝ်ႉၵူႈလွင်ႈ လႆႈႁဵတ်းၵႂႃႇၵူႈၸိူဝ်ႉၵူႈမဵဝ်း ဢၼ်ႁဵတ်းၵေႃႈလႆႈႁဵတ်းၵႂႃႇ ၵူၺ်းၵႃႈမၼ်းၵေႃႈပဵၼ်တၢင်းႁူႉတၢင်းမေႃ။ ႁဝ်းယူႇၸိူင်ႉၼၼ်မႃးၼႆႉ ၶၢဝ်းတၢင်း 7-8 ပီၼႆႉၵေႃႈ တၢင်းမေႃတၢင်းႁူႉတီႈဢၼ် ပေႃးလႆႈႁူႉဝႆႉၼႆၵေႃႈ ႁဝ်းလႆႈမူတ်းမူတ်းၼႃႇ ပိၺ်ႇၺႃႇတၢင်းႁူႉၼႆႉ မိူၼ်ၵၼ်တိၼ်တၢၼ်းၼင်ႇၵဝ်ႇ 8 ပီၼႆႉ ပေႃးတူၺ်းမေႃပေႇတၢင်ႇၸိူင်ႉၼႆ ၵမ်းၵႄႈ ဝၼ်းလိူၼ်တီႈၵိူတ်ႇပဵၼ်ႁၢင်ႈၼႆႉၵေႃႈ ဢမ်ႇလူဝ်ႇမႃးတၢင်ႇမႃးသင် ႁဝ်းၵေႃႈမေႃမူတ်းၼင်ႇၵဝ်ႇ။ တေႃႇထိုင်ႁဝ်းပေႃးမီးၸိုဝ်ႈမီးသဵင်ယူႇၼႂ်းမႄႈသၢႆၵေႃႈ ပိူၼ်ႈပေႃးႁူႉၸၵ်း မေႃလူင် ဢၼ်ဝႃႈၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈတေဢမ်ႇႁူႉ။ တေႃႇထိုင်ႁဝ်းပေႃးလႆႈၽိတ်ႈပၢင်းမႃး တႄႉၵေႃႈ ပိူဝ်ႈႁၢင်ႈႁဝ်းမီးလုၵ်ႈၼွင်ႉတပႄးၼမ်ၼႆၵေႃႈ ႁဝ်းၵေႃႈသမ်ႉလႆႈသၢင်ႈဢၵျူဝ်း ႁဝ်းသမ်ႉပဵၼ်ၵူၼ်းမဵဝ်းၼိုင်ႈဢႃႈ။ ပေႃးတေတၢၼ်းသၢႆးၼႆတႄႉၵေႃႈ ပေႃးတေတၢၼ်းၸိၵ်းတၢၼ်းၸွၵ်းၼႆ မၼ်းပွင်ႇလွင်ႈသင် ႁဝ်းယၢမ်ႈပဵၼ်ၸဝ်ႈသၢင်ႇမႃးၼႃႇ။ ပေႃးၶႂ်ႈတၢၼ်းၼႆ လူဝ်ႇတၢၼ်းပဵၼ်လမ်းဢႃႈ။ တီႈပိူၼ်ႈႁဵတ်းပိူၼ်ႈသၢင်ႈ ၼၼ်ႉၼႃႇ လႆႈၵုသူဝ်ႇ။ ပေႃးၵႂႃႇၵမ်ႉၼေႃႈ တီႈႁဵတ်းၸိူဝ်ႉၸႃႇတႃႇဢမ်ႇလီၼႆ လူဝ်ႇၵႂႃႇၵမ်ႉမႆႉ ၵမ်ႉသင် လူဝ်ႇၵမ်ႉ ပေႃးၶႂ်ႈၵမ်ႉ လူဝ်ႇၵႂႃႇၵမ်ႉဝိႁၢၼ်ၼေႃႈ။ ဢၼ်ၼႆႉ ဝတ်ႉၼႆႉၵေႃႈ ပိူၼ်ႈလူဝ်ႇဝိႁၢၼ်ၼေႃႈ ပိူၼ်ႈလူဝ်ႇသဝ် ဢၼ်ၼၼ်ႉလႆႈၵုသူဝ်ႇ။ ပေႃးထၢတ်ႈလိၼ်လူႉလူး တီႈၵႂႃႇၸုၵ်းၸုၵ်း ဢဝ်သၢႆးၵႂႃႇၵွင် ဢမ်ႇထုလၢင်ႉ။ ပေႃးၶႂ်ႈတၢႆၵႂႃႇတၢၼ်းၽိရမေႇ လႆႈၵုသူဝ်ႇၼၼ်ႉ။ ႁဝ်းၵေႃႈပဵၼ်ၵူၼ်းသၢၼ်ၶတ်းမဵဝ်းၼေႃႈ တေႁဝ်းပဵၼ်မေႃပေႇတၢင်ႇသေတႃႉၵေႃႈ ႁဝ်းၵေႃႈဢမ်ႇၸွမ်းမူၼ်းမူၼ်းၼင်ႇၵဝ်ႇ။ မဵဝ်းဢၼ်ၸႂ်ႈၵေႃႈဢဝ် မဵဝ်းဢမ်ႇၸႂ်ႈၼႆၵေႃႈ ႁဝ်းၵေႃႈသမ်ႉၽႃႈဝၢင်းၼင်ႇၵဝ်ႇ။ ဢၼ်ၼႆႉ တူဝ်ၸဝ်ႈၵဝ်ႇၵေႃႈ လႆႈထူပ်းမႃး ယၢမ်ႈႁဵတ်းမႃး။ တေႃႇထိုင်မႃး ၼႃႈႁိူၼ်းလူႉယဝ်ႉၼႆႉ ၶဝ်ႈမႃးၼႂ်းမိူင်းထႆးလႄႈ ၵႂႃႇလဵပ်ႈၼႂ်းမိူင်းဝႅတ်ႉၼၢမ်း ၵႂႃႇပဵၼ်မေႃပေႇတၢင်ႇ ယူႇၼႂ်းမိူင်းဝႅတ်ႉၼၢမ်းၼႆႉၵေႃႈ တေႃႇထိုင်ၵႂႃႇယူႇၼႂ်းၵုင်းထဵပ်ႈ တင်းႁိုင်ဢႃႈ တီႈဝတ်ႉယၼၼဝႃး တီႈၶဵတ်ႇသႃႇထွၼ်းၼၼ်ႉ ႁဝ်းၵေႃႈလႆႈၵႂႃႇယူႇတီႈၼၼ်ႈၼႆႉၵေႃႈ တေႃႇထိုင်ၵူၼ်းမိူင်းၼွၵ်ႈပိူၼ်ႈ ၼႂ်းထႆႇဝၢၼ်ႇလႄႈသင် ၼႂ်းႁွင်ႇၵွင်ႇလႄႈသင် လႄႈ ဝႅတ်ႉၼၢမ်းလႄႈသင်ၵေႃႈ ႁူႉၸၵ်း ယဝ်ႉၵေႃႈ ဢွၼ်ႁဝ်းမိူဝ်းလႄႇ မိူဝ်းတူၺ်း မေႃပေႇတၢင်ႇ တီႈဝႅတ်ႉၼၢမ်း။ ၵူၼ်းရူၺ်း ၵူၼ်းမီးငိုၼ်းၼႆႉ ဢမ်ႇလႆႈ တိုၼ်းၶိုၼ်းၶဝ်လုၵ်ႉၶွင်ႉတူၺ်းတိၵ်းတိၵ်းဢႃႈ ယၢင်ႇဢိင်ၵေႃႈ တူၺ်းမေႃတိၵ်းတိၵ်းဢႃႈ ပေႃးဢမ်ႇလႆႈၵိုတ်းလႆႈလိူဝ် ၼႂ်းၶၢဝ်းတၢင်းၵႂႃႇပွၵ်ႈၼိုင်ႈ 2-3 လိူၼ်ၼႆႉ ပေႃးဢမ်ႇမီးၼမ်ႉၵတ်ႉတႄႉတႄႉၵေႃႈ ယူႇၸွမ်းၶဝ်ယၢပ်ႇဢႃႈ။ ၶဝ်ၼႆႉ ၶႂ်ႈ ပေႃးႁဵတ်းၵေႃႈ ၶႂ်ႈႁၼ်ၵမ်းလဵဝ်ၼႆႉ။ ဢၼ်ၼႆႉ တူဝ်ပိုၼ်းၸဝ်ႈၵဝ်ႇ ဢိတ်းဢွၼ်ႇၼိုင်ႈၼေႃႈ။ ဢၼ်ၸဝ်ႈၵဝ်ႇၵေႃႈ ယၢမ်ႈႁၼ်ၽိတ်းမႃးယဝ်ႉၼႆလႄႈ ၸင်ႇတေၶိုၼ်းမႃးၽိုၵ်းႁၼ်ဢၼ်မၢၼ်ႇမႅၼ်ႈ မၼ်းၵေႃႈဢမ်ႇသၢႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႃႇ တူဝ်ၸဝ်ႈၵဝ်ႇၵေႃႈ လႆႈႁဵတ်းဝႆႉၸိူင်ႉၼၼ် ၸင်ႇတေပွင်ႇဢႃႈ ၵမ်းၼႆႉ။ ၵမ်းၼႆႉ ဝၢႆးသေမႃးႁဵတ်းတြႃးၸွမ်းပေႃဝုၼ်ယဝ်ႉၼႆၵေႃႈ ပွၵ်ႈဢွၼ်တၢင်းသုတ်းယဝ်ႉၼႆၵေႃႈ ႁဝ်းၵေႃႈလႆႈၵျၢင်ႉတိုဝ်းၵမ်လႄႈ ႁဵတ်းဝေႇယႃႇဝိတ်ႉၸ။ ပေႃးႁဵတ်းဝေႇယႃႇဝိတ်ႉၸယဝ်ႉၼႆၸိုင်ၵေႃႈ သမ်ႉၶႂ်ႈၶွႆပိူၼ်ႈႁဵတ်းတြႃးၼင်ႇၵဝ်ႇ။ မႄႈၵေႃႈၵႂႃႇၶဝ်ႈတြႃးလူး၊ မႄႈဢွၵ်ႇၶဝ်ႈၵေႃႈ မိူဝ်းၶဝ်ႈတြႃးလူး။ ယဝ်ႉၵေႃႈ ပေႃႈၵေႃႈသမ်ႉတိုၵ်ႉဢမ်ႇယူႇလီ ယူႇတီႈႁိူၼ်းဝႆႉလႄႈ ဢဝ်ပႂ်ႉသေႇဝႆႉ တီႈႁူးယဵဝ်ႈ။ သမ်ႉလူဝ်ႇလႆႈတူၺ်း ၵၢင်ၼႂ်ၸဝ်ႉ သမ်ႉလူဝ်ႇလႆႈတိုၼ်ႇမႃးၸဝ်ႉၸဝ်ႉ 3 မူင်း ၶႂၢႆးၼႆႉ တေလႆႈတိုၼ်ႇမႃးဢဝ်ၶဝ်ႈၽၵ်း တီႈဝၢၼ်ႈပႃႇမိူတ်ႇ ၵႂႃႇသူင်ႇပၼ်တီႈသၼ်သၢႆး။ မိူဝ်ႈႁဝ်းလႆႈမႃးပိုတ်ႇပၢင်တြႃး ဢွၼ်တၢင်းသုတ်းပိူၼ်ႈၼၼ်ႉ မီးၽၢႆႇၼိုင်ႈ ပေႃႈဢွၵ်ႇၸွမ်ဝၼ်း၊ သွင် ပေႃႈဢွၵ်ႇၽေႃးၵႃႉ၊ သၢမ် ၸဝ်ႈႁဝ်းသၢမ်ၵေႃႉ ဢွၼ်ၵၼ်ႁဵတ်းၸဝ်ႈတႃႇၼမၼ်းၼႆလႄႈ ၽိတ်ႈပၢင်းပေႃႈဝုၼ်မႃး ဢွၼ်တၢင်းသုတ်း မိူဝ်ႈပူၼ်ႉမႃး 15 ပီ။ ပူၼ်ႉမႃး 15 ပီ တီႈသၼ်သၢႆးၼၼ်ႉ ပေႃႈဝုၼ်တီႈႁဝ်းမႃးပိုတ်ႇ ဢွၼ်တၢင်းသုတ်း ၼႂ်းမႄႈသၢႆ။ ၵေႃႈဢဝ်ၼႃႈတီႈပုၼ်ႈၽွၼ်း ႁဵတ်းဝေႇယႃႇဝိတ်ႉၸ ဢဝ်ၶဝ်ႈၽၵ်းသွမ်းမႃး သေလၢႆပိူၼ်ႈၼႃႇ။ ပေႃးမၼ်းၼင်ႈတြႃးၼၼ်ႉ ႁဝ်းၵေႃႈမႃးၼင်ႈ၊ ပေႃးဝႃႈမႃးၼင်ႈတြႃးယဝ်ႉၼႆၵေႃႈ ဝႆႉၸႂ်ဝႃႈ ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းလႆႈႁဵတ်း ၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆႉ ဢဝ်ဝၢင်းဝႆႉၵမ်းၼိုင်ႈ တူၺ်းတူဝ်တူၺ်းၸႂ် မႃးၼင်ႈ။ ၵူႈပွၵ်ႈတႄႉ ႁဝ်းၼင်ႈ 1 ၸူဝ်ႈမူင်းၵူၺ်းၼႃႇၼေႃႈ၊ ပေႃးၼင်ႈ 2 ၸူဝ်ႈမူင်း လိူဝ်ၸႂ်ယူႇ ၶၼ်ၸႂ်ယူႇ။ ယၢမ်ႈၼင်ႈႁေ ပွၵ်ႈၵေႃႈ 2 ၼႃႇရီႇၼႆႉ တႄႉတႄႉၼႃႇၼႃႇၵၼ်ၼေႃႈ။ ၶွင်ႁဝ်းၵေႃႈ မီးမႃႇၼၼႃႇၼေႃႈ ၵႂႃႇၼင်ႈယူႇတၢင်းၼႃႈပိူၼ်ႈၼႆႉ ၵမ်းၼႆႉ မိူၼ် 1 ၸူဝ်ႈမူင်းတႄႉ ၶႅမ်ႉၼႃႇ။ ၵမ်းၼႆႉ ပေႃးဝၢႆးၸူဝ်ႈမူင်း ၸူဝ်ႈမူင်းပၢႆမႃးယဝ်ႉၼႆတႄႉၵေႃႈ ၶႂ်ႈလိူဝ်ၸႂ်မႃး ၵမ်းၼႆႉ ဢလူဝ်း ၶၢၼ်ၸႂ်ၼႃႇ လူးၼႆႉ တေၶိုၼ်ႈၵေႃႈ သမ်ႉဢၢႆပိူၼ်ႈ ႁဝ်းၵေႃႈမႃးဢွၼ်ပိူၼ်ႈယဝ်ႉ။ တေႁဵတ်းႁိုဝ်လႃႇၼႆ ပွၵ်ႈၼႆႉၵေႃႈ ႁႂ်ႈမၼ်းပူၼ်ႉၵႂႃႇၵွၼ်ႇၼႄႇ။ ပေႃးပွၵ်ႈတေမႃးၼႆႉ ၵဝ်လူဝ်ႇၵႂႃႇယူႇတီႈၸွၵ်းပုၼ်ႉၼႄႇ ၽႂ်တေဢမ်ႇႁၼ်ၵဝ် ၵႂႃႇယူႇတၢင်းလင်ပိူၼ်ႈၼႃႇ ဝႆႉၸႂ်တီႈၼႆႈ။ ၵမ်းၼႆႉ ပေႃးတြႃးၵႂႃႇယဝ်ႉၼႆတႄႉၵေႃႈ မၼ်းမီးၵႃႈၸဵပ်းယဝ်ႉ မၼ်းဢမ်ႇႁၼ်သင်။ ဢတူဝ်ႈ တြႃးယၢင်ႇမႃးၸဵပ်း ပေႃးတၢၼ်ႇၼႆႉတၢၼ်ႇလႂ်ၼႆ။ ၵူၺ်းၵႃႈ ဢွၼ်တၢင်းမိူဝ်ႈႁဝ်းတေလႆႈမႃးထူပ်းၺႃး ပေႃႈဝုၼ်ထီးၼၼ်ႉၵေႃႈ မၼ်းၵေႃႈမီးလုၵ်ႈၼွင်ႉတပႄး ႁဝ်းၵႂႃႇၶဝ်ႈဢထိထၢၼ်ႇတီႈထမ်ႈ ပေႃးၼႂ်းဝၢင်ႇမႃး ႁဝ်းၵႂႃႇယူႇထမ်ႈၽႃႁိူဝ်း တီႈၽႃတႅၵ်ႇၼၼ်ႉၼႃႇ။ ၶွင်ဝႃႈ ဝၢၼ်ႈႁဝ်းၵေႃႈ သမ်ႉမီးတီႈၽႃတႅၵ်ႇၼၼ်ႉၼႃႇ။ ဢထိထၢၼ်ႇၵႂႃႇယူႇတီႈထမ်ႈၽႃႁိူဝ်း။ ၵမ်းၼႆႉ ပေႃးပဵၼ်ၼၼ်ၸိုင်ၼႆ မၼ်းမီးၸဝ်ႈမွၼ်းလိူၼ်ၼႆႉ ၸဝ်ႈမွၼ်းလိူၼ် မွၼ်းလၢဝ်ၼၼ်ႉ မၼ်းၵေႃႈယၢမ်ႈယူႇၸွမ်းပေႃႈဝုၼ်မႃး လႆႈဢဝ်ၽႅၼ်ႇသီႇတီႇမႃးပၼ် ႁဝ်းထွမ်ႇၸိုဝ်ႈၵေႃႈ ဢမ်ႇၶဝ်ႈၸႂ် ဢၼတ်ႉတၼႆႉ ထွမ်ႇၸိုဝ်ႈၵေႃႈ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ် ၵွပ်ႈပိူဝ်ႈမၼ်းလိုၵ်ႉၼႃႇလႄႈ မၼ်းၵေႃႈဢမ်ႇပွင်ႇမၼ်းၼႃႇၼေႃႈ မၼ်းဢမ်ႇမီးၵူၼ်းသပ်းလႅင်း။ ၵမ်းၼႆႉ မီးဝၼ်းၼိုင်ႈမႃးၼႆႉ ၸင်ႇတေမီးၵူၼ်းႁူႉၸၵ်း တီႈပဵၼ်တီႇၸေႇ ဢၼ်ယူႇၼႂ်းၵဵင်းမႆႇၼၼ်ႉ ပေႃးမၼ်းမႃးယဝ်ႉၼႆၵေႃႈ မႃးလဝ်ႈလၢတ်ႈၼႄ ဢေႃႈ မိူဝ်ႈလဵဝ် ပေႃႈဝုၼ်ထီးႁဝ်းၼႆႉ တေမႃးတၢင်းမႄႈသၢႆ တေၵႂႃႇမိူင်းတႆး မၼ်းၸဝ်ႈတေၵႂႃႇလူႇတၢၼ်း ၽြႃးသင်ႇၵၢၼ်း တီႈပိတၵၢတ်ႈပၢင်လူင်။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶၢဝ်းယၢမ်းဢၼ်သၢင်ႇထုၵ်ႇၼႆႉၼႆႉ ဢမ်ႇၶႂ်ႈပၢင်းပေႃႈဝုၼ်မႃးႁႃႉၼႆ။ မၼ်းၸဝ်ႈၵေႃႈ တေၽႃႇမႃးတၢင်းၼႆႉ မၼ်းတေဝႃႈၸိူင်ႉၼၼ် ၵႆႉပၢင်းတႃႇၵၢပ်ႈသွမ်းၵၢပ်ႈသင်။ ပေႃးပဵၼ်ၼၼ်ၼႆ ၸဝ်ႈႁဝ်းၵေႃႈဝႃႈ ပေႃႈဝုၼ်ၼႆႉ မိူဝ်ႈၼၼ်ႉ မိူဝ်ႈပေႃႈဝုၼ်ပိုတ်ႇပၢင်တြႃး တီႈမႄႈၵႃႉၼၼ်ႉၼႆၵေႃႈ ႁဝ်းၵေႃႈယၢမ်ႈလူႇယၢမ်ႈတၢၼ်းၵႂႃႇယူႇ၊ ႁဝ်းၵေႃႈယိၼ်းၸိုဝ်ႈယိၼ်းသဵင် ပႆႇထူပ်းၺႃးပေႃႈဝုၼ်ထီးၵမ်း လႆႈယိၼ်းၸိုဝ်ႈယိၼ်းသဵင်ၸိူင်ႉၼၼ်ၵူၺ်း။ ပိူၼ်ႈလူႇၶဝ်ႈသွမ်းဝၼ်းၵိုဝ်း ႁဝ်းၵေႃႈဢမ်ႇၸၢင်ႈႁဵတ်း ႁဝ်းၵေႃႈလူႇၵႂႃႇၸွမ်းယူႇ။ ပေႃးတႆးၵေႃႉၶဝ်မႃးဝွၵ်ႇ ပီႈၽေႃးၵႃႉၶဝ် ၶဝ်ၵေႃႈယၢမ်ႈၵႆႉမိူဝ်းၼႆႉ ၶဝ်ၵေႃႈယၢမ်ႈမိူဝ်းၶဝ်ႈမႃးတၢင်းႁဝ်းဢႃႈ။ ႁဝ်းၵေႃႈလူႇၶဝ်ႈသွမ်းၽၵ်းသွမ်းၵႂႃႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼႆႉၵေႃႈ ပိူဝ်ႈၵၢၼ်ၼမ်ၼႃႇၼေႃႈ ၵၢၼ်သလႃႇဢၼ်ဝႃႈၼႆႉ သမ်ႉလဵင်ႉလူလုမ်းလႃးၵူၼ်းၼႆႉ ပဵၼ်သိပ်းသိပ်းလူး မၼ်းၵေႃႈၵၢၼ်ၼမ်ၼၼ်ႉၼႃႇ တေၵႂႃႇၼိုင်ႈတီႈလႂ်ၼိုင်ႈတီႈၵေႃႈ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးပဵၼ်ၼၼ်မႃးၼႆတႄႉၵေႃႈ ဝၼ်းၼၼ်ႉမႃး မၼ်းၵေႃႈမႃးလၢတ်ႈဝႃႈ ဢေႃႈ ပေႃႈဝုၼ်ထီးႁဝ်း ဢၼ်ဝႃႈၼၼ်ႉ ၵၢၼ်ၼႆႉယဝ်ႉယဝ်ႉ ၵၢၼ်တြႃးယဝ်ႉ ဢမ်ႇမီးၵၢၼ်ႁဵတ်းယဝ်ႉဢႃႈ။ ဢၼ်ၼႆႉ မႃးတုမ်ႉတိူဝ်ႉၼႃႇ။ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ ၵူၼ်းႁဝ်းဢမ်ႇမီးၵၢၼ်ၼႆႉ ဢမ်ႇမီးလူးၼႆ။ ဢၼ်ၼႆႉ သမ်ႉဝႃႈၵၢၼ်ယဝ်ႉၼႆၵေႃႈ ႁဝ်းၵေႃႈဢမ်ႇပႆႇယၢမ်ႈယိၼ်းၼႆ ပွၵ်ႈဢေႈ ပေႉၶႂ်ႈထူပ်း ၽႂ်ၶႂ်ႈၺႃး ပေႉၶႂ်ႈၸိမ်းတူၺ်းတြႃး ဢၼ်ဝႃႈၵၢၼ်ႁဵတ်းလႄႈ ႁႂ်ႈၵၢၼ်မၼ်းပေႃးယဝ်ႉၼႆႉ ၶႂ်ႈၶႅမ်ႉဝႆႉၼႆ မၼ်းတုမ်ႉတိူဝ်ႉၸႂ်လႄႈ ပေႃးပဵၼ်ၼၼ်ၵေႃႈယဝ်ႉ ႁဝ်းတေလႆႈတႅပ်းတတ်းသိၼ်ၸႂ် ဢွၼ်တၢင်းၸဝ်ႈၵဝ်ႇ။ ပေႃးပဵၼ်ၼၼ်ၼႆ တၢၼ်ႇႁဝ်းတေပၢင်းပေႃႈဝုၼ်မႃးၼႆႉ တေလႆႈႁဵတ်းၸိူင်ႉ တေလႆႈၸႂ်ႉၶၢဝ်းယၢမ်းၸိူင်ႉ တေလႆႈသဵင်ႈငိုၼ်းၼမ်ႁႃႉၼႆ ႁဝ်းၵေႃႈဢမ်ႇႁူႉၼႃႇ ထၢမ်သိုဝ်ႈသိုဝ်ႈၼၼ်ႉၼႃႇၼေႃႈ။ မၼ်းယၢပ်ႇ ႁဵတ်းပႅပ်ႇပုပ်ႉၽႄႉၼၼ်ႉၼႃႇ။ တီႈမႄႈၵႃႉၵေႃႈ မၼ်းမီးမႄႈၶူဝ်းၼိုင်ႈၵေႃႉသွင်ၵေႃႉၵူၺ်းၼႆ ႁဵတ်းၸိူင်ႉၼၼ်။ ႁဝ်းၵေႃႈ ၸိူင်ႉၼၼ်ၵေႃႈ တေပဵၼ်လႆႈယူႇယဝ်ႉၼႆ မႃးဢုပ်ႇဢူဝ်းၵၼ် ပွၵ်ႈသွင်ဝၼ်းၼႆ ပွၵ်ႈၽေႃးၵႃႉၵေႃႈ ႁဝ်းမႃးဢွၼ်ၵၼ်ၼႆၵေႃႈ ၸူႉၵၼ်ႁဵတ်းမႃး ၵေႃႉလႂ်ၵေႃႉၼၼ်ႉၵေႃႈ ၵိၼ်းၵၼ်ၵူႈၵေႃႉၼင်ႇၵဝ်ႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ၵေႃႈႁဝ်းၵေႃႈသမ်ႉၶႂ်ႈထူပ်းယဝ်ႉလႄႈ ႁဝ်းၵေႃႈလႆႈလၢတ်ႈၵႂႃႇယဝ်ႉၼႆလႄႈ တေလႆႈၽိတ်ႈပၢင်းမႃးၼႆ။ ပေႃးႁူႉၸိူင်ႉၼၼ် ႁဝ်းၵေႃႈတေပဵၼ်လႆႈယူႇၼႆၵေႃႈ ၸင်ႇတေႁၢင်ႈႁႅၼ်းၵၼ်ၼၼ်ႉၼႃႇ။ ပေႃးဝႃႈလႆႈယိၼ်းၸိုဝ်ႈဝႃႈ ၵၢၼ်ၼႆႉယဝ်ႉယဝ်ႉၼႆတႄႉ မၼ်းပဵၼ်ဢၼ်ၶႂ်ႈထူပ်းၶႂ်ႈၺႃး ၶႂ်ႈၸၢင်ႈၼႃႇ။ ဢၼ်ဝႃႈၵၢၼ်ယဝ်ႉၼႆႉ ႁဝ်းၵိူတ်ႇမႃးၼႂ်းလေႃးၵလူင်ၼႆႉ ဢမ်ႇမီးလူး ႁဵတ်းၵၢၼ်ယူႇတေႃႇထိုင်တၢႆဢႃႈ။ ဢၼ်ၼႆႉသမ်ႉဝႃႈပဵၼ်ၸဝ်ႈတီႈဢၼ်ၵၢၼ်ယဝ်ႉၼႆႉၼႆတႄႉၵေႃႈ ႁဝ်းၶႂ်ႈထူပ်းၶႂ်ႈယိၼ်းၶႂ်ႈၸၢင်ႈယူႇၼႆ ၶႂ်ႈၺႃး ဢၼ်ႁဵတ်းယဝ်ႉဢမ်ႇမီးၵၢၼ်ၼႆႉ။ ပေႃးပဵၼ်ၼၼ်ၼႆ ၸင်ႇလႆႈမီးမႃးၽိတ်ႈပၢင်း ပေႃႈဝုၼ်ႁဝ်းမႃးပိုတ်ႇပၢင်တြႃး ဢွၼ်တၢင်းသုတ်းဢႃႈ လုၵ်ႉတီႈဢဝ်ၼၶွၼ်းသဝၼ် ဢႃႇၸၢၼ်ႇဝိၼႄးၶဝ်ၵေႃႈမႃးသူင်ႇ ထိုင်တီႈသၼ်သၢႆးဢႃႈ ႁဝ်းၵေႃႈႁဵတ်းႁၢင်ႈၼႆႉ ဢွၼ်ၵၼ်ႁဵတ်းယူႇၼင်ႇၵဝ်ႇ ႁဵတ်းတီႈယူႇတီႈသဝ်းပေႃႈဝုၼ် ၼႃႈတီႈၸဝ်ႈႁဝ်းတႄႉၵေႃႈ ဢဝ်ပုၼ်ႈၽွၼ်းႁဵတ်းဝေႇယႃႇဝိတ်ႉၸပေႃႈဝုၼ်။ ပေႃးဝႃႈဝၼ်းထူၼ်ႈသွင်မႃးယဝ်ႉ မႃးၼင်ႈၼႆႉ မၼ်းပဵၼ်လႆႈ ပေႃးၸႂ်မၼ်းတိုၵ်ႉမီးၸိူင်ႉၼႆယူႇၼႆ လူဝ်ႇၵၼ်ၼင်ႈသိုဝ်ႈၼႃႈပိူၼ်ႈဢႃႈ။ တၢင်းသၢႆႉၵေႃႈမီးပိူၼ်ႈ တၢင်းၶႂႃၵေႃႈမီးပိူၼ်ႈ တၢင်းလင်ၵေႃႈမီးပိူၼ်ႈ တၢင်းၼႃႈၵေႃႈမီးပိူၼ်ႈ ၵႂႃႇတၢင်းလႂ်ဢမ်ႇလႆႈ ၶႂ်ႈပၢႆႈတၢင်းလႂ်ၵေႃႈမီးႁိမ်းပိူၼ်ႈ။ ၵႂႃႇၼင်ႈတြႃးၸိူင်ႉၼၼ်ၵေႃႈ လူဝ်ႇၸဵပ်းၼႆႉ မၼ်းဢမ်ႇၸၢင်ႈဝႃႈမၼ်း မႃးတၢင်းလႂ်ၵေႃႈဢမ်ႇႁူႉဢႃႈ။ ၵေႃႈဢမ်ႇပွင်ႇတိူဝ်း ဢၼတ်ႉတပဵၼ်ႁိုဝ်ၵေႃႈဝႃႈ ဢၼတ်ႉတၵႂႃႇၸိူင်ႉၼႆ မၼ်းၸဵပ်းဢဝ်ၼႃႇ မၼ်းဢမ်ႇႁၼ်သင်ဢဝ်ဢႃႈ။ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်ဢႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈဢဝ်တင်းလုၵ်ႉတင်ႈတႄႇႁူဝ်ၼႆႉ တေႃႇထိုင်တိၼ်ၼႃႇ မိူၼ်ၼင်ႇၼမ်ႉထွင်ႈၵမ်းလဵဝ် ဝိုပ်ႉၼႆ ႁၢႆၵႂႃႇမူတ်းမူတ်းဢႃႈ။ ပေႃးမၼ်းႁၢႆၵႂႃႇမူတ်းမူတ်းၼႆ ပေႃးၶႂ်ႈလုၵ်ႉလႄႈလႅၼ်ႈၵႂႃႇ တၢင်းပျေႃႇတၢင်းမူၼ်ႈၼႆႉ ဢလူဝ်း တုၵ်ႉၶဢၼ်ဝႃႈၼႆႉ ၵဝ်ထၢင်ႇဝႃႈတေဢမ်ႇႁၢႆပွၵ်ႈၼႆႉ ႁၢႆၵႂႃႇမူတ်းယဝ်ႉလူးၼႆႉ မီးတီႈလႂ်ၵေႃႈ ဢမ်ႇႁူႉ ဝဝ်ၵႂႃႇမူတ်းမူတ်းယဝ်ႉလူးၼႆႉ ၼႆ ပေႃးၶႂ်ႈလုၵ်ႉၵႂႃႇလုၵ်ႉၶွၼ်ႈ ဢမ်ႇၶႂ်ႈ မႆႉၼႆႉ မီးတီႈလႂ် ဢမ်ႇၶၢမ်ႇလႆႈ ဢဝ်မႃးလၢတ်ႈဢဝ်ဢႃႈ။ ၼၼ်ႉၶိုဝ်းလႄႈ တူဝ်ၸဝ်ႈၵဝ်ႇလႆႈထူပ်းၸိုဝ်ႈၼႆ ၵူၺ်းၵႃႈ မႃးတူၺ်းၸႂ်ၼႆႉ ဢမ်ႇပႆႇပိူင်ႈတိူဝ်း။ ဢၼ်မၼ်းလူႉၼႆႉ မၼ်းလူႉၵႂႃႇၵမ်းလဵဝ်ၵၼ်မူတ်းဢႃႈ ဢိတ်းၼိုင်ႈၵေႃႈဢမ်ႇၶၢင်ႉ။ ဢၼ်ၸဵပ်းဢၼ်ၵႅၼ်ႇတီႈမၼ်းပဵၼ်ယူႇ ႁိူဝ်ႇၼႆႉ ယွႆႉယွႆႉလႆလႆၼႆႉ တူၵ်းတူၵ်းတူၵ်းၼႆႉ ပေႃးမိူၼ်ႁႃႇၽူၼ်ဢႃႈ။ ႁိူဝ်ႇၼႆႉ လုၵ်ႉတီႈလႂ်မႃးၵေႃႈဢမ်ႇႁူႉ။ ပိူၼ်ႈဝႃႈ ႁိူဝ်ႇၸီႈတၢႆ ဝႃႈၼႆ ၺႃးၵမ်းၼႆႉ ၵမ်းၼႆႉပဵၼ်ၼႆမႃးၼႆႉ မီးၸႂ်ၶႂ်ႈၼင်ႈလႆႈတႄႉ ၵမ်းၼႆႉၼႆႉ မုင်ႈမွင်းထိုင်ၶၢဝ်းယၢမ်းမႃး ၵွပ်ႈပိူဝ်ႈႁဝ်းၵေႃႈ သမ်ႉလူဝ်ႇပွၵ်ႈၵႂႃႇႁိူၼ်း လူဝ်ႇၵႂႃႇတူၺ်းပေႃႈ ပေႃႈၵေႃႈယင်းတိုၵ်ႉပဵၼ်ယူႇ ၶဝ်ႈၽၵ်းၵေႃႈ သမ်ႉလူဝ်ႇမႃးသူင်ႇ ဢၼ်ၼႆႉ မီးၵၢၼ်ဢၼ်ၼႆႉဝႆႉ။ တေမႃးႁဵတ်းမိူၼ်ယေႃးၵီႇၶဝ်ၸိူင်ႉၼႆ ယင်းဢမ်ႇမီးၶၢဝ်းယၢမ်း မိူဝ်ႈမီးၶၢဝ်းယၢမ်း တႃႇတေႁဵတ်းၼႆႉ သွင်ပွၵ်ႈၵူၺ်း။ မိူဝ်ႈမႃးသူင်ႇၶဝ်ႈၽၵ်းဢေႃႈၵေႃႈ ၸွၼ်ႁဵတ်းမိူဝ်ႈၵၢင်ဝၼ်းၼႆႉ ၸွၼ်ႁဵတ်းဢေႃႈ မိူဝ်ႈၵၢင်ၶိုၼ်းၼႆႉ ပေႃးဝၢႆးမႃးၼႆႉ သမ်ႉလူဝ်ႇပွၵ်ႈၵႂႃႇၶိုၼ်း ၵႂႃႇတူၺ်းပေႃႈ မီးဝႆႉတီႈႁိူၼ်းၵေႃႉလဵဝ်ၵူၺ်းၼႃႇ။ ႁဵတ်းၸိူင်ႉၼၼ်ၵူၺ်း ႁႂ်ႈတၢင်ႇၵေႃႉမႃးပႂ်ႉဝႆႉ မိူဝ်ႈၵၢင်ဝၼ်းၵၢင်ၶိုၼ်း သမ်ႉတေလႆႈၵႂႃႇတူၺ်းပေႃႈ ပေႃႈသမ်ႉပဵၼ်လႄႇၽႅတ်ႈဝႆႉၼႃႇ ပဵၼ်တၢႆၽၢၵ်ႇဝႆႉဢႃႈ။ ၵေႃႈၼႆ ပေႃးပဵၼ်ၼၼ်မႃး ဢဝ်မီးၸႂ်ၶႂ်ႈၼင်ႈ ၵေႃႈၼႆ ပေႃးမႃးၼင်ႈယဝ်ႉၼႆ ပေႃးမႃးၼင်ႈထႅင်ႈပွၵ်ႈၼိုင်ႈယဝ်ႉၼႆ မိူၼ်တူဝ်ႁဝ်းၼႆႉ မီးသွင်ၵေႃႉ ၵေႃႉၼိုင်ႈသမ်ႉယူႇတၢင်းၼိူဝ် ၵေႃႉၼိုင်ႈသမ်ႉယူႇတၢင်းတႂ်ႈ ပိူၼ်ႈၼင်ႈၸိူဝ်းၵေႃႈႁၼ်မူတ်းဢႃႈ။ မီးဢႃႈ ၸဵပ်းၼႆႉ ဝဝ်ၵႂႃႇသဵင်ႈသဵင်ႈဢႃႈ။ မီးဢၼ်ၸဵပ်းဢၼ်ၵူၼ်ႈၶိုၼ်ႈၼၼ်ႉ ပျေႃႇယူႇၼႂ်းဢၼ် မူၼ်ႈဢၼ်ပျေႃႇတဵမ်မၼ်းလူႉၵႂႃႇၼၼ်ႉ။ ၵေႃႈၼႆ ပေႃႈဝုၼ်သမ်ႉဝႃႈ မၼ်းလႆႈ တေလႆႈတူၺ်းၸဵပ်း ႁဝ်းတွင်းဢၼ်ၼႆႉဝႆႉ။ ပေႃးဢမ်ႇတူၺ်းၸဵပ်းၼႆ မၼ်းပဵၼ်တြႃးၼႆႉ တေလႆႈတူၺ်းၸဵပ်း ပွၵ်ႈၶိုၼ်းမႃးတူၺ်းၸဵပ်းၶိုၼ်း။ ပေႃးၸဵပ်းမႃးၵေႃႈ လိူဝ်ဢူၵ်းလိူဝ်ၸႂ်။ ၵမ်းၼႆႉသမ်ႉ ပေႃးႁဵတ်းၵႂႃႇႁဵတ်းမႃးၼႆႉ ပဵၼ်ၼၢဝ်သႂ်ႇ ပဵၼ်ၶႆႈပဵၼ်ၼၢဝ် ၶီႈမုၵ်ႈၼႆႉ လုၵ်ႉတီႈလႂ်မႃးဢမ်ႇႁူႉ ၼမ်ႉလၢႆးလုၵ်ႉတီႈလႂ်မႃးဢမ်ႇႁူႉ ဢွၵ်ႇမႃးၼႆႉ။ ၵေႃႈၼႆ မၼ်းပဵၼ်ၶၢဝ်းယၢမ်း တိုၵ်ႉဢၼ်ၶတ်းၸႂ် မီးဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်းၼႆႉ ၼင်ႈ ဝၼ်းထူၼ်ႈသၢမ် ထူၼ်ႈသီႇ ထူၼ်ႈႁႃႈၼႆႉ ၼင်ႈ ဢၼ်ႁဝ်းဢမ်ႇယၢမ်ႈၼင်ႈ 3 ၸူဝ်ႈမူင်း ၼင်ႈမႃးၵမ်းၼႆႉ 3 ၸူဝ်ႈမူင်းပၢႆပၢႆ ထိုင် 3 ၸူဝ်ႈမူင်းၶိုင်ႈ 4 ၸူဝ်ႈမူင်း တေႃႇထိုင်ၸဵပ်းၼႆႉႁၢႆပႅတ်ႈ။ ဝၼ်းထူၼ်ႈသွင်မႃးၵေႃႈ ၼင်ႈယူႇထိုင် 5 ၸူဝ်ႈမူင်း ၸဵပ်းၼၼ်ႉႁၢႆပႅတ်ႈ။ ၵေႃႈၼႆ ဝၼ်းထူၼ်ႈသၢမ်မႃးၼၼ်ႉ ၼင်ႈယူႇ 6 ၸူဝ်ႈမူင်း ၸဵပ်းၼႆႉႁၢႆပႅတ်ႈ။ ဢလူဝ်း ၵဝ်ၵေႃႈၼင်ႈသုတ်းယဝ်ႉဢႃႈ ၸဵပ်းၵေႃႈပေႃးဢမ်ႇမီးယဝ်ႉဢႃႈ ၸႂ်ၵေႃႈယင်းတိုၵ်ႉပိဝ်ယူႇ ဝူၼ်ႉၼႂ်းၸႂ် တြႃးဝႃႈတႄႉ ဢမ်ႇၺႃးယဝ်ႉ ဢမ်ႇထူပ်းယဝ်ႉ ဢမ်ႇမီးတႄႉယဝ်ႉ ပိူၼ်ႈလႅၼ်ႁဝ်းၵူၺ်းၵႃႈ ၽြႃးပဵၼ်ၸဝ်ႈၶဝ် ပေႃႈဝုၼ်ႁဝ်းလႅၼ်ႁဝ်းၵူၺ်းယဝ်ႉၼႆ ဝူၼ်ႉၼႂ်းၸႂ်။ ၵေႃႈၼႆ ပေႃးထိုင်ၵၢင်ၼႂ်ၸဝ်ႉမႃးၼႆႉ ၵေႃႈထၢမ်ပေႃႈဝုၼ် ပေႃႈဝုၼ်ဝႃႈ ထိၼမိတ်ႉထ ၶၢၼ်ႉဝူၼ်ႉ ၵုၵ်ႉၵုတ်ႉၸ ၸႂ်ၽူင်ႉပိဝ် တိတ်ႉထိ ယုမ်ႇၽိတ်း တြႃးမီးႁိုဝ်ၼေႃ ဢမ်ႇမီးႁိုဝ်ၼေႃ ဢၼ်ႁဝ်းဝူၼ်ႉၼႆႉ ပေႃႈဝုၼ်ႁူႉမူတ်းဢေႃႈ။ ပေႃးပဵၼ်ၼၼ်တႄႉ ပွၵ်ႈႁိူၼ်းလေႃႇ သုမ်းၶဝ်ႈပိူၼ်ႈၵႄႈ ပိူၼ်ႈၵၢၼ်ႁဵတ်း ႁဝ်းၵေႃႈလူဝ်ႇၼင်ႈၼႆ လပ်းတႃၵႄႈ လူဝ်ႇမႆႈၸႂ်သင် ပေႃးဢမ်ႇႁဵတ်းလႆႈၵေႃႈ လူဝ်ႇပွၵ်ႈႁိူၼ်းၵႄႈဢၢႆႈ။ ဢဝ်မႄႈဝေႇယႃႇဝိတ်ႉၸ ၵူႈပွၵ်ႈ ပေႃႈဝုၼ်ၼႆႉ ဢမ်ႇဝႃႈၸိူင်ႉၼႆ။ ႁဝ်းပဵၼ်ဝေႇယႃႇဝိတ်ႉၸ တူၺ်းလုမ်းလႃးပေႃႈဝုၼ်ၼၼ်ႉၼေႃႈ ၵေႃႈဢမ်ႇတုမ်ႉတိူဝ်ႉၼင်ႇၵဝ်ႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ မၼ်းသမ်ႉမီးလွင်ႈတၢင်းၶွင်ႈၶမ်ၸႂ်။ ပီႈငဝ်းဝၼ်းၼႆႉ ပီႈမွၼ်းယႃႇၸႃႇ ႁဝ်းၵေႃႈထၢမ်မၼ်းသမ်ႉဝႃႈ ၼမ်ႉလၢႆးမၼ်းဢွၵ်ႇတိၵ်းတိၵ်းဢႃႈ လီတူၺ်းဢၼ်လႂ်ၵေႃႈဢမ်ႇႁူႉ ၸဵပ်းၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈလူဝ်ႇတူၺ်း ပျႅတ်ႉသၼႃႇၼႆႉပဵၼ်ဢၼ်ၼႆႉ တေလႆႈႁဵတ်းႁိုဝ် လီတူၺ်းဢၼ်လႂ်ၵေႃႈဢမ်ႇႁူႉ။ မၼ်းသမ်ႉဝႃႈၸိူင်ႉလႃႇ ၶွင်သြႃႇႁဝ်းပဵၼ်မေႃပီႈတၢင်ႇလူး ပဝ်ႇၵႃႇထႃႇၼမ်ၼႄႇ ၵွပ်ႈပိူဝ်ႈဝူတ်ႈဢၼ်ၼႆႉ ၼႆႉ ၼမ်ႉလၢႆးၼမ်ၼႆႉ ၸဝ်ႈႁဝ်းလူဝ်ႇၸႂ်ႉဝူတ်ႈသဵင်ႈသဵင်ႈၵွၼ်ႇၼၼ်ႉၼႆႉ ပေႃးဢမ်ႇၸႂ်ႉဝူတ်ႈသဵင်ႈသဵင်ႈ မၼ်းဢမ်ႇႁၢႆ ၼမ်ႉလၢႆးၼႆႉ ဝႃႈၸိူင်ႉၼႆ ၶေႃႈၼိုင်ႈ လီၸႂ်တႄႉဢေႃႈ။ ၵမ်းၼႆႉ ႁဝ်းၵေႃႈမိူဝ်း ဝၼ်းၼၼ်ႉ မၼ်းမီးမႄႈယုမ်ႉၶဝ် မႄႈၶၢဝ်ၶဝ် မႃးၸွမ်းပေႃႈဝုၼ်ၼၼ်ႉ ႁဝ်းၵေႃႈမိူဝ်းထၢမ် ထၢမ်လၢႆလၢႆၸဝ်ႈ လၢႆလၢႆပႃးၼၼ်ႉၼႃႇ။ ၵူၺ်းၵႃႈ ၼႂ်းၸႂ်ၼႆႉ မၼ်းမီးဝႆႉသၢမ်ၶေႃႈ တီႈဢၼ်မၼ်းမီးၶၢမ်ႇ လွင်ႈတၢင်းၶၢမ်ႇၸႂ်ဝႆႉ တူဝ်ၸဝ်ႈၵဝ်ႇၼႆႉ ၼိုင်ႈ ၵွပ်ႈပိူဝ်ႈ ၵဝ်ပဵၼ်သြႃႇလႄႈ တြႃးၼႆႉ ၵဝ်ဢမ်ႇလႆႈယူႇ ၵဝ်ပဝ်ႇၵႃႇထႃႇၼမ်ၼႃႇဢေႃႈ။ ၵဝ်တူၺ်းပၼ်ပိူၼ်ႈၼမ်ၼႆႉ တေဢွၼ်ပိူၼ်ႈၽိတ်းၼမ်ၼႃႇဢေႃႈ။ သွင်မႃးၼႆႉ သမ်ႉယၢမ်ႈသူးတွင်းပဵၼ်ၽြႃးပဵၼ်ၸဝ်ႈ မိူဝ်ႈဢသၢၵ်ႈ 7 ၶူပ်ႇ ယၢမ်ႈသူးပဵၼ်ၽြႃးပုတ်ႉထ ၽြႃးပဵၼ်ၸဝ်ႈ မိူဝ်ႈတိုၵ်ႉဢသၢၵ်ႈ 7 ၶူပ်ႇ။ ၵမ်းၼႆႉ သၢမ်မႃးၼႆႉ ၵွပ်ႈပိူဝ်ႈၼမ်ႉလၢႆးၼႆႉ တေႁဵတ်းႁိုဝ် ပေႃးတေဢဝ်ဢွၵ်ႇၵေႃႈ သမ်ႉဢၢႆပိူၼ်ႈၼႆ ၵေႃႈထၢမ် ၶဝ်ၵေႃႈဝႃႈ ၽြႃးပဵၼ်ၸဝ်ႈၼႆႉ ႁူႉၼႃႇ ၽြႃးပဵၼ်ၸဝ်ႈၼႆႉ မၼ်းမီးသူႇလဵဝ်ဝႆႉ မၼ်းမီးလၢႆသူႇ ၵူၼ်းယွင်ႇဝႆႉ တီႈပဵၼ်ၽြႃးၼႆႉ ဢၼ်ၼႆႉၵေႃႈၶေႃႈၼိုင်ႈ။ သွင်မႃးၼႆႉ မဵဝ်းဢၼ်ပဵၼ် မိူၼ်ၼင်ႇ ဢင်ႇၵုလိမႃႇၼႆႉ ၵူၼ်း မၼ်းဢဝ်ၵူၼ်းတၢႆပဵၼ်ႁဵင်ဢႃႈ မၼ်းယင်းလႆႈမၵ်ႉတြႃး ၽူဝ်ႇတြႃး ပဵၼ်ရႁၢၼ်းတႃႇလူးၼႆႉ ဢၼ်ၼႆႉယင်းဢမ်ႇဢဝ်ၽႂ်တၢႆလူး။ ၼမ်ႉလၢႆးၼၼ်ႉၼႆၵေႃႈ ဢဝ်ၽႃႈၸဵတ်ႉၼႆႉ မႃးမတ်ႉၶေႃး ႁႂ်ႈမၼ်းတူၵ်းလီလီလႄႈ ႁႂ်ႈမၼ်းဢွၵ်ႇမႃးၼႆ ယႃႇပေၵႂႃႇဢိုၼ်ၶိုၼ်း။ ပေႃးပွင်ႇၸႅင်ႈလႅင်းၸႂ်သၢမ်ၶေႃႈၼႆယဝ်ႉၼႆၵေႃႈ ပွၵ်ႈမႃးၵေႃႈ မၼ်းပဵၼ်လႆႈၼႆႉ ၵဝ်ၵေႃႈလူဝ်ႇၶတ်းၸႂ်ႁဵတ်းဢႃႈၼႆႉ။ ၵေႃႈၼႆႉ မီးဝၼ်းၼိုင်ႈ ထၢမ်ပီႈသၵ်းၼႆႉ မၼ်းသမ်ႉဢွၵ်ႇၵႂႃႇ ဝၼ်းပၢင်တြႃး ထိုင်ဝၼ်းထူၼ်ႈႁႃႈမၼ်းၼႃႇ ၸႃႉပႃႈဝႃႈ ႁိုင်မႃးတႅၼ်း ႁဵတ်းဝေႇယႃႇဝဵတ်ႉၸ တီႈႁိူၼ်းၼၼ်ႉၼႆၵေႃႈ ႁွင်ႉဢဝ်ၵူၼ်းႁူႉၸၵ်းလႄႈ မႃးလုမ်းလႃး ပၼ်ငိုၼ်းၶဝ် တႃႇတေလုမ်းလႃးပေႃႈၼႆႉ တူဝ်ၸဝ်ႈၵဝ်ႇၼႆႉ တေမႃးႁဵတ်းၵၢၼ်တြႃး ႁဵတ်းလႆႈ 3 ဝၼ်းၵေႃႈ ႁႂ်ႈ 3 ဝၼ်းၼႆႉ လႆႈၵေႃႈယဝ်ႉ ဢမ်ႇလႆႈၵေႃႈယဝ်ႉဢႃႈ။ ၼၢဝ်ၵေႃႈသမ်ႉၼၢဝ် ၵေႃႈၼႆ ပဵၼ်ဝတ်းပဵၼ်ဢႆၵေႃႈ လၢတ်ႈၵမ်းၵေႃႈ ပေႃးဢမ်ႇၸၢင်ႈလၢတ်ႈ ပေႃးဢမ်ႇၸၢင်ႈလၢတ်ႈလႆႈဢႃႈ ပဵၼ်ဝတ်းပဵၼ်ဢႆဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ မႃးၼင်ႈယဝ်ႉၵေႃႈ မႃးဢထိထၢၼ်ႇလီလီယဝ်ႉၵေႃႈ ၵူႈပွၵ်ႈၼႆႉ မႃႇၼၵူၼ်းၸၢႆးႁဝ်းမီးၼႃႇ ယိင်းသၢႆႉၸၢႆးၶႂႃၼႆႉ ပေႃးတေပဵၼ်ၵူၼ်းၸၢႆးၼႆႉ တေလႆႈဢဝ်ၶႃၶႂႃတၢင်ႇၶႃသၢႆႉ၊ ပေႃးမႄႈယိင်းၼႆႉ တေဢဝ်သၢႆႉတၢင်ႇၶႃၶႂႃ။ ၵမ်းၼႆႉ ဝႆႉၸႂ်ၸိူင်ႉႁိုဝ်ၼႆ ၼၢင်းယိင်းတင်းမူတ်းတင်းသဵင်ႈ ၼႂ်းလေႃးၵလူင်ၼႆႉ ဝႆႉၸႂ်မိူၼ်မႄႈၶဝ်ၵေႃႉၼိုင်ႈ။ ၵူႈပွၵ်ႈၼႆႉ ႁဝ်းဝႆႈမႄႈၶၢဝ်ၶဝ် ႁဝ်းဝႆႈၽိၵ်ႉၶုၼီႇၶဝ်ၼႆႉ ၵူၼ်းၸၢႆးၼႆႉ ႁဝ်းဝႆႈတႄႉဝႆႈယူႇ ႁဝ်းၵေႃႈဢွၼ်ႁူဝ်ပိူၼ်ႈယူႇ။ ၵူၺ်းၵႃႈ ၼႂ်းၸႂ်လိုၵ်ႉလိုၵ်ႉၼႆႉ ၵဝ်ပဵၼ်ၵူၼ်းၸၢႆးတင်းၵေႃႉ ၵေႃႈမႃးဝႆႈမႄႈယိင်းၼႆႉ ပေႃးၶႂ်ႈၶိုၵ်ႉယဝ်ႉ။ မၼ်းၵေႃႈ တေႃႇတႄႉ ၸႂ်ဢၼ်မၼ်းၼႆႉ မၼ်းလီၵူဝ်ၼႃႇလူးၼေႃႈ ဝူၼ်ႉၺႃးယူႇၼင်ႇၵဝ်ႇ။ ပေႃးပဵၼ်ၼၼ်မႃး ဢေႃႈ တီႈတႄႉ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉၼႆႉ မၼ်းဝႃႈ ၽူႈယိင်းၽူႈၸၢႆးလူး ၽႂ်ႁဵတ်းၵေႃႈ မၼ်းလႆႈလူး။ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ မိူၼ်မႄႈၵဝ်ၵေႃႉၼိုင်ႈ ဢဝ်ၶွၼ်သၢႆႉမႃးတၢင်ႇၶႃၶႂႃ ၼေႃႈ။ ၼမ်ႉလၢႆးတီႈမၼ်းလႆၵေႃႈ ဢဝ်ၽႃႈၸဵတ်ႉမတ်ႉၶေႃးဝႆႉလီလီ ႁႂ်ႈလႆဢွၵ်ႇလီလီလူး မၼ်းတေတၢၼ်ႇႁိုဝ်။ ယဝ်ႉၵေႃႈ ၽြႃးပဵၼ်ၸဝ်ႈ တီႈဢၼ်ၵဝ်လႆႈသူးဝႆႉၼၼ်ႉ ၵဝ်ဢမ်ႇပဵၼ်ယဝ်ႉ ၵဝ်ထွၼ်ယဝ်ႉ ၵဝ်ဢမ်ႇၶႂ်ႈပဵၼ်ယဝ်ႉ ၽြႃးပဵၼ်ၸဝ်ႈၵေႃႈ ႁႂ်ႈမၼ်းလႆႈၼႂ်းၽဝၸၢတ်ႈၼႆႉ ထွၼ်ယဝ်ႉ ဢမ်ႇဢဝ်ယဝ်ႉ ၽြႃးပဵၼ်ၸဝ်ႈၼႆႉ ႁဵတ်းၸိူင်ႉၼႆ။ ပေႃးဝႃႈမႃးၼင်ႈၵမ်းၵႆႉၼႆႉ မွၵ်ႈ 1 မိၼိတ်ႉၼႆႉ တြႃးၼႆႉ ႁတ်းၶဝ်ႈၵမ်းလဵဝ် ႁတ်းၶိုၼ်ႈ ႁတ်းၶိုၼ်ႈ ႁတ်းၶိုၼ်ႈၼႆႉ ထူၺ်ႈၸႂ်ၵေႃႈဢမ်ႇၶႂ်ႈလႆႈ ၼိုင်ၵေႃႈဢမ်ႇၶႂ်ႈလႆႈ မၼ်းႁဵတ်းၵၢၼ်ပၼ်ၼႆႉ မၼ်းႁတ်းပိၼ်ႇတၢင်းလႂ်ၵေႃႈတိုၵ်ႉ မၼ်းတိုၵ်ႉၸဵပ်းၶိုၼ်ႈ ၸဵပ်းၶိုၼ်ႈ ၸဵပ်းၶိုၼ်ႈၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆႉ ပေႃးထိုင်တီႈၼိုင်ႈမႃး မၼ်းထိုင်တီႈသုတ်းၶွင်တီႈသုတ်းဢႃႈ ၸႂ်ၼႆႉ ထိုင်ၸႂ်တၢႆၵိူတ်ႇဢႃႈ။ မိူၼ်ဢၼ်ႁဝ်းယၢမ်ႈတၢႆမႃးၼႆႉ ဢမ်ႇႁူႉၵီႇၽဝၸၢတ်ႈဢႃႈ ဢၼ်ႁဝ်းယၢမ်ႈတၢႆမႃး ပေႃးထိုင်ၶိင်ႇၼၼ်ႉမႃး မၼ်းတေႁၼ်ဝႃႈ တေတၢႆ တေတၢႆ တေတၢႆဢႃႈ။ ၵေႃႈၼႆ လုၵ်ႈဢွၼ်ႇၼႆႉ ၽုတ်းဢွၵ်ႇမႃး သီႇၵေႃႉၼႆႉ ၵူၼ်းၸၢႆးသွင် မႄႈယိင်းသွင်ၼႃႇ လုၵ်ႈၸဝ်ႈမီးဝႆႉ။ မိူဝ်ႈလဵဝ်တႄႉ ဢမ်ႇမီးၼႃႇၼေႃႈ၊ မိူဝ်ႈႁဝ်းပဵၼ်ၵူၼ်းၵၼ်ၼေႃႈ မိူဝ်ႈလဵဝ်ၼႆႉ မၼ်းဢမ်ႇမီးၼင်ႇၵဝ်ႇ။ ပေႃးပဵၼ်ၼၼ်မႃးၼႆႉ လႆႈလုၵ်ႉမိူဝ်းလူး မိူဝ်းတေႁဵတ်းႁိုဝ်ၼၼ်ႉ မိူဝ်းတေတၢႆတႄႉဢေႃႈၼႆႉ မၼ်းပေႃႇမႃးၼႂ်းၸႂ်။ ပေႃးမၼ်းပေႃႇမႃးယဝ်ႉၵေႃႈ မႃးဝူၼ်ႉတူၺ်းလီလီ ဢၼ်ၵဝ်မႃးႁဵတ်းၵၢၼ်တြႃးၼႆႉ တၢႆၵေႃႈတိုၼ်းမၼ်းဢေႃႈ။ ၵူၺ်းၵႃႈ လုၵ်ႈဢၼ်ဝႃႈၼၼ်ႉ ၶဝ်ၵေႃႈ ၵိူတ်ႇဢွၵ်ႇမႃးယဝ်ႉ။ ၶဝ်ၵေႃႈ မၢင်ၵေႃႉၵေႃႈ 10 ပၢႆယဝ်ႉ။ ၸိူင်ႉႁိုဝ်ၵေႃႈ ၶဝ်တေ တိူၵ်ႈတိူၵ်ႈမၼ်းၵေႃႈ ၶဝ်ၵေႃႈ မေႃႁႃၵိၼ်ယူႇယဝ်ႉ။ ပေႃးဢမ်ႇမီးသင်လႃးလႃး ပေႃးၶဝ်ဢမ်ႇႁူႉပိင်ႇၺႃႇတၢင်းမေႃသင်လႃးလႃးၼႆၵေႃႈ မိူဝ်းဢဝ်ၵွၵ်းၵႃႈလႂ်ယွၼ်းၵိၼ်ၵေႃႈ ဢမ်ႇဢိုပ်းၼင်ႇၵဝ်ႇယဝ်ႉ။ ၼႃႈတီႈႁဝ်းတႄႉၵေႃႈ ၶဝ်ၵိူတ်ႇဢွၵ်ႇမႃးယဝ်ႉလူး ႁဝ်းပဵၼ်လႆႈၵိုဝ်ၵေႃႈ ႁဝ်းၵေႃႈလုမ်းလႃးၵွၼ်ႇၼၼ်ႉ။ ဝႆႉၸႂ်ၸိူင်ႉၼႆ ဢၼ်တၢႆၼႆႉ မႃးႁဵတ်းၵၢၼ်တြႃးၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းလူး၊ တၢႆၼႂ်းတြႃးတႄႉ ဢမ်ႇၽိတ်းယဝ်ႉ၊ တၢႆၵေႃႈတၢႆလႄႈ ၵေႃႈတႅပ်းတတ်းသိၼ်ၸႂ် ၵမ်းလဵဝ်ၵူၺ်း ဢၵျူဝ်းလဵတ်ႈမိုဝ်းဢွၼ်ႇၵမ်းလဵဝ်။ ဢၼ်ႁူႉတူဝ်ၼႆႉၼႆႉ ၶၢတ်ႇပႅတ်ႈ တူဝ်ႁူႉတူဝ်ၼႆႉ။ ပေႃးဢၼ်ႁူႉတူဝ်ၼႆႉၶၢတ်ႇယဝ်ႉၼႆ ဢၼ်ထၢတ်ႈႁူႉတူဝ်ၼႆႉ ဢၼ်တီႈႁဝ်းသွၼ်ၵၼ် တီႈၸဝ်ႈၶူးၸဝ်ႈသြႃႇႁဝ်းၶဝ်သွၼ်ၼၼ်ႉ ႁႂ်ႈတူၺ်းတီႈတူဝ်ႁူႉ တူဝ်ႁူႉၼႆႉ တူဝ်ႁူႉတူဝ်ၼႆႉ မၼ်းၶၢတ်ႇဢွၼ်တၢင်း။ ပေႃးတူဝ်ႁူႉတူဝ်ၼႆႉၶၢတ်ႇၵႂႃႇယဝ်ႉၼႆၸိုင် ၸဵပ်းၼႆႉၵေႃႈႁၢႆဢႃႈ၊ ဝေႇတၼႃႇၼႆႉလူႉပႅတ်ႈဢႃႈ။ ပေႃးဝေႇတၼႃႇလူႉယဝ်ႉ ဢသၢၵ်ႈၸႂ်တီႈမၼ်းလဵင်ႉတူဝ်ႁဝ်း တီႈမၼ်းတူင်ႉတူင်ႉၼိုင်ၼိုင်ယူႇၼႂ်းတူဝ်ႁဝ်း ႁွင်ႉဝႃႈယုၵ်ႈတူဝ်ၼႆႉ ၵိုတ်းပႅတ်ႈ။ မိူၼ်ၼင်ႇတၢႆယဝ်ႉၵေႃႈ ၶိုၼ်းတိုၼ်ႇမႃးပဵၼ်ၵေႃႉမႂ်ႇပႅတ်ႈယဝ်ႉၵမ်းၼႆႉ။ ယေႃးၵႃႇၵေႃႈၼႆႉ ႁၢႆၵႂႃႇတင်းလၢႆမူတ်းယဝ်ႉလႃႇၼႆႉ။ မိူၼ်တီႈပေႃႈဝုၼ်ထီး လႆႈႁေႃးဝႆႉၼႆႉၼႆႉ ဢေႃႈ ၸႂ်ႈတႄႉလူးၼႆႉ ဢၼ်ဝႃႈ ဢၼတ်ႉတ သုတ်းယွတ်ႈၼႃႇ၊ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸပ်းၵေႃႈလႆႈ ၶီဢမ်ႇၸၢပ်ႈၵေႃႈလႆႈ။ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း။ ဢေႃႈ ၸႂ်ႈတႄႉလူးၼႆႉ။ ပေႃးမၼ်းပဵၼ်ၼၼ်ၼႃႇ ၵေႃႈမိူၼ်ၼင်ႇႁဝ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ် ဝဝ်ၵႂႃႇသဵင်ႈသဵင်ႈဢႃႈ ပဝ်ႇၵႂႃႇသဵင်ႈသဵင်ႈ ဝဝ်ၵႂႃႇသဵင်ႈသဵင်ႈ ဢမ်ႇမီးသင်။ တၢင်းလင်တႃႇတေဝူၼ်ႉၵေႃႈဢမ်ႇမီး၊ တၢင်းၼႃႈတႃႇတေဝူၼ်ႉၵေႃႈဢမ်ႇမီး၊ မၼ်းယူႇၸွမ်းပၸ်ႉၸုပၼ်ႇ။ ယဝ်ႉၵေႃႈ မၼ်းဝဝ်မိူၼ်ၼင်ႇ ၶူၼ်ယုင်းတီႈမၼ်းၶိုၼ်ႈယူႇၼိူဝ်ဢႃႇၵၢတ်ႇၵၢင်ႁၢဝ် မိူၼ်ၼင်ႇမဵၵ်ႈ။ ယေႃးၵႃႇၼႆႉ ႁၢႆမူတ်းယဝ်ႉလူး၊ ၸႂ်ဢၼ်ၽုင်ႉပိဝ်ဢမ်ႇမီးယဝ်ႉလူး၊ ၸဵပ်းၼႆႉ ႁၢႆၵႂႃႇတင်းလၢႆမူတ်းမူတ်းဢႃႈ။ မၼ်းပဝ်ႇမၼ်းဝဝ် ၸူမ်းၸူမ်းသိူဝ်းသိူဝ်းဝႆႉ။ ဢမ်ႇမီးတီႈတႅၵ်ႈမၼ်းၼႃႇ တၢင်းပျေႃႇတၢင်းမူၼ်ႈၼႃႇ။ ဢၼ်မၼ်းလႆႈမိူၼ်ၸိူင်ႉၼၼ်ၼၼ်ႉ သင်ဝႃႈမၼ်းမီးၶုၼ်သေၶုၼ် မႃးယုၵ်ႉဢၢပ်ႈပၼ်ၼႂ်းဝၢၼ်ႈမိူင်းလႄႈသင် ယတၼႃႇ ၼႂ်းလေႃးၵလူင်ၼႆႉ တေမႃးဢၢပ်ႈပၼ်ၼႆ မႃးၼႅၵ်ႈလႅၵ်ႈဢဝ်ၼႆၵေႃႈ ဢမ်ႇလႅၵ်ႈ။ ဢမ်ႇမီးယၢင်ႇတႃႇတေလႅၵ်ႈလႄႈ ဢရသႃႇၼၼ်ႉ မၼ်းဢမ်ႇၸၢင်ႈလၢတ်ႈမၼ်းၼႃႇ တၢင်းပျေႃႇတၢင်းမူၼ်ႈၼႆႉ။ ပေႃးပဵၼ်ၼၼ်မႃးၼႆ တူၺ်းၸႂ်လူး မၼ်းတေတၢၼ်ႇႁိုဝ် ၼႂ်းဢၼ်ၸႂ်သူင် ၸႂ်ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈၼၼ်ႉ သၽႃႇဝၶွင်ၵူၼ်းၸၢႆးၼၼ်ႉ ၵႂႃႇၸၢမ်းတူၺ်းလႄႈ မၼ်းတေပဵၼ်ႁိုဝ်။ ၵႂႃႇဝူၼ်ႉၸိူဝ်းၵေႃႈ ဢၼတ်ႉတဝႃႈၼႆ မၼ်းတိုၼ်းၶိုၼ်ႈမႃးတတ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ ဢမ်ႇလူဝ်ႇဝူၼ်ႉ မၼ်းတိုၼ်းၶိုၼ်ႈမႃးတတ်းမႃးႁင်းၵူၺ်း၊ မၼ်းတိုၼ်းပဵၼ်မႃးႁင်းၵူၺ်း။ တတ်း တတ်း တတ်းၵႂႃႇႁင်းၵူၺ်းမၼ်း။ ၵမ်းၼႆႉ ၵႂႃႇဝူၼ်ႉဢၼ်ၵူၼ်းၸၢႆးဢၼ်သူင်မိူၵ်ႈၼၼ်ႉ မၢင်ပွၵ်ႈၼႆႉ မိူဝ်ႈႁဝ်းဢမ်ႇပႆႇႁူႉၼႆႉ ပေႃးဝူၼ်ႉယၢမ်းဝႃႈၼႃႇ မႃတူဝ်ၼိုင်ႈ မၼ်းဢမ်ႇႁူႉၸၵ်းၶီႈၵိၼ်ၶီႈယူႇတိၵ်းတိၵ်းဢႃႈ။ ၶီႈဢၼ်ဝႃႈၼၼ်ႉ ဢၼ်ႁၢင်ႈလီႁၢင်ႈငၢမ်းၵေႃႈလႆႈၵေႃႈၶႂ်ႈလႆႈ၊ ငိုၼ်းၶမ်းၵေႃႈလႆႈၵေႃႈၶႂ်ႈလႆႈ။ ႁဝ်းၵေႃႈဝူၼ်ႉတူၺ်း မၢင်ပွၵ်ႈၼႆႉ ႁဝ်းၵွတ်ႇမေးႁဝ်းယူႇသေတႃႉၼႆၵေႃႈ မေးဢၼ်ပိူၼ်ႈလဝ်းလိူဝ်ႁဝ်းၼႆၵေႃႈ ၵႂႃႇဢဝ်ၼင်ႇၵဝ်ႇ။ ဢၼ်ပိူၼ်ႈႁၢင်ႈလီလိူဝ်မေးႁဝ်းၵေႃႈ ၵူၼ်းၸၢႆးၵေႃႈ တေၶႂ်ႈမိူၼ်ၸိူင်ႉၼၼ်ၼႃႇ၊ မႄႈယိင်းၵေႃႈ တေၶႂ်ႈမိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ၵႂႃႇယူႇ မိူဝ်ႈၵူႈပွၵ်ႈတႄႉ ဢၼ်ၼႆႉမၼ်းၵႂႃႇ ၵႂႃႇဝူၼ်ႉၸိူဝ်းၵေႃႈ မၼ်းၵႂႃႇလႆႈ၊ မၼ်းပွၵ်ႈမႃးတီႈၵဝ်ႇ ၶွင်ၸဝ်ႈၵဝ်ႇတိၵ်းတိၵ်း။ တီႈပေႃးဝူၼ်ႉဝႃႈ မႃၼႆႉ မၼ်းႁူႉၸၵ်းၶီႈယဝ်ႉၼႆႉ မၼ်းၵိၼ်ယဝ်ႉၶီႈ ၵူၺ်းၵႃႈ မၼ်းတိုၵ်ႉလႄးၶီႈယူႇ၊ ၵူၺ်းၵႃႈ မၼ်းလႄးၵေႃႈ မၼ်းလႄးၶွင်မၼ်းၵူၺ်း မၼ်းလႄးပိူၼ်ႈ။ ၸင်ႇလႆႈႁူႉ ၸင်ႇလႆႈပွင်ႇမႃး ၼႂ်းၶၢဝ်းတၢင်း ပေႃးပဵၼ်ၼၼ်မႃးယဝ်ႉၼႆၵေႃႈ လေႃးၵထမ်ႇၼႆႉ ဢမ်ႇၸၢင်ႈဝႃႈမၼ်းၼႃႇ။ ပေႃးပွၵ်ႈမႃးႁိူၼ်းယဝ်ႉၼႆၵေႃႈ ပေႃႈၵေႃႈ သႂ်ႇပွင်ႇဝႃႈ လူဝ်ႇၽႃႇဝႃႈ လႄႈၵႂႃႇႁူင်းယႃ။ လုၵ်ႈဢွၼ်ႇသီႇၵေႃႉၼၼ်ႉၼႆၵေႃႈ သမ်ႉပဵၼ်ယေႃးၵႃႇဝႃႈ ယႃၸိူဝ်းၵေႃႈဢမ်ႇႁၢႆဝႃႈ လႆႈတိုၼ်းပွၵ်ႈသွင်ဝၼ်းၼႆၵေႃႈ ဢွၼ်ၵၼ်ဢဝ်ၵႃးမိူဝ်းၵေႃႈ ႁပ်ႉပႆလူင်းမႃး။ ပေႃးမႃးလူင်းယူႇတီႈၽႃတႅၵ်ႇမႄႈသၢႆ ဢမ်ႇႁၢႆမူတ်းဢႃႈ။ ၵမ်းၼႆႉ ႁိူၼ်းဢၼ်တီႈၽွၼ်ႇဝႆႉ 6 လၢၼ်ႉၼၼ်ႉၼႆၵေႃႈ တႃႇတေသိုပ်ႇၽွၼ်ႇၵႂႃႇဢဝ်ၵေႃႈ ၶႂ်ႈယၢပ်ႇပဵၼ်ဢၼ်ၽိုတ်ႇဝႆႉ။ လၢႆၸိူဝ်ႉလၢႆလွင်ႈ မၼ်းမႃးၵူႈသၢမ်သႅၼ်းပိူင် ၵွင်ႈတီႈဢၼ် ၵွင်ႈထၢႆႇတီႈဢၼ်ႁဝ်းၵႂႃႇထၢႆႇပိူၼ်ႈၼၼ်ႉ ၼႂ်းရႃးၶႃးမွၵ်ႈ 60,000 ၼၼ်ႉၵေႃႈ ဢဝ်ပိူၼ်ႈလၵ်ႉပႅတ်ႈဢႃႈ။ ၵေႃႈဢမ်ႇတုမ်ႉတိူဝ်ႉၸႂ်သေမဵဝ်းဢႃႈ။ မၼ်းၺႃးၼႆႉ ဢမ်ႇၸၢင်ႈဝႃႈမၼ်းဢႃႈ ၼႂ်းၶၢဝ်းတၢင်းဢၢၼ်ႇႁူဝ်လၢႆလိူၼ်မၼ်း။ ၵူၺ်းၵႃႈ ၸႂ်ၼႆႉ ပေႃးမၼ်းပဵၼ်ၸိူင်ႉၼၼ်ယူႇ ႁိူၼ်းၵေႃႈ မၼ်းတိုၵ်ႉပဵၼ်ၸိူင်ႉၼၼ်ယူႇဢႃႈ။ မၼ်းတိုၵ်ႉပဝ်ႇ မၼ်းတိုၵ်ႉဝဝ်ႇ မိူၼ်ၼင်ႇမၼ်းမီးယၢင်ႇမႃးယႃႉမႃးၵဝ်းလႄႈ ဢၼ်ၼႆႉ ႁဝ်းဝႃႈ တူဝ်ထူပ်းဢိတ်းဢွၼ်ႇဢိတ်းၼိုင်ႈၼေႃႈ ဢဝ်မႃးၶႆႈၼႄၵၼ်။ ၵွပ်ႈပိူဝ်ႈဝႃႈ မၼ်းပဵၼ်သဵတ်ႈၸႃႇတြႃး ႁဝ်းၵေႃႈယၢမ်ႈပဵၼ်ၵူၼ်းႁိူၼ်း မိူၼ်တၵႃႇႁဝ်းၶဝ်ၼႆႉၼႃႇ ၶတ်းၸႂ်လႄႈ ၵေႃႈတေႃႇတႄႉ လႆႈႁူႉၸၵ်းသဵၼ်ႈတၢင်း ဝၢႆးသေၼၼ်ႉမႃး ႁဝ်းၵေႃႈသိုပ်ႇသိုပ်ႇႁဵတ်းၵႂႃႇ တေႃႇထိုင်တီႈထမ်းၼႆႉလႄႈ ဢၼ်ၼၼ်ႉၵေႃႈ မၼ်းမီးၼႂ်းပိုၼ်းဝႆႉ ႁဝ်းၵေႃႈတေဢမ်ႇလၢတ်ႈယၢဝ်း ႁဝ်းၵေႃႈယၢမ်ႈလၢတ်ႈမႃးသေသေ။ ၵွပ်ႈပိူဝ်ႈၼၼ်ၼႆလႄႈ ဢမ်ႇၸၢင်ႈဝႃႈ ၸွင်ႇဝႃႈ ၵူၼ်းယူႇတၢင်းၼွၵ်ႈ သမ်ႉၶႂ်ႈၶဝ်ႈတၢင်းၼႂ်း၊ ၵူၼ်းယူႇတၢင်းၼႂ်း သမ်ႉၶႂ်ႈလႅၼ်ႈဢွၵ်ႇတၢင်းၼွၵ်ႈ။ ဢၼ်ၼႆႉၵေႃႈ ဢဝ်ႁႂ်ႈပဵၼ်ၶေႃႈတြႃးသွၼ်ၸႂ်။ မိူဝ်ႈလဵဝ်တႄႉ မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉ ႁဝ်းယုမ်ႇဝႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်း။ မိူဝ်ႈလဵဝ် ႁဝ်းႁူႉယဝ်ႉၼႆ ၶွင်လီမီးတီႈၵျွင်း ၶွင်ၸၢၼ်ႈမီးတီႈဝၢၼ်ႈ။ ႁဵတ်းၵႂႃႇႁဵတ်းမႃး ၶွင်လီမီးတီႈထမ်ႈ ၶွင်ၸၢၼ်ႈမီးတီႈၵျွင်း။ ႁဵတ်းၵႂႃႇႁဵတ်းမႃး ၶွင်လီမီးတီႈပႃႇ ၶွင်ၸၢၼ်ႈၼၼ်ႉမီးတီႈထမ်ႈၼင်ႇၵဝ်ႇ။ ပေႃးၵူၼ်းမၼ်းၼမ် သုၵ်ႉသၵ်ႉမၼ်းၼမ်မႃးၵေႃႈ တီႈလႂ်မၼ်းၵတ်းယဵၼ် တီႈလႂ်မၼ်းသုၵ်ႉသၵ်ႉၵေႃႈ မၼ်းလူဝ်ႇႁႃတၢင်းၵတ်းယဵၼ်ၼၼ်ႉၼႃႇ။ ဢၼ်ၼႆႉႁဝ်းယႃႇပေ ဢၼ်ၼႆႉႁဝ်းတူဝ်ထူပ်း မၢင်ၵေႃႉဢၼ်ႁဝ်းယၢမ်ႈမီးလုၵ်ႈမီးမေးမႃး သမ်ႉၶႂ်ႈယွၼ်းပွၵ်ႈၵႂႃႇမီးထႅင်ႈတႄႉၵေႃႈ ဢမ်ႇၸၢင်ႈဝႃႈ တၢင်းတုၵ်ႉၶတႄႉၵေႃႈ ဢၼ်ၼႆႉၵေႃႈဝူၼ်ႉဢဝ် တူဝ်ၽႂ်ၸႂ်မၼ်းၼေႃႈ။ ၵွပ်ႈပိူဝ်ႈၼၼ် ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးၵႂႃႇ လွင်ႈတၢင်းသင်ႇဝေႇၵ။ ပေႃးဢမ်ႇမီးသင်ႇဝေႇၵၼၼ်ႉ တႃႇတေလႆႈတြႃးဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ် တူဝ်ၸဝ်ႈႁဝ်းၵေႃႈ လႆႈထူပ်းယဝ်ႉ ႁဝ်းလႆႈမီးလုၵ်ႈမီးလၢင်း ႁဝ်းလႆႈႁဵတ်းလဵင်ႉ ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈဢၼ်ႁဝ်းလႆႈဢွၼ်ၵၼ်ႁဵတ်းႁႂ်ႈတုၵ်ႉၶမႃး လၢႆၸိူဝ်ႉလၢႆလွင်ႈ ႁဵတ်းႁႂ်ႈႁဝ်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ၶႂ်ႈဢွၵ်ႇပူၼ်ႉ ၵွပ်ႈပိူဝ်ႈႁဝ်းယၢမ်ႈၸုၼ်ႉမႃး ၸုၼ်ႉမႃးၵူႈၸိူဝ်ႉ ၸုၼ်ႉဢၼ်လႆႈႁဵတ်းလႆႈႁႃၸွမ်းၵၼ်ၼႆသင် ၸုၼ်ႉဢၼ်လုၵ်ႈလၢင်းတီႈဢၼ်ႁဝ်းႁၵ်ႉတၢၼ်ႇႁိုဝ်ၼႆသေတႃႉၼႆၵေႃႈ ၵတ်ႉၵႃႈလႆႈၸုၼ်ႉ ၵတ်ႉၵႃႈလႆႈဢဝ်တူဝ် ၼင်ႇႁိုဝ်လႆႈတူဝ်ၸဝ်ႈၵဝ်ႇ တေလႆႈၶတ်းၸႂ်ၵႂႃႇ တေလႆႈလဵင်ႉလူလုမ်းလႃးပေႃႈမႄႈလႆႈလီလီ ဢၼ်ၼၼ်ႉၵေႃႈပဵၼ်ပိူင်ၼိုင်ႈၼႆၵေႃႈ တတ်းသိၼ်ၸႂ်ပဵၼ်တီႈဢၼ်ၼႃႈႁိူၼ်းလူႉၵႂႃႇလႄႈ သမ်ႉၶတ်းၸႂ်လႄႈ တႄႇတင်ႈၸဝ်ႈၵဝ်ႇၵိူတ်ႇၶိုၼ်ႈမႃး တေႃႇထိုင်ပေႃးလႆႈထူပ်းၺႃးပေႃးဝုၼ်ထီးယဝ်ႉၵေႃႈ မၼ်းမီးႁႅင်းသင်ႇဝေႇၵတြႃး ႁႅင်းဢိမ်ႇဝိူဝ်ႇၸၢၼ်ႈၼၢႆႇမႃးယဝ်ႉၼႆလႄႈ ႁဝ်းၵေႃႈၸင်ႇလႆႈမီးလွင်ႈတၢင်းၶတ်းၸႂ် မိူၼ်ၼင်ႇဢၼ်ဝတ်ႉထုတီႈဢၼ်ႁဝ်းလႆႈႁေႃးၵႂႃႇယဝ်ႉၼႆႉ ၽြႃးပဵၼ်ၸဝ်ႈႁဝ်းႁေႃးပၼ်ယဝ်ႉ မၼ်းၵေႃႈၸင်ႇတေၵိူတ်ႇသင်ႇဝေႇၵတြႃးဢၼ်ယႂ်ႇတႄႉတႄႉၼႃႇၼႃႇယဝ်ႉၼႆၵေႃႈ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈႁဝ်းႁေႃးတြႃးသဵတ်ႈၸႃႇသီႇပိူင်ယဝ်ႉၼႆၵေႃႈ ဢဝ်မၼ်းတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵေႃႈၼႆ တူၵ်းပဵၼ်သေႃးတႃႇပၢၼ်ႇၵႂႃႇၵေႃႈ ၸႂ်ၼိမ်ၸႂ်ၵတ်းယဵၼ်ယဝ်ႉ ဢမ်ႇၶႂ်ႈထၢၵ်ႈဢဝ် ဝႃႈသိုဝ်ႈသိုဝ်ႈၵေႃႈ ၸွင်ႇဝႃႈမိူဝ်ႈၵူႈ ပေႃႈဝုၼ်ႁဝ်းယၢမ်ႈဝႃႈၼၼ်ႉၼႃႇ ၵူၼ်းႁၵ်ႉပေႃႈႁၵ်ႉမႄႈၼႆႉၼႆဝႃႈ ပေႃးၶဝ်ဢမ်ႇပႆႇယၢမ်ႈမီးလုၵ်ႈၼၼ်ႉ ယႃႇပေယုမ်ႇ။ ပေႃးၶဝ်မီးလုၵ်ႈ ၶဝ်ၸင်ႇတေႁူႉဝႃႈ ပေႃႈမႄႈႁၵ်ႉလုၵ်ႈမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ။ ၵူၼ်းဢၼ်သတ်ႉထႃႇယုမ်ႇယမ်ၼႂ်းၽြႃးတြႃးသင်ႇၶႃႇၼၼ်ႉၼႆ ပေႃးၶဝ်ဢမ်ႇပႆႇပဵၼ်ဢရိယႃႇၼၼ်ႉၼႆၵေႃႈ ယႃႇပေၼႅတ်ႈယုမ်ႇ။ သတ်ႉထႃႇၼႆႉ မၼ်းမေႃၵိူင်းယူႇၼင်ႇၵဝ်ႇ၊ ပေႃးပဵၼ်ဢရိယႃႇၼႆႉ မၼ်းၵိူင်းဢႃႈ၊ မၼ်းပဵၼ်သတ်ႉထႃႇဝိသုတ်ႉထိ သီႇလဝိသုတ်ႉထိ။ ဢမ်ႇလူဝ်ႇၵႂႃႇယွၼ်းတီႈလႂ်ဢႃႈ၊ သိၼ်ၼႆႉ မၼ်းတိုၼ်းၸိုၼ်ႈပွတ်ႇၶၢဝ်သႂ် တႃႇတေႁဵတ်းၽိတ်း ဢမ်ႇမီးဢႃႈ သိၼ်ၶေႃႈႁႃႈၼႆႉ။ သတ်ႉထႃႇၼႆႉ မၼ်းယုမ်ႇယမ် ဢဝ်ၺၢၼ်ႇပိင်ႇၺႃႇဝူၼ်ႉ ဢၼ်လႂ်ထုၵ်ႇတီႈႁဵတ်း ဢၼ်လႂ်ဢမ်ႇထုၵ်ႇတီႈႁဵတ်း ဢၼ်လႂ်ထုၵ်ႇတီႈလူႇ ဢၼ်လႂ်ဢမ်ႇထုၵ်ႇတီႈလူႇၵေႃႈ မၼ်းမီးလွင်ႈတၢင်းထတ်းသၢင် မၼ်းမီးပိင်ႇၺႃႇၵိူတ်ႇၶိုၼ်ႈမႃး။ ၵူၼ်းႁဝ်းမၢင်ပွၵ်ႈၼႆႉ လူႇၵႂႃႇၵႃႈဝႃႈၵႃႈပဵၼ်ၼေႃႈ၊ ၸဝ်ႈႁဝ်းၵေႃႈယၢမ်ႈပဵၼ်မႃး။ ပေႃးပိူၼ်ႈဝႃႈတီႈၼၼ်ႈၶႅမ်ႉ ႁဝ်းၵေႃႈလူႇ၊ တီႈၼၼ်ႈပိူၼ်ႈမီး ႁဝ်းမေႃဢီးလူပိူၼ်ႈလူႇ။ မိူၼ်တီႈဝတ်ႉၽႃတႅၵ်ႇၼႆႉ တီႈၽၵ်းတူၶဝ်ႈၵႂႃႇၼႂ်းဝိႁၢၼ်လူင်ၶဝ်ၼၼ်ႉ မီး 60,000 ၼႆ ႁဝ်းၵေႃႈသမ်ႉၶႂ်ႈလူႇ။ ၵူၺ်းၵႃႈ 60,000 တႄႉ ဢမ်ႇမီးၽူႈၸွႆႈလိၼ်ၼႆၵႃႈ၊ ၵူၺ်းၵႃႈ ၸိုၵ်းလူႇဢမ်ႇလႆႈႁႃႉၼႆ ႁဝ်းတေပၼ်လိူၼ် 10,000 ဢႃႈ လႆႈယူႇၵူၺ်း ပဵၼ်သင် သြႃႇမၼ်းၵေႃႈ ဢမ်ႇပႆႇလူဝ်ႇငိုၼ်းတိူဝ်ႉ ၸိုၵ်းလူႇဢဝ်ဢၼ်ၼၼ်ႉ။ လင်ၶႃးၸဝ်ႈၵဝ်ႇ ဢၼ်ယူႇၼႂ်းႁိူၼ်းၼၼ်ႉ ပေႃးႁူဝ်ႈယူႇ ၼမ်ႉဢွၵ်ႇၸိုၵ်းၸိုၵ်းၸိုၵ်းၵေႃႈ ဢမ်ႇယွမ်းမႄး။ သတ်ႉထႃႇၼႆႉ မၢင်ပွၵ်ႈ ပေႃးမၼ်းၵိူတ်ႇပိင်ႇၺႃႇၵေႃႈ ငိူဝ်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်လွင်ႈလီ မၼ်းၵေႃႈယူႇၵူၺ်းၼင်ႇၵဝ်ႇ။ တူဝ်ၸဝ်ႈၵဝ်ႇယူႇၼႆႉ သမ်ႉဢမ်ႇတူၺ်း ဢမ်ႇမုင်ႈဢမ်ႇတူၺ်း။ ဢၼ်ၼၼ်ႉ တၢင်းလူႇၼႆႉ သမ်ႉၸိုၵ်းလူႇလႆႈ၊ တူဝ်ၸဝ်ႈၵဝ်ႇယူႇၵူႈဝၼ်း သမ်ႉဢမ်ႇတူၺ်းလႆႈၼႆၵေႃႈ ပဵၼ်ဢၼ်ၶိုၵ်ႉၵႂႃႇၼင်ႇၵဝ်ႇ။ ႁဝ်းမႃးဝူၼ်ႉတူၺ်းၵေႃႈ ၵွပ်ႈပိူဝ်ႈႁဝ်းၶၢတ်ႇပိင်ႇၺႃႇၼၼ်ႉၼႃႇ၊ ႁဝ်းဢမ်ႇႁူႉလႆႈႁဵတ်း၊ ဢမ်ႇႁဵတ်းလႆႈႁူႉၼႆ ႁဵတ်းသင်ၵေႃႈ ၽိတ်းတိၵ်းတိၵ်းၼႆ ပေႃးပုၼ်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ဢဝ်လွင်ႈတၢင်းဢၼ်ၽြႃးပဵၼ်ၸဝ်ႈႁဝ်းႁေႃးပၼ်ၸဝ်ႈရႁၢၼ်းပႃးၼိုင်ႈၼၼ်ႉၼႆၵေႃႈ တေႃႇထိုင်မၼ်းၸဝ်ႈၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇယဝ်ႉၵေႃႈ ဢမ်ႇမီးၸႂ်ၶႂ်ႈထၢၵ်ႈ၊ ၸႂ်တိတ်းၸပ်းမေးၵေႃႈ ဢမ်ႇမီးပႅတ်ႈယဝ်ႉဢႃႈ၊ ၸႂ်တိတ်းဢႃႇႁႃႇရတၢင်းၵိၼ်ၵေႃႈ ဢမ်ႇမီးပႅတ်ႈယဝ်ႉဢႃႈ။ ဢဝ်မၼ်းၵတ်းယဵၼ် ၵွပ်ႈပိူဝ်ႈလႆႈထူပ်းၺႃး ၽူႈလီၵူၼ်းမျၢတ်ႈ လႆႈထူပ်းၺႃးၽြႃးပဵၼ်ၸဝ်ႈႁဝ်း တွၼ်ႈၼင်ႇမိူဝ်ႈတိုၵ်ႉပဵၼ်ၼေႃႇဢရွင်းႁဝ်းယူႇၼၼ်ႉ တိုၵ်ႉသၢင်ႈထႅမ်ပႃႇရမီႇၼၼ်ႉၼႆၵေႃႈ မၼ်းၸဝ်ႈၵေႃႈလႆႈၶျွတ်ႈဢဝ်။ ဝၢႆးသေမႃးပဵၼ်ၽြႃးပဵၼ်ၸဝ်ႈယဝ်ႉၼႆၵေႃႈ မၼ်းၸဝ်ႈၵေႃႈသမ်ႉၶိုၼ်းလႆႈၶျွတ်ႈဢဝ်။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁဝ်းၶွတ်ႇၸၢတ်ႈၵေႃႈ ဢၼ်ပဵၼ်မေႃမိုဝ်းၼၼ်ႉ ပဵၼ်တူဝ်ၵဝ်ႇၽြႃးပဵၼ်ၸဝ်ႈ၊ ဢၼ်ပဵၼ်ပႃလူင်တူဝ်ၼၼ်ႉၼႆႉ သမ်ႉပဵၼ်ၸဝ်ႈရႁၢၼ်းပႃးၼႆႉ၊ ဢၼ်ပဵၼ်ပႃဢွၼ်ႇမၼ်းၼၢင်းၼႆႉ သမ်ႉပဵၼ်မေးၵဝ်ႇမိူဝ်ႈလဵဝ်ၼႆႉယဝ်ႉ။ ၼႆႉၼႃႇ ပဵၼ်ၸိူင်ႉၼၼ်ၼႃႇ။ ယူႇလႆႈဝတ်ႉထုႁဝ်းၼၼ်ႉၼႆႉ ၵႂၢမ်းတႆးႁဝ်းပွင်ႇဝႃႈ ၸွမ်းၸႂ်ၽူႈယိင်း ၽေးထိုင်ၶိင်း ယႃႉၵိၼ်တၢႆၼမ်ၼႃႇ ၼႆ လႆႈဝႃႈၸိူင်ႉၼႆၼေႃႈ။ ၸွင်ႇဝႃႈ ဢၼ်ထႅင်ႈဢၼ်ၼိုင်ႈၼႆႉၵေႃႈ ၼႂ်းပႃႇလိတႄႉၵေႃႈ ၸဝ်ႈႁဝ်းၶဝ် တေမၢၼ်ႇမၢၼ်ႇမႃး ၶေႃဢၽႆးၼေႃႈ။ ႁဝ်းၵေႃႈ ဢမ်ႇပႆႇလႆႈႁဵၼ်း ယၢမ်ႈႁဵၼ်းပႃႇလိမႃး တႄႉတႄႉၼၼ်ႉၼၼ်ႉၼေႃႈ။ ၵူၺ်းၵႃႈ ႁဝ်းတေပွင်ႇၵႂၢမ်းတႆးႁဝ်းၼႆႉ လွင်ႈၵတ်းဢၼ်ဢဝ်ဢွၵ်ႇ တီႈၼႂ်းၼၼ်ႉ ၼႂ်းၼမ်ႉမၼ်းမႃးၵေႃႈ ဢမ်ႇတဵၵ်းငႅၼ်းၸႂ်ၵဝ် ဝႃႈ ၶေႃႈထီႉၼိုင်ႈဝႃႈ။ လွင်ႈမႆႈဢၼ်တေဢဝ်ၵဝ်ပိင်ႈယၢင်ႈသႂ်ႇတီႈၼိူဝ် ထၢၼ်ႇၾႆးၼၼ်ႉၵေႃႈ ဢမ်ႇမႃးတဵၵ်းငႅၼ်းတီႈၸႂ်ၵဝ်ဝႃႈ။ လွင်ႈဢၼ်ၶႄႉယွပ်ႉဢဝ်ၵဝ်ၼၼ်ႉၵေႃႈ ဢမ်ႇမႃးတဵၵ်းငႅၼ်းတီႈၸႂ်ၵဝ်ဝႃႈ။ လွင်ႈဢၼ်တႃႇတေႁႅမ်တၢႆၵဝ်ၼၼ်ႉၼႆၵေႃႈ ဢမ်ႇမႃးတဵၵ်းငႅၼ်းတီႈၸႂ်ၵဝ်ဝႃႈ။ ဢၼ်ၼၢင်းပႃမႄႈဢွၼ်ႇ တေထၢင်ႇဝႃႈ ၵဝ်ၵႂႃႇမူၼ်ႈသိူဝ်းၸွမ်း ၼၢင်းပႃမႄႈၶဝ် တၢင်ႇတူဝ် ယဝ်ႉၼႆၼၼ်ႉၵူၺ်းယဝ်ႉဝႃႈ။ ဢၼ်မႃးတဵၵ်းငႅၼ်းတီႈၸႂ်ၵဝ် ပေႃးသႅပ်ႇမႆႈ ႁွင်ႉႁွင်ႉႁႆႈႁႆႈ ဢမ်ႇၵိုတ်းလိုဝ်ႈ။ တၼ်ႇႁႃႇၵိလေႇသႃႇၼႆႉ လီၵူဝ်ၼေႃႈ။ ဢၼ်ၼႆႉၵေႃႈ ပေႃးၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃး ဢၼ်ၼႆႉႁဝ်းဝႃႈ လူၺ်ႈလွင်ႈသင်ႇၶႃႇၼေႃႈ။ ၸဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ်ၵေႃႈ မီးလၢႆၸဝ်ႈလၢႆပႃးၼေႃႈ။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်။ သင်ႇသႃႇရဢၼ်ဝႃႈၼႆႉ မၼ်းငၢႆႈငၢႆႈ တုၵ်ႉၶႁၢၼ်ၸႂ်။ ပေႃးႁဝ်းဢမ်ႇယၢမ်ႈမီးၼႆတႄႉၵေႃႈ ပိူင်ၼိုင်ႈ။ ၵူၺ်းၵႃႈ ဢၼ်တီႈၼႆႈတႄႉ ဢၼ်ယၢမ်ႈမီးၵေႃႈမီးမႃး၊ ဢၼ်ပႆႇယၢမ်ႈမီးၵေႃႈ သမ်ႉမီးၼင်ႇၵဝ်ႇ။ ဢၼ်ၼႆႉ ႁဝ်းယၢမ်ႈထူပ်းမႃးၼႆ ၸဝ်ႈဢၼ်ပႆႇယၢမ်ႈတႄႇၼႃႈႁေႃတေႃႇႁိူၼ်း တိုၵ်ႉပဵၼ် ပႆႇယၢမ်ႈႁူႉလွင်ႈႁေႃလွင်ႈႁိူၼ်းၵေႃႈ မီးၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်း တီႈဢၼ်ႁဝ်းလႆႈလဝ်ႈလၢတ်ႈၼႄ ယဝ်ႉၵေႃႈ ပိုၼ်းဢွၼ်ႇတူဝ်ၸဝ်ႈၵဝ်ႇ တီႈလႆႈပဵၼ်ၵူၼ်းႁိူၼ်းၼႆႉ လႆႈၵျၢင်ႉတိုဝ်းၵမ်မႃး ဢဝ်မႃးပဵၼ်ၶေႃႈထမ်းတြႃး ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ၼင်ႇႁိုဝ်လႄႈ ႁဝ်းပေႃးတေမီးၸႂ်ၶတ်းၸႂ် ဢွၵ်ႇပူၼ်ႉမူၼ်ႉလွတ်ႈ ၵွပ်ႈပိူဝ်ႈၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ပေႃးႁဝ်းႁဵတ်းတႄႉၵေႃႈ တေလႆႈတႄႉ၊ တီႈတႄႉမၼ်းမီးတီႈႁဝ်းႁတ်း လူဝ်ႇႁတ်းတၢႆ လူဝ်ႇႁတ်းၸုၼ်ႉ။ ပေႃးႁဝ်းႁဵတ်းၵၢၼ်တြႃးၵႂႃႇတိၵ်းတိၵ်းၼႆၸိုင် မၼ်းမီးဢၼ်မႃးယႃႉ မၼ်းမီးဢၼ်မႃးယႃႉ။ ဝၼ်းၼၼ်ႉ ယၢမ်ႈဢုပ်ႇၸွမ်းမေႃသုၽတ်း၊ မေႃသုၽတ်းၵေႃႈ မၼ်းမႃးထၢမ် တီႈမၼ်းယၢမ်ႈပဵၼ် ၵျၢင်ႉတိုဝ်းၵမ် တီႈမႄႈႁွင်ႈသွၼ်ၼၼ်ႉ။ မၼ်းၵေႃႈႁဵတ်းတြႃး တေႃႇထိုင်ၸႂ်မၼ်းတေၶၢတ်ႇၼင်ႇၵဝ်ႇ လႆႈလူႇတိူၵ်ႈလိၼ် ဝႆႉၼႂ်းသႃႇသၼႃႇ လူႇပၼ်ပေႃႈဝုၼ်ႁဝ်း တီႈမႄႈႁွင်ႈသွၼ်ၼၼ်ႉ။ ၵေႃႈၼႆ ပေႃးမၼ်းႁဵတ်းၵၢၼ်တြႃးၵႂႃႇယဝ်ႉၼႆ မၼ်းတေတၢႆ တေတၢႆ လုင်းၼႆႉဢွၵ်ႇမႃး လုင်းသွင်ၵေႃႉ ဢွၵ်ႇမႃးယဝ်ႉၼႆၵေႃႈ ပေႃးမိူဝ်းတၢႆတႄႉၼႆ လုၵ်ႈသွင်ၵေႃႉၼႆႉ ၽႂ်တေတူၺ်းလႃႇၼႆ တႄႉၼႆ ပွၵ်ႈၶိုၼ်းၵမ်းလဵဝ်ဢႃႈ။ တင်ႈတႄႇဝၼ်းၼၼ်ႉမႃးၼႆ ႁဵတ်းတြႃးၼႆ တႃႇတေထိုင်တီႈၼၼ်ႈၶိုၼ်းၵေႃႈ ပႆႇထိုင်ငၢႆႈငၢႆႈဝႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းတႅပ်းတတ်းသိၼ်ၸႂ်ႁဝ်းၼႆႉၵေႃႈ ဢၼ်တီႈၸဝ်ႈႁဝ်းလႆႈႁေႃးၵႂႃႇၼၼ်ႉ ၼႃႈတီႈပုၼ်ႈၽွၼ်းပေႃႈမႄႈတႄႉၼႆၵေႃႈ ႁဝ်းၵေႃႈလုမ်းလႃး ႁဝ်းၵေႃႈတူၺ်း ထိုင်ႁဝ်းဢမ်ႇလႆႈလုမ်းလႃးတႄႉတႄႉၼႆၵေႃႈ ႁဝ်းၵိူတ်ႇလုမ်းလႃးထိုင်ၶဝ်မႃး တေႃႇထိုင်ၶဝ်ပေႃးႁူလီတႃလီ မီးဢင်ႇၵႃႇလၵ်ႉၶၼႃႇလီယဝ်ႉၵေႃႈ လႆႈဝႃႈပုၼ်ႈၽွၼ်းႁဝ်းတႄႉၵေႃႈ လႆႈဝႃႈပူၼ်ႉယဝ်ႉ။ တူဝ်ႁဝ်းၼႆႉ ႁဝ်းလူဝ်ႇၶတ်းၸႂ်ဢႃႈ၊ ႁဝ်းလူဝ်ႇႁတ်းတၢႆ၊ ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်းဢၼ်လႂ်။ ပေႃးႁဝ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်းၼႆႉ မၼ်းမိူၼ် တၼ်ႇႁႃႇၼႆႉ မၼ်းမိူၼ်ၸိူၵ်ႈမတ်ႉဝႆႉ၊ မတ်ႉႁူဝ် မတ်ႉၶႃ မတ်ႉမိုဝ်း မတ်ႉၶေႃး လဵင်ႉလုၵ်ႈယဝ်ႉၵေႃႈ လုၵ်ႈပေႉတူဝ်ၵႂႃႇယဝ်ႉၼႆၵေႃႈ လၢၼ်သမ်ႉမႃးၵမ်းၼႆႉ။ ပေႃးလၢၼ်ယႂ်ႇမႃးယဝ်ႉၼႆ ႁိုဝ်သမ်ႉလႅၼ်ၼၼ်ႉၼႆ ႁဵတ်းၵႂႃႇႁဵတ်းမႃး တေတၢႆၵႂႃႇ လွၵ်ႇလွၵ်ႇလၢႆလၢႆၼႆၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ၼမ်ႉထမ်းၵႂၢမ်းသွၼ် ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဢၼ်ပေႃးသူမ်ၶူၼ်းၼႃႇ၊ မၼ်းၵေႃႈၼမ်ဢိတ်းၼိုင်ႈၼေႃႈ၊ မၼ်းပဵၼ်ၸိူင်ႉၵွပ်ႈပိူဝ်ႈဝႃႈ ႁႂ်ႈပဵၼ်ႁူဝ်ၶေႃႈထမ်းတြႃးႁဝ်း ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်းၶတ်းၸႂ် ၵႂႃႇဝၼ်းတႃႇမိူဝ်းၼႃႈ။ ၼႆၵေႃႈ ၼႂ်းၵၢၼ်တြႃး တီႈဢၼ်ႁဝ်းမႃးၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁႂ်ႈႁဝ်းဝူၼ်ႉ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ၊ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ၶႅင်ၸူႉ တုမ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ၶႅင်ၸူႉ တုမ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽၢႆႇပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။